ဢွၼ်တၢင်းသုတ်း ယွၼ်းလႆႈ ၼပ်ႉယမ်ဝႆႈသႃထိုင် ၽြႃးပဵၼ်ၸဝ်ႈႁဝ်းသေ သင်ႇတေ တေတင်ႈပၢင်တြႃးၵႂႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ တိသရၼင်ႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ။ ၼမေႃး ယေႃးမိုဝ်းတဵင်ႈႁူဝ် ၵူဝ်ယမ်ၸဝ်ႈသမ်ႇၽုင်းငဝ်း ၸဝ်ႈၼိူဝ်မိူင်း ဢူႈႁိၵ်ႈယႂ်ႇမႂ်ႇ။ ၼမေႃး တသ်သ ၽၵဝတေႃး ဢရႁတေႃး ႁဝ်းၶႃႈ ၵူႈဝႆႈသွၼ်ႁၵ်ႉၶၢမ်ႇ ထိုဝ်တၢင်းလူႉပူႇၸေႃႇယေႃးတၢင်ႇ ၶုပ်ႉမွပ်ႈၵွမ်ႈ ၶေႃႁွမ်ၸူးသႂ်ႇ ၽီၵေႃႈပေႃးဝႃႈၽလႃး သၢင်ႈၵေႃႈပေႃးဝႃႈၽလႃး ၵူၼ်းၵေႃႈပေႃးဝႃႈၽလႃး ဢုမုၼ်တၶူဝ်းၸဝ်ႈ ထူၼ်ႈတဵမ်ဝႆႉႁူၵ်းပႃးၼၼ်ႉဢေႃႈ။ ၼမေႃး သမ်ႇမႃႇသမ်ႇပုတ်ႉထသ်သ ႁဝ်းၶႃႈ ၶုပ်ႉဝႆႈၸဝ်ႈ ႁူႉဢၼ်ယုၵ်ႉၼၢမ်ႇၶၼ်ႇထႃႇ ဢႃႇယတၼ ပတိၸ်ႉၸသမုပ်ႉပႃႇတ တီႈငဝ်ႈသပ်းသႂ်လႅင်ပိူၼ်ႈၼၼ်ႉယဝ်ႉ။ ယၢမ်းလဵဝ် ႁဝ်းႁႃးပၼ်တူဝ်ပၼ်ၸႂ် တမ်ႇၵႂၢမ်းၵိူင်း ၵူႈဝႆႈၶၢမ်ႇၸဝ်ႈပဵၼ်ၸဝ်ႈႁဝ်း ၼႃႈမုၼ်ၶုၼ်ၼၢင်း ယွၼ်းၵၢင်းတၢင်းၶဵဝ် ယွၼ်းလီယွၼ်းၵတ်း တၢင်းမုၼ်ႁိူင်းမျၢတ်ႈ ၼႃႈသမ်ႇမႃႇသမ်ႇပုတ်ႉထႃႇ ႁႂ်ႈလႆႈလီႁၢၼ်ႉတေႃႇပေႃး ပွႆႇဢေႃးၶေႇႁိ သီႇမေႇၵိုဢသဝႃႇ သၢႆၼမ်ႉမဝ်း မႃးလႆႈၶိုၼ်းလႆႈလူင်း ယွၼ်းလႆႈမီးဝိၸ်ႉၸႃႇၺၢၼ်ႇပိင်ႇၺႃႇ တႅပ်းပႅတ်ႈသၢႆသိူဝ်ယုမ်ႇၵွင် ယွၼ်းပူၼ်ႉၽႂ်း တီႈၼႂ်းႁင်းသၢမ်ၶွင် မိူင်းဢၼ်ၵႆႉဢူႈၶိုၼ်ႈဢူႈလူင်းၼႆဢေႃႈ။ မုၼ်ဢူၺ်း မုၼ်ဢူၺ်း မုၼ်ၼေႃႈ။ သႃႇထု သႃႇထု သႃႇထု။ မိူဝ်ႈၼႆႉ ႁွတ်ႈထိုင်မႃး လိူၼ် 9 မႂ်ႇၸိုၼ်ႈ ၶိုၼ်ႈလႆႈမႃး 15 ဝၼ်း မိူဝ်ႈဝႃးၼၼ်ႉသေယဝ်ႉလႄႈ ၼႆႉ မိူဝ်ႈၼႆႉ ႁွတ်ႈထိုင်မႃး လိူၼ် 9 လွင်ႈ 1 ၶမ်ႈ ပီသႃႇသၼႃႇ မုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ဢၼ်ၶပ်ႉၼပ်ႉလႆႈမႃးယဝ်ႉ 2550 ၼီႈ၊ ပီတႆးလႆႈမႃး 2100 ပီ 2000 ပၢႆၸွႆႉၼႆၵေႃႈဝႃႈၼေႃႈ။ ပီၶရိတ်ႉလႆႈမႃး 2600၊ ပီၵေႃးၸႃႇ ယႃႇသီႇၼိမိတ်ႈ သၵ်ႉၵရဵတ်ႈ ပီမိူင်း ႁိူင်းၸိုၼ်ႈၶိုၼ်ႈလႆႈမႃးယဝ်ႉ 1368 ၼီႈ။ ႁွတ်ႈတီႈဝသၼ်တဢုတု ၶၢဝ်းၽူၼ် မႅၼ်ႈၽွင်းၼႂ်းဝႃႇ ပဵၼ်တီႈၵျွင်းၵၢင်တူင်ႈ ဢိူင်ႇထုင်ႉယိူင်း ၸႄႈဝဵင်းလၢႆးၶႃႈ။ မိူဝ်ႈၼႆႉဝၼ်းၼႆႉ ၸင်ႇတၵ်းမီးတၢင်းၸဝ်ႈတႃႇၼ ဢၼ်လႆႈႁၢင်ႈႁႅၼ်းပွင်ပဵၼ် ပၢင်ပွႆးသတ်ႉထႃႇၸႃႇၵႃႇၼႆႉ မီးမႃး။ ပီႈၼွင်ႉၸဝ်ႈတႃႇၼ ဝၢၼ်ႈပၼ်ႇတၢင်ၼမ်ႉငိုၼ်း ၵူၼ်းၵိုၼ်းၼမ်ၼႅၼ်ႈ ၼႆဝႃႈ ၵႅၼ်ႇတီႈၶွႆ သေယဝ်ႉလႄႈ ႁူမ်ႈႁွမ်းၸေႇတၼႃႇၵၼ်သေယဝ်ႉ လႆႈမႃးႁၢင်ႈႁႅၼ်းပွင်ပဵၼ် ပၢင်ပွႆးသတ်ႉထႃႇၸႃႇၵႃႇ လူႇတၢၼ်းၵၢပ်ႈသွမ်းၽြႃးပဵၼ်ၸဝ်ႈ လူႇတၢၼ်းၵၢပ်ႈသွမ်း ရႁၢၼ်းသင်ႇၶၸဝ်ႈ ၼႂ်းဝတ်ႉၵၢင်တူင်ႈႁဝ်း ၼႂ်းဝတ်ႉသတုမူႇလမိၼ်းၵုၼ်ႁဝ်း ၵျွင်းၵမ်ႇမထၢၼ်း ၸဵမ်ၵႃႈ လႆႈသတ်ႉထႃႇၸႃႇၵ ၸဝ်ႈၶိင်းတင်းလၢႆ ၸဝ်ႈၼၢႆးတင်းသဵင်ႈ ဢၼ်လႆႈမႃးပႂ်ႉပႃး ဢတ်ႉထင်ႇၵ ဢုပေႃးသထ သိၼ်လူင် ၸပ်းတူဝ်ၸပ်းၶိင်း တႄႇမိူဝ်ႈဝႃးမႃးထိုင်ၼႂ်ၼႆႉ ၸိူဝ်းၼႆႉ ပဵၼ်ဢၼ်ယဝ်ႉယႃႇ သေၶႃႇလီငၢမ်းယဝ်ႉၼႆလႄႈ ယၢမ်းလဵဝ် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸႁဝ်းၶဝ်တင်းသဵင်ႈ လႆႈမႃးလူႇမႃးတၢၼ်း တေလႆႈမႃးထွမ်ႇမႃးငိၼ်းဢဝ် ထမ်ႇမတြႃးၸဝ်ႈၼႆ။ ၵူၺ်းၵႃႈ ယၢမ်းထွမ်ႇယၢမ်းငိၼ်းတြႃးၸဝ်ႈၼႆႉ ယႃႇပေၵူဝ်ၼေႃႈ၊ ယႃႇပေၵူဝ်တြႃး။ တြႃးဝႃႈၼႆ မၼ်းႁဵတ်းႁႂ်ႈတၢင်းႁူႉတၢင်းႁၼ်ႁဝ်း ယႂ်ႇၼမ်မႃးထႅင်ႈ၊ မၼ်းႁဵတ်းႁႂ်ႈပိင်ႇၺႃႇႁဝ်း ၽႄႈတိူၼ်းယႂ်ႇၼမ်မႃးထႅင်ႈၼႆ။ ၵွပ်ႈၼၼ်လႄႈ ၵူၼ်းမိူင်းႁဝ်း မိူင်းႁူၺ်ႈမိူင်းလွႆၼႆႉ ပေႃးတေဝႃႈ တူၺ်းဢဝ်ၼႂ်းလိၵ်ႈၼႂ်းလၢႆးၵူၺ်းၼႆၵေႃႈ ၵွပ်ႈပိူဝ်ႈဝႃႈ လိၵ်ႈလၢႆးဝႃႈၼၼ်ႉ မိူဝ်ႈပၢၼ်ပေႃႈပၢၼ်မႄႈ ပၢၼ်ပူႇပၢၼ်ၼၢႆးႁဝ်း ၸိူဝ်းၼၼ်ႉ လိၵ်ႈလၢႆးၼႆႉ ၶဝ်ဢမ်ႇလႆႈမေႃမႃး။ ၶဝ်ဢမ်ႇမေႃမႃးလႄႈ တေသိုဝ်ႉပပ်ႉတြႃးသေ ပၼ်ၶဝ်ႁေႃးၶဝ်တူၺ်းၼႆၵေႃႈ ၶဝ်ဢမ်ႇၸၢင်ႈႁူႉ ဢမ်ႇၸၢင်ႈႁၼ် ဢမ်ႇၸၢင်ႈမေႃ၊ တေလႆႈသွၼ်သူပ်းဢဝ် မိူၼ်ၼင်ႇ ၵႂၢမ်းၼပ်ႉမၢၵ်ႇဝႃႈ ၵႂၢမ်းဝႆႈၽြႃးဝႃႈ ၵႂၢမ်းတၢင်ႇသွမ်းၽြႃးပဵၼ်ၸဝ်ႈ ၵႂၢမ်းယၢတ်ႇၼမ်ႉၸိူဝ်းၼႆႉ တေလႆႈဢဝ်သူပ်းသေဝႃႈ သွၼ်ပၼ်ၵၼ် ၸင်ႇတေလႆႈ။ ပေႃးတေသိုဝ်ႉပပ်ႉသိုဝ်ႉသင်မၼ်းပၼ်ၼႆ ၶဝ်ဢမ်ႇမေႃလိၵ်ႈမေႃလၢႆးၼႆ မိူဝ်ႈပၢၼ်ၵူႈပွၵ်ႈၼၼ်ႉ ပဵၼ်ဢၼ်လီ တမ်ႇၼွႆႉမွင်ၸႂ်ၸွမ်း ၵၢပ်ႈပၢၼ်ၼၼ်ႉယူႇၼေႃႈ။ ထိုင်မႃးပၢၼ်ႁဝ်းႁႃး ယၢမ်းလဵဝ်တႄႉၵေႃႈ ႁဝ်းႁႃးမႃးၽုၺ်ႇပၢင်သွၼ်လိၵ်ႈတႆးၶၢဝ်းမႆႈၼႆ ၼႆၵေႃႈ ဢွၼ်ႇယိင်းဢွၼ်ႇၸၢႆးၶဝ်ၼႆၵေႃႈ လႆႈမေႃလိၵ်ႈမႃးတင်းၼမ်။ ၵူၺ်းၵႃႈ မေႃလိၵ်ႈမေႃလၢႆးဝႃႈၼၼ်ႉ ပႆႇလႆႈဝႃႈမေႃတႄႉတႄႉ တိုၵ်ႉတႄႉဝႃႈ မေႃၼေႃႉၼႄႉတေႃႉတႄႉ မေႃႁေႃးမေႃလူၵႂႃႇ မေႃၵႃႈၼၼ်ႉၵူၺ်း။ တူဝ်လိၵ်ႈၼႆၵေႃႈ ယင်းတိုၵ်ႉမိူၼ်ၼင်ႇ ဢႅပ်ႇၸွမ်းၼွင်ႉၵႂၢႆးၵူၺ်းၼႆ ငွၵ်းငွၵ်းငႅၵ်းၼေႃႈ ငႃႉသတ်းမၼ်းၼၼ်ႉၵေႃႈ ယင်းတိုၵ်ႉပဵၼ်ၼၼ်ၼႆ။ တႃႇတေသိုဝ်ႉပပ်ႉတြႃးသေ မႃးလူမႃးတူၺ်းၼႆၵေႃႈ ပႆႇသူၼ်ၸႂ် ပႆႇၶဝ်ႈၸႂ်ၼႆ ၵွပ်ႈပိူဝ်ႈသင် ႁဝ်းတုၵ်ႉလဵၵ်ႉတုၵ်ႉၼွႆႉလႄႈ တၢင်းႁူႉၼႆႉ မၼ်းတိုၵ်ႉတၼ်း တၢင်းႁၼ်ၼႆႉ ယင်းတိုၵ်ႉဢေႇၼႆ လွင်ႈတႃႇတေဢဝ်ထမ်ႇမ ၽႃႇသႃႇၼၼ်ႉ မႃးၶဝ်ႈၸႂ်ၼႆႉ ပႆႇငၢႆႈငၢႆႈ။ ဢိင်ၼိူဝ်လွင်ႈၵၢၼ်ယူႇၵၢၼ်ၵိၼ်ၵူၼ်းႁဝ်း ၼႂ်းဝၢၼ်ႈၼႂ်းၼႃးၼႆႉ ႁဝ်းတေပဵၼ်ၵူၼ်းၵႂႃႇမိူဝ်းၼႃႈ ႁဝ်းတေပဵၼ်ၵူၼ်းယႂ်ႇၵႂႃႇမိူဝ်းၼႃႈယဝ်ႉ။ မိူဝ်ႈလဵဝ်ၼႆႉ ႁဝ်းပဵၼ်လုၵ်ႈဢွၼ်ႇႁတ်းႁၢႆး ပဵၼ်ယိင်းပဵၼ်ၸၢႆး ပဵၼ်မၢဝ်ႇပဵၼ်သၢဝ်ၼႆ သေတႃႉၼႆၵေႃႈ မိူဝ်းၼႃႈမႃး ႁဝ်းတေပဵၼ်ၵူၼ်းယႂ်ႇၵူၼ်းလူင်ၵႂႃႇ။ ႁဝ်းတေပဵၼ်ပေႃႈၵူၼ်းမႄႈၵူၼ်းသေလႄႈ မီးလုၵ်ႈမီးလၢင်း ပဵၼ်မုင်ႉပဵၼ်ႁၢင်ႈ တႄႇၼႃႈႁေႃတေႃႇႁိူၼ်းသေလႄႈ ၶတ်းၼႃႈႁေႃတေႃႇႁိူၼ်းသေ ပွင်ၼႃႈဝၢၼ်ႈတႃၼႃး ၵႂႃႇတေႃႇပေႃးထဝ်ႈပေႃးတၢႆၽႂ်မၼ်းယဝ်ႉၼႆ။ ၵဵဝ်ႇၵပ်းလူၺ်ႈတၢင်းႁူႉတၢင်းႁၼ်ၼႆႉ ပေႃးႁဝ်းမႃးထွမ်ႇမႃးငိၼ်း တီႈၵၢၼ်တီႈၵျွင်းၼႆၵေႃႈ တႃႇတေလႆႈတၢင်းႁူႉတၢင်းႁၼ် မိူဝ်ႈဝႃႈၼၼ်ႉတႄႉ မၼ်းႁၢမ်ႈဢေႇယူႇ။ ပေႃးႁဝ်းမႃးလဵပ်ႈႁဵၼ်းတူၺ်းၼႂ်းမိူင်းႁဝ်း ၵွပ်ႈပိူဝ်ႈဝႃႈ ၵူၼ်းမိူင်းႁဝ်းၼႆႉ တၢင်းႁူႉတၢင်းႁၼ်ၼႆႉဢေႇလႄႈ ႁဵတ်းသင်ၵေႃႈ ပဵၼ်တီႈယူပ်ႈတီႈယွမ်း ၼေႃႈ၊ ပဵၼ်တီႈသႄႉတီႈၼႄးတႄႉ ႁဝ်းဢမ်ႇဝႃႈ၊ ပဵၼ်တီႈလီမူၼ်ႉမႄးၵၼ်လၢႆလၢႆ။ ဢၼ်သႄႉဢၼ်ၼႄးတႄႉ ႁဝ်းဝႆႉသေလူးၵွၼ်ႇ၊ ဢမ်ႇလီသႄႉဢမ်ႇလီၼႄး ႁဝ်းလူဝ်ႇမူၼ်ႉမႄးၸွႆႈထႅမ်ၵၼ်။ ဢၼ်ဢမ်ႇႁူႉၼင်ႇႁိုဝ်တေႁူႉ၊ ဢၼ်ဢမ်ႇမေႃၼင်ႇႁိုဝ်တေမေႃ၊ မေႃယဝ်ႉၼင်ႇႁိုဝ်တေမေႃထႅင်ႈ၊ ႁူႉယဝ်ႉၼင်ႇႁိုဝ်တေႁူႉထႅင်ႈၼႆ ႁဝ်းယူႇတီႈသုင်မုင်ႈတီႈတႅမ်ႇသေလႄႈ ၸိူဝ်းဢၼ်ႁူႉၵေႃႈ သွၼ်ပၼ်လၢတ်ႈပၼ်ၸိူဝ်းဢၼ်ဢမ်ႇႁူႉ၊ ၸိူဝ်းဢၼ်ႁၼ်ၵေႃႈ သီႉၼႄသဵၼ်ႈတၢင်းပၼ်ၸိူဝ်းဢၼ်ပႆႇႁၼ်ၼႆ ၸိူဝ်းဢၼ်ပွင်ႇၵေႃႈ လၢတ်ႈပၼ်ၸိူဝ်းဢၼ်ပႆႇပွင်ႇ ႁဵတ်းၼႆတႄႉ ပေႃးႁႃၸွႆႈဢဵၼ်ၸွႆႈႁႅင်းၵၼ် ႁဵတ်းၵႂႃႇၵူႈတီႈၵူႈတၢင်းၼႆ ၼႂ်းဝၢၼ်ႈၼႂ်းမိူင်းႁဝ်း ၼႃႈဝၢၼ်ႈတႃၼႃး ၼႃႈၵၢၼ်တႃၵျွင်းႁဝ်း တေႁိူဝ်ႈႁိူင်းပိူင်းသႂ်လီသေဢွၼ်တၢင်းသေၵဝ်ႇမႃး ႁဝ်းၼႆႉၵေႃႈ တေၵိုင်ႇတၢင်းပဵၼ် ၶဝ်ႈၸိုဝ်ႈဝႃႈပဵၼ်ၵူၼ်းမႃးသေ တေႁူႉလွင်ႈၵၢၼ်ၵူၼ်း ၵၢၼ်ၵိၼ် ၵၢၼ်လူႇ ၵၢၼ်ယူႇ ၵၢၼ်သဝ်း ၵၢၼ်ၼႃႈႁေႃတေႃႇႁိူၼ်း ၵၢၼ်ဝၢၼ်ႈၵၢၼ်ၼႃး ၵၢၼ်ဝၢၼ်ႈၵၢၼ်မိူင်းမႃး ဢၼ်ဝႃႈၼၼ်ႉတႄႉ မၼ်းတေဢိင်ၼိူဝ် ၽူႈဢၼ်မီးတၢင်းႁူႉတၢင်းႁၼ်ၶဝ်ၸဝ်ႈသေလႄႈ မႃးပိုတ်ႇႁူလႅင်းတႃပၼ်ႁဝ်းၼၼ်ႉယဝ်ႉ။ ပေႃးတေႁဝ်းဝႃႈ ႁဝ်းတေပႂ်ႉမုင်ႈမွင်း ဢလွင်းဢယႃႇၶဝ်ၸဝ်ႈ တေပေႃႇမႃးပၼ်ႁဝ်းၼႆ မၼ်းပေႃႇမႃးၼေႃႈ။ ဢလွင်းဝႃႈ မၼ်းပေႃႇမႃးပဵၼ်ဢလွင်းသိုဝ်ႈၵၢပ်ႇသႅင်ဝႆႉယဝ်ႉၼႃႇ။ ဢလွင်းသိုဝ်ႈၵၢပ်ႇသႅင် ၸိူဝ်းၼၼ်ႉၵေႃႈ ႁဝ်းတူၺ်းၼႂ်းငဝ်းယဝ်ႉၵႂႃႇ တႃႇလႂ်တႃႇၼၼ်ႉၵူၺ်း။ ဢၼ်ၶဝ်မႃးပူၵ်းပွင်ဝၢၼ်ႈႁဝ်း မိူင်းႁဝ်း ၵၢၼ်ႁဝ်း ၵျွင်းႁဝ်းၼႆႉ ဢလွင်းသိုဝ်ႈၵၢပ်ႇသႅင်ၵေႃႈ မၼ်းဢွၵ်ႇမႃးႁဵတ်းပၼ်ႁဝ်းလႆႈၼင်ႇၵဝ်ႇၼႆ ၵွပ်ႈၼၼ်လႄႈ ၸိူဝ်းၼၼ်ႉတႄႉ မၼ်းပဵၼ်ယႃတႃၽေးတႃႁေႃႇဝႆႉၼေႃႈ။ ယႃတႃၽေးတႃႁေႃႇ တႃၵူၼ်ႉတႃယွင်ႈၵူၺ်း။ ၸိူဝ်းၼၼ်ႉတႄႉ ႁဝ်းပိုင်ႈဢိင်ၶဝ် တေမႃးပူၵ်းပွင်ပၼ်ၼႃႈႁိူၼ်းၽိူၼ်ၵိၼ်ႁဝ်း မႃးပူၵ်းပွင်ပၼ်ၼႃႈၵၢၼ်တႃၵျွင်း ၼႃႈဝၢၼ်ႈတႃၼႃးႁဝ်းတႄႉ မၼ်းမႃးပူၵ်းပွင်ပၼ်သင် မၼ်းပဵၼ်ယႃတႃၽေးတႃႁေႃႇႁဝ်းၵူၺ်းယဝ်ႉၼႆ ၼႆၵေႃႈ ႁဝ်းလူဝ်ႇပွင်ႇၸႂ်။ မိူဝ်ႈၼႆႉဝၼ်းၼႆႉ ဢိင်ၼိူဝ်ၼမ်ႉၸႂ်ၸေႇတၼႃႇ ပီႈၼွင်ႉၸဝ်ႈတႃႇၼဝၼ်း ပၼ်တၢင်းၼမ်ႉငိုၼ်းသေလႄႈၼႆ ႁဝ်းၸဝ်ႈတေဢဝ်တၢင်းတြႃး ဢၼ်လႆႈၸိုဝ်ႈဝႃႈ ၵၢၼ်လီလႄႈ ၶၢဝ်းတၢင်းသမ်ႇသရႃႇၼႆႉ ႁူဝ်ၶေႃႈတြႃးႁဝ်းမိူဝ်ႈၼႆႉၼေႃႈ။ ၵၢၼ်လီလႄႈ ၶၢဝ်းတၢင်းသမ်ႇသရႃႇၼႆႉသေလႄႈ တေမႃးတေႃႉတႆႇၶႆႈၼႄ ၽႄပၼ်တၢင်းႁၼ်တၢင်းႁူႉ ႁဝ်းၵေႃႈလႆႈၸွႆႈၼႂ်းဢွၵ်းဢေႃၽႂ်မၼ်းသေ ႁႂ်ႈလႆႈတြႃးၼႆႉ ၸွမ်းၼႂ်းမၢၵ်ႇႁူဝ်ၸႂ်ၽႂ်မၼ်း မိူဝ်းၵႂႃႇတွင်းၵိုမ်း ယႃႇပေလိုမ်းတေႃႇထိုင်ထဝ်ႈၼၼ်ႉၼေႃႈ။ ႁႂ်ႈပေႃးတွင်းၵိုမ်းဝႆႉၼႂ်းၸႂ်ႁွင်ႈၽႂ်မၼ်းၼၼ်ႉၼႆ မိူဝ်ႈၼႆႉ ႁဝ်းၸဝ်ႈတေထမ်ႇမၵႂႃႇ တြႃးၵႂႃႇၼႆယဝ်ႉၼႆ။ ၵၢၼ်လီလႄႈ ၶၢဝ်းတၢင်းသမ်ႇသရႃႇၼႆဝႃႈ ႁူဝ်ၶေႃႈ။ ၵၢၼ်လီၼၼ်ႉပဵၼ်သင်ၼႆ တႃႇၼ လွင်ႈလူႇလွင်ႈတၢၼ်းၵေႃႈ ပဵၼ်ၵၢၼ်လီ။ သီႇလ လွင်ႈတိုဝ်းၵမ် သိၼ်ႁႃႈပႃး သိၼ်ပႅတ်ႇပႃး သိၼ် 10 ပႃး သိၵ်ႉၶႃႇပုတ်ႈ တင်းၼမ်တင်းလၢႆၵေႃႈ ပဵၼ်ၵၢၼ်လီ။ ၽႃႇဝၼႃႇ ဢၼ်ႁဝ်းမႃးၼပ်ႉမၢၵ်ႇတူၵ်းမၢၵ်ႇသေ တူၺ်းယုၵ်ႉတူၺ်းၼၢမ်ႇ ပဵၼ်ပဵၼ်လူႉလူႉ တူၺ်းဝေႇတၼႃႇႁဝ်း လႅၵ်ႈလၢႆႈပၼ်ႇပုတ်ႈၵၼ် တူၺ်းလွင်ႈတူဝ်ႁဝ်းၸႂ်ႁဝ်း မၼ်းၵိုမ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ၸိူဝ်းၼႆႉ မၼ်းပဵၼ်ၵၢၼ်ၽႃႇဝၼႃႇ ဢၼ်ႁဝ်းၽႄတိူၼ်းပၼ် မဵတ်ႉတႃႇဝေႇၼေႇယ သတ်ႉတဝႃႇ တင်းသဵင်ႈတင်းလၢႆ ယႃႇမီးၽေး ယႃႇမႆႈၸႂ် ယႃႇၶီၸႂ် ယႃႇၼႅင်ၸႂ် ၸိူဝ်းၼႆႉ မၼ်းပဵၼ်ၵၢၼ်ၽႃႇဝၼႃႇ ပဵၼ်ၵၢၼ်လီလွၼ်ႉလွၼ်ႉ ဢၼ်ၼႆႉပဵၼ်ၵၢၼ်လီယဝ်ႉၼေႃႈ။ ၵမ်းၼႆႉ ၶၢဝ်းတၢင်းသင်ႇသရႃႇ ဢၼ်ဝႃႈၼႆႉ ဢၼ်ႁဝ်းတေလႆႈတၢႆတၢႆၵိူတ်ႇၵိူတ်ႇယူႇၼႂ်းမၼ်းလႄႈ လေႃးၵၽူင်းလူင် တင်းသဵင်ႈတင်းလၢႆ ဢၼ်ႁဝ်းတေတၢႆသေၵႂႃႇတႄႇထႅင်ႈ တႄႇထႅင်ႈသေယဝ်ႉ ပဵၼ်မႃးတၢႆၵႂႃႇ တၢႆၵႂႃႇသေယဝ်ႉ ၶိုၼ်းတႄႇထႅင်ႈ ဢမ်ႇႁႅင်ႈဢမ်ႇႁိူတ်ႇ ၵိူတ်ႇၵိူတ်ႇပဵၼ်ပဵၼ်ယူႇတိၵ်းတိၵ်းၼႆၼႆ ပိူၼ်ႈႁွင်ႉဝႃႈ သင်ႇသရႃႇ ဝႃႈၵႂၢမ်းပႃႇလိၼေႃႈ။ ၵႂၢမ်းတႆးတႄႉ ပွင်ႇဝႃႈ ၶၢဝ်းတၢင်းပၼ်ႇဝၢႆႇ ၽၢႆႇၵႂႃႇၽၢႆႇၶိုၼ်းယူႇယဝ်ႉ။ မိူၼ်ၵူၼ်းပၼ်ႇတူင်ႇၼၼ်ႉယဝ်ႉ၊ မိူၼ်ၵူၼ်းၵႃႈလမ်းဝူင်း ဢမ်ႇႁၼ်တီႈယဝ်ႉမၼ်း လမ်းဝူင်းၵူပ်ႉသွင်ၼႆလူးၼေႃႈ။ ၵႃႈပၼ်ႇယူႇတိၵ်းတိၵ်းယဝ်ႉၼေႃႈ။ ပေႃးၶွင်မွင်းမၼ်းပႆႇယဵၼ်ၵေႃႈ လမ်းဝူင်းပႆႇပေႃး။ ၵွပ်ႈၸိူင်ႉၼၼ်လႄႈ ၼႆႉပဵၼ်တီႈတႅၵ်ႈမၼ်းၼႆ။ မိူဝ်ႈၼႆႉဝၼ်းၼႆႉတႄႉ တႃႇၼၼႆၵေႃႈ တၵႃႇႁဝ်းၶဝ် လႆႈလူႇလႆႈတၢၼ်းယဝ်ႉၼႆ။ ၵဵဝ်ႇၵပ်းလူၺ်ႈၵၢၼ်တႃႇၼၼႆႉ ႁဝ်းတေလူႇတေတၢၼ်းတီႈလႂ်လႄႈ တႃႇၼၼၼ်ႉ သမ်ႉဢဝ်သင်သေလႆႈႁဵတ်း။ တႃႇၼၼႆႉ ဢဝ်ငိုၼ်းႁဵတ်းဢေႃႈ၊ တႃႇၼၼၼ်ႉ ဢဝ်ၶမ်းသေႁဵတ်းဢေႃႈ ၼႆဝႃႈ။ ပေႃးမီးငိုၼ်းၼႆၵေႃႈ ဢဝ်ငိုၼ်းလူႇ ဢဝ်ငိုၼ်းတၢၼ်း၊ ဢဝ်ငိုၼ်းၼၼ်ႉသိုဝ်ႉၶဝ်ႈ၊ ဢဝ်ငိုၼ်းၼၼ်ႉသိုဝ်ႉၽၵ်း ဢဝ်ငိုၼ်းၼၼ်ႉသိုဝ်ႉၶူဝ်းလူႇၶူဝ်းတၢၼ်း ဢဝ်ငိုၼ်းၼၼ်ႉသိုဝ်ႉဢေႃႇၸႃႇႁႃႇရ မႃးလူႇမႃးတၢၼ်း ၼႆႉယဝ်ႉတီႈငိုၼ်းၵူၺ်း။ မိူၼ်ၼင်ႇပၢၼ်းတႆးႁဝ်းဝႃႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း ၵိုၼ်းပိူဝ်ႈၵူၼ်း မူၼ်းၵွပ်ႈၽွမ်ႉၵၼ် ၼႆဝႃႈၼႆၼေႃႈ။ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း ၵိုၼ်းပိူဝ်ႈၵူၼ်း မူၼ်းၵွပ်ႈမေႃၽွမ်ႉၵၼ်ဝႃႈ။ ၼင်ႇႁိုဝ် ၼႃႈၵၢၼ်တႃၵျွင်း ၼႃႈဝၢၼ်ႈတႃမိူင်းႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်ၼႆၵေႃႈ မၼ်းလီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း ၵိုၼ်းပိူဝ်ႈၵူၼ်း။ ၵူၼ်းပေႃးဢမ်ႇမီး ၵူၼ်းၵေႃႈဢမ်ႇၵိုၼ်းလႆႈလူး။ မူၼ်းၵွပ်ႈၽွမ်ႉၵၼ်ၼႆ ပေႃးႁဝ်းမေႃၸွႆႈၵၼ်ၵေႃႈ ၼႃႈၵၢၼ်ႁဝ်းဢမ်ႇမူၼ်းလႆႈၼေႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈၼႆ။ ၸိူဝ်းၼႆႉ မၼ်းပဵၼ်ၵႂၢမ်းသင်ႇသွၼ် ၵူႈမေႃၼႃႈယႃႁဝ်းၶဝ် ဢၼ်လၢတ်ႈမႃးၼႆ။ ၵွပ်ႈၼၼ်လႄႈ ၵၢၼ်တႃႇၼၼႆႉ ဢဝ်ငိုၼ်းႁဵတ်း ဢဝ်ၶမ်းႁဵတ်း ၸိူဝ်းမီးၶမ်းၵေႃႈ ၶၢႆၶမ်းႁေ လူႇတၢၼ်း ၶမ်းပွင်ႁေႃႈ ၶမ်းႁေမႃးလူႇတႄႉ လူႇပဵၼ်တႅင်ႈပဵၼ်ၶၼ် မၼ်းၵေႃႈမီးပၼ်ၵူႈပွၵ်ႈၼေႃႈ။ ပၢၼ်လဵဝ်တႄႉၵေႃႈမီးယဝ်ႉ မီးၵေႃႈမီးၶမ်းသိူင်း မွၵ်ႈၵႃႈၼၼ်ႉၵူၺ်း မႃးတဵၵ်းတီႈၽြႃးပဵၼ်ၸဝ်ႈ ၸိူင်ႉၼၼ်ၼေႃႈ။ ႁႂ်ႈလႆႈဝႃႈ ဢဝ်ငိုၼ်းႁဵတ်း ဢဝ်ၶမ်းႁဵတ်း ဢဝ်ဢုၵ်ႉၸႃႇၶူဝ်းၶွင် ၼႂ်းႁႆႈၼႂ်းသူၼ်ႁဝ်း ဢဝ်ၶဝ်ႈဢဝ်ၽၵ်းႁဵတ်း ဢဝ်မၢၵ်ႇလႅင်ပႅင်ထူဝ်ႇႁဵတ်း ၸိူဝ်းၼႆႉပဵၼ်တႃႇၼၼေႃႈ တႃႇၼၼႂ်း တႃႇၼၼွၵ်ႈတူဝ် ၸိူဝ်းၼႆႉၼေႃႈ။ ၵမ်းၼႆႉ ဢၼ်ႁဝ်းဢမ်ႇမီး တႃႇလူႇတႃႇတၢၼ်း ႁဝ်းဢမ်ႇမီးသင် ႁဝ်းလႆႈပဵၼ်ၵူၼ်းၽၢႆ ၶၢၼ်ၸႂ်ၼႃႇ ႁႃၵိၼ်ၸွမ်းတႃႇလႂ်တႃႇၼၼ်ႉ ပတ်းလိၼ်ၵိၼ်ၵႅပ်ႇၶႃႈ။ ႁႃၵိၼ်မိူဝ်ႈၼႆႉ ပေႃးႁူဝ်ၶမ်ႈမႃး ပေႃးလူဝ်ႇႁုင်ယဝ်ႉ ႁႃၵၢင်ၼႂ် လူဝ်ႇၵိၼ်တႃႇၵၢင်ၶမ်ႈ ႁႃၵၢင်ၶမ်ႈ လူဝ်ႇၵိၼ်တႃႇၵၢင်ၼႂ် ဢမ်ႇမီးမိူဝ်ႈၶႅၼ်းၸႂ်သေပွၵ်ႈၶႃႈၼႆ။ ပေႃးၵူၼ်းၸိူင်ႉၼၼ်ၼႆၸိုင် တႃႇတေႁဵတ်းတႃႇၼၼႆႉယၢပ်ႇၵူၺ်းၵႃႈ ဢမ်ႇမီးတႃႇၼ တႃႇတေလူႇတေတၢၼ်းၼႆၵေႃႈ ဢဝ်တူဝ်ႁဵတ်းတႃႇၼလႄႈ လႆႈယူႇလူးၼေႃႈ။ ဢဝ်တူဝ်ႁဝ်းမႃးၸွႆႈမႃးထႅမ် မႃးမိုဝ်ႉမႃးႁုင် မႃးလၢင်ႉမေႃႈလၢင်ႉဝၢၼ်ႇ ပတ်းယူးပတ်းၵၢၼ်ႇပတ်းၵျွင်း ၽဵဝ်ႈယုၵ်းယုၵ်းယၵ်းယၵ်း ၼႂ်းၵၢၼ်ႇၼႂ်းၵျွင်း ၽဵဝ်ႈလၢင်ႉတီႈဢၼ်ႁူၵ်ႉႁူၵ်ႉမၢၵ်ႇမၢၵ်ႇမိူဝ်ႇမိူဝ်ႇ ၸိူဝ်းၼႆႉ မၼ်းပဵၼ်တႃႇၼ တွၼ်ႈတွၼ်ႈယဝ်ႉၼေႃႈ။ မိူၼ်ၸိူင်ႉ ပူႇၸၢၼ်ပရၵႃႇႁဝ်း မေႃႁေႃးလိၵ်ႈႁေႃးထမ်းၼႆၵေႃႈ မႃးႁေႃးလိၵ်ႈႁေႃးထမ်းၵေႃႈ ပဵၼ်တႃႇၼ ဝၸီႇတႃႇၼ သတ်ႉတတႃႇၼဝႃႈ။ ဢၼ်ႁဝ်းလႆႈမႃးႁဵတ်းၵၢၼ်ၽႃႇဝၼႃႇၼႆႉ ဢမ်ႇလႆႈသဵင်ႈၵႃႈသဵင်ႈႁူဝ် ဢမ်ႇလႆႈပၼ်ငိုၼ်းပၼ်ၶမ်းသင် ႁဝ်းဢမ်ႇမီးတႃႇၼသင်သေတႃႉၵေႃႈ ႁဝ်းလႆႈမႃးၼွၼ်းၵၢၼ်ႇၼွၼ်းၵျွင်း ႁဵတ်းၵၢၼ်ၽႃႇဝၼႃႇၼႆႉၵေႃႈ ပဵၼ်ၸိတ်ႉတတႃႇၼ ဢဝ်ၸႂ်ႁဝ်းသေလႄႈ လူႇတၢၼ်းၵႃႈတီႈၽြႃးတြႃးသင်ႇၶႃႇ ၼႆႉပိူၼ်ႈႁွင်ႉဝႃႈ ၸိတ်ႉတတႃႇၼ ဝႃႈၼေႃႈ။ ဢၼ်ႁဝ်းမီးပိၺ်ႇၺႃႇသေလႄႈ ႁေႃးႁေႃးလၢတ်ႈလၢတ်ႈပၼ်ၵၼ်ၼၼ်ႉၼႆၵေႃႈ ပဵၼ်ပိၺ်ႇၺႃႇတႃႇၼၼႆ။ ဢၼ်ႁဝ်းမီးဢုၵ်ႉၸႃႇၶူဝ်းၶွင်သေလႄႈ မႃးလူႇမႃးတၢၼ်းပၼ်ၵၼ်ၼၼ်ႉၼႆၵေႃႈ ပိူၼ်ႈႁွင်ႉဝႃႈ ဢႃႇမိသတႃႇၼ ဝႃႈ။ ၸင်ႇဝႃႈ တႃႇၼၼႆႉ မၼ်းဢဝ်ၸိူင်ႉႁိုဝ်မႃးႁဵတ်းၵေႃႈ မၼ်းလႆႈယူႇၵူႈမဵဝ်းမဵဝ်း။ မိူၼ်ၼင်ႇပီႈၼွင်ႉႁဝ်းၶဝ် လႆႈလူႇလႆႈတၢၼ်း ၶဝ်ႈသွမ်းၵႃႈတီႈၽြႃးပဵၼ်ၸဝ်ႈၼႆၵေႃႈ လႆႈလူႇလႆႈတၢၼ်းၵႂႃႇလူးၼေႃႈ၊ ၶဝ်ႈသွမ်းၽၵ်းသွမ်းၼႆလႄႈၼေႃႈ၊ ဢေႃႇၸႃႇႁႃႇရမၼ်း တင်းမူတ်းတင်းသဵင်ႈၼႆၵေႃႈ လႆႈလူႇလႆႈတၢၼ်း ၼႆၵေႃႈပဵၼ်တႃႇၼ။ ဢၼ်လႆႈၵပ်းၵႃႈတီႈရႁၢၼ်းသင်ႇၶႃႇၶဝ်ၸဝ်ႈၵေႃႈ ပဵၼ်တႃႇၼ။ ဢၼ်လႆႈသတ်ႉထႃႇၸႃႇၵတီႈ ပေႃႈသီမႄႈသီၼၢင်းၶဝ်တင်းသဵင်ႈၼႆၵေႃႈ ပဵၼ်တႃႇၼ။ ဢၼ်လႆႈလဵင်ႉလူၸႃႇၵၵၼ် ၼႂ်းဝၢၼ်ႈၼႂ်းပွၵ်ႉၼႆၵေႃႈ တင်းသဵင်ႈၼၼ်ႉၼႆၵေႃႈ ပဵၼ်တႃႇၼယဝ်ႉၼႆ။ တႃႇၼၼင်ႇၼႆ ႁဝ်းလႆႈလူႇလႆႈတၢၼ်း ၶၢမ်ႇသဵင်ႈငိုၼ်းႁဝ်း ၼိုင်ႈႁိူၼ်း 4-5 ႁဵင် 10,000 မိုၼ်ႇပၢႆ ႁႂ်ႈၸုငိုၼ်းၵၼ် ၸုၶဝ်ႈၵၼ် ၸုၵူၼ်း ၸုဢဵၼ် ၸုႁႅင်းၵၼ်ၼႆ ႁဵတ်းယူႇၼႆႉ ႁဵတ်းဢဝ်တၢင်းၵျေႃႇတၢင်းမူၼ်ႈမၼ်းၵူၺ်းႁႃႉ ၼႆဢမ်ႇၸႂ်ႈၼေႃႈ။ ႁဵတ်းပူၼ်ႉဝူတ်ႈပူၼ်ႉဝၢတ်ႈမၼ်းၵူၺ်းႁႃႉ ၼႆဢမ်ႇၸႂ်ႈ။ ႁဵတ်းဢဝ်ၸွမ်းၼင်ႇမၢႆၶပ်ႉမၼ်း တူၵ်းမႃးႁူဝ်ဝၢၼ်ႈႁူဝ်ၼႃးႁဝ်းၵူၺ်းႁႃႉ ၼႆဢမ်ႇၸႂ်ႈ။ ယႃႇပေဝႆႉႁႂ်ႈမၼ်းပဵၼ်ၸိူင်ႉၼၼ်။ ႁဝ်းလူဝ်ႇမီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်း ၶႂ်ႈၵၼ်ႉၶႂ်ႈၵႅမ်တူဝ်ၸွႆႈ တီႈၼႂ်းၽြႃးတြႃးသင်ႇၶႃႇ သြႃႇၶူးသွၼ် တီႈၼႂ်းသႃႇသၼႃႇႁဝ်းတႄႉတႄႉၼႆ။ ဢေႃႈ ႁဝ်းလူဝ်ႇပွင်ႇၸႂ်ဝႃႈ ႁဝ်းပဵၼ်ၵူၼ်းမႃး ပဵၼ်ၵူၼ်း ပဵၼ်ၵႆႇယေႈၶူၼ် ၵူၼ်းၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၼႆၼၼ်ႉ။ ဢေႃႈ ၵွပ်ႈပိူဝ်ႈၵၢမ်ႇလီလႄႈ ႁဝ်းၸင်ႇပဵၼ်ၵူၼ်းမႃးယဝ်ႉ။ ၸၢတ်ႈၼႆႉၵေႃႈ ၶႃႈမၢၵ်ႈမီးလီ ပဵၼ်ၵရဵင်ႇၶျၢမ်းသႃႇ ပဵၼ်ၵူၼ်းဢင်ႇၵႃႇလၵ်ႉၶၼႃႇ ႁူတိၼ်တႃမိုဝ်း ၸေးၸုင်ႇလီ ပဵၼ်ၵူၼ်းႁၢင်ႈလီႁၢင်ႈလဝ်း သဝ်းတီႈလႂ်ၵေႃႈ ပေႃးၵတ်းယဵၼ်ယူႇယဝ်ႉ။ ငိုၼ်းၼင်ႇငိုၼ်း ၶမ်းၼင်ႇၶမ်း ဝႃႈၼႆသေတႃႉၼႆၵေႃႈ ယႃႇပေပဵင်းပေႃးၸႂ်ၵူၺ်းၼႃႇ၊ ယႃႇပေပဵင်းပေႃးၸႂ် မွၵ်ႈၵႃႈၼၼ်ႉၼိုင်ႈၵူၺ်း။ တႃႇၼႁဝ်းၼႆႉ လူဝ်ႇႁဵတ်းထႅင်ႈ လူဝ်ႇလႆႈလူႇလႆႈတၢၼ်းထႅင်ႈ။ ပေႃးဝႃႈႁဝ်းဢမ်ႇမီးတႃႇၼၼႆ ၵူၼ်းၼႆႉ မၼ်းမိူၼ်ၼင်ႇမၢၵ်ႇထၢတ်ႈ မၢၵ်ႇထၢတ်ႈဢၼ်ပိူၼ်ႈႁဵတ်းမႃးမိူဝ်ႈလဵဝ် ဢၼ်ပဵၼ်ဢၼ်ပိူၼ်ႈသွင်ႇၾႆးၾႃႉလႆႈၼၼ်ႉၼႃႇ၊ ပွင်သဵင်မႃးသွင်ႇႁႂ်ႈတႆႈၶိုၼ်း ပွင်သဵင်မႃးသွင်ႇႁႂ်ႈတႆႈၶိုၼ်းၼၼ်ႉ။ ၵူၼ်းၼၼ်ႉၼႆႉၵေႃႈ မိူၼ်ၼၼ်ယဝ်ႉ။ ဢၼ်သူၵဝ်ႁႃးလႆႈမႃးပဵၼ်ၵူၼ်း ၼင်ႈဢုတ်ႇတုၵ်ႉသုၵ်ႉတၵ်ႉသၢင်ႈ ၼႂ်းဝိႁၢၼ်ၵၢၼ်ၵျွင်းယၢမ်းၽွင်းတေႃႈလဵဝ်ၼႆႉ ၵွပ်ႈပိူဝ်ႈသင်ႁဝ်းပဵၼ်ၵူၼ်းမႃးၼႆ ၵွပ်ႈပိူဝ်ႈဝႃႈၵၢၼ်လီႁဝ်းဝၼ်းလင်မီးဝႆႉလႄႈ ၸင်ႇလႆႈပဵၼ်ၵူၼ်းမႃးယဝ်ႉ။ သင်ဝႃႈႁဝ်းဢမ်ႇမီးၵၢၼ်လီၵုသူဝ်ႇဝၼ်းလင်ႁဝ်း ပေႃးၼႆၸိုင် ႁဝ်းဢမ်ႇပဵၼ်ၵူၼ်း။ ပေႃးဢမ်ႇပဵၼ်ၵူၼ်း တေၵႂႃႇပဵၼ်သင်လႃႇၼႆ တေၵႂႃႇပဵၼ်ဝူဝ်း ပဵၼ်ၵႂၢႆး ပဵၼ်မူ ပဵၼ်မႃ ပဵၼ်ၵႃ ပဵၼ်ၵႆႇ ပဵၼ်ၼႆႇ ပဵၼ်ၸွၼ် သေလႄႈ ယူႇၸွမ်းထိူၼ်ႇၸွမ်းၶိူဝ်း ၸိူဝ်းၼၼ်ႉၵူၺ်းဝႃႈၼေႃႈ။ ၸိူဝ်းၼၼ်ႉ ၵၢၼ်ၵုသူဝ်ႇၶဝ် ဢမ်ႇပေႃးမီး။ သတ်းၼႆႉ ဢၵုသူဝ်ႇ ဢမ်ႇႁႅင်းယႂ်ႇလႄႈ ၸင်ႇဝႃႈ တၢႆဢၢတ်ႇပဵၼ်သတ်း ဝႃႈပဵၼ်မူင်ႈပဵၼ်မႅင်း။ ၵွပ်ႈပိူဝ်ႈ ၵၢၼ်လီၵုသူဝ်ႇႁဝ်းမီးလႄႈ ႁဝ်းၸင်ႇမႃးပဵၼ်ၵူၼ်း။ ၵမ်းၼႆႉ ပေႃးႁဝ်းပဵၼ်ၵူၼ်းယဝ်ႉၼႆ ႁဝ်းသမ်ႉလိုမ်းၽြႃး လိုမ်းတြႃး လိုမ်းသင်ႇၶႃႇ လိုမ်းႁဵတ်းၵၢၼ်တႃႇၼ လိုမ်းႁဵတ်းၵၢၼ်သီႇလ လိုမ်းႁဵတ်းၵၢၼ်ၽႃႇဝၼႃႇ ၵုမ်ႇယူႇၵႂႃႇၼႂ်းၵၢၼ်ၵႃႇမၵုၼ်ႇ ဢႃႇယုင်ႇႁႃႈပႃး ႁႂ်ႈၵုမ်ႇပျေႃႇပျေႃႇမူၼ်ႈမူၼ်ႈ ၸွမ်းဝၢၼ်ႈၸွမ်းၼႃး ၸွမ်းလုၵ်ႈၸွမ်းမေး ၵုမ်ႇၵိၼ်လဝ်ႈမဝ်းယႃႈ ႁဵတ်းၵႃႈဝႃႈၵႃႈပဵၼ် မိူၵ်ႈမိူၵ်ႈလိူင်ႇလိူင်ႇ ႁႂ်ႈယူႇၵႂႃႇသဝ်းၵႂႃႇ ပူၼ်ႉၶိင်ႇပူၼ်ႉၶၢဝ်း ပဵၼ်ၵူၼ်းလိုမ်းၸၢတ်ႈလိုမ်းပၢၼ်ၵႂႃႇၼၼ်ႉတႄႉ ၸၢတ်ႈၼႆႉ တီႈသမ်ႉဝႃႈ ၸဝ်ႈၵဝ်ႇမၢၵ်ႈမီးလီပဵၼ် ၵႃႈလဵင်ႉၶျၢမ်းသႃႇ မီးလူတ်ႉမီးၵႃး မီးထီႇဝီႇသလွင်း တဵမ်ႁိူၼ်းတဵမ်ယေး မီးဢုတ်ႉၸႃႇငိုၼ်းၶမ်း ပေႃးဝၼ်းၸွႆႈဝႃႈၼႆသေတႃႉၼႆၵေႃႈ ပေႃးဝႃႈ ၵၢၼ်လီၵုသူဝ်ႇ ၸဝ်ႈၵဝ်ႇသဵင်ႈယဝ်ႉၼႆ ၸဝ်ႈၵဝ်ႇလူမ်ႇတၢၼ်းထႅင်ႈလႄႈ ၸၢတ်ႈၼႆႉၼႆ ၵၢမ်ႇၵဝ်ႇဝၼ်းလင် ၸဝ်ႈၵဝ်ႇသူင်ႇမႃးပၼ်ၼၼ်ႉ သဵင်ႈယဝ်ႉၼႆ မၼ်းတေမိူၼ်ၼင်ႇမၢၵ်ႇထၢတ်ႈၼႃႇ ႁဝ်းၸႂ်ႉၼၼ်ႉၼႃႇ။ ပေႃးဝႃႈႁဝ်းၸႂ်ႉတီႈလီၵႂႃႇ မၢၵ်ႇထၢတ်ႈၼၼ်ႉ မၼ်းတေသဵင်ႈဢဝ်။ ပေႃးသဵင်ႈဢဝ်ၼႆ ပေႃးႁဝ်းဢမ်ႇသၢင်ႈၵေႃႈ မၼ်းတေဢမ်ႇၸႂ်ႉလႆႈ။ ၵူၼ်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပေႃးဝႃႈ ၵၢၼ်လီၵုသူဝ်ႇ ဝၼ်းလင်ႁဝ်းသဵင်ႈယဝ်ႉၼႆ ၸၢတ်ႈၼႆႉ ႁဝ်းဢမ်ႇႁဵတ်းသင်ထႅင်ႈၼႆၵေႃႈ မီးဢႃႈ ၸၢတ်ႈတေမႃး ႁဝ်းမၢၵ်ႈမီးၸၢတ်ႈၼႆႉၵူၺ်းဢႃႈ။ ၸၢတ်ႈတေမႃး တေၵႂႃႇလႆႈပဵၼ်တၢႆၵႂႃႇ ၵိူတ်ႇၼႂ်းၸိူဝ်ႉၶိူဝ်းၵူၼ်းတုၵ်ႉၵူၼ်းယၢၵ်ႈ ၵူၼ်းဢၼ်ႁဵတ်းႁိူၼ်း ႁၼ်လိူၼ်ႁၼ်လၢဝ်သေလႄႈ ၽူၼ်ႁူဝ် ၽူၼ်ယၢမ်းႁေ သုတ်ႉၽႃႈႁူမ်ႇၽႃႈၶွပ်ႇၵႂႃႇ ပွတ်းတႂ်ႈပွတ်းၼိူဝ်သေလႄႈ ၽႃႈႁူမ်ႇၽႃႈၶွပ်ႇ မီးဢဝ်ပွတ်းၼိုင်ႈ ပေႃးၸၼ်ၶိုၼ်ႈႁူမ်ႇၼႃႈၽၢၵ်ႇ လုတ်ႈတၢင်းၵိၼ် ၸၼ်လူင်းႁူမ်ႇတၢင်းၵိၼ် လုတ်ႈၼႃႈၽၢၵ်ႇ ၶႂ်ႈၼႆၵေႃႈ ၶဝ်ႈၵတ်းမႃး မၼ်းတုၵ်ႉၶၶၢၼ်ၸႂ်ၼေႃႈ။ ၵမ်းၼႆႉ သမ်ႉဢွမ်ႁိမ်းၾႆးဢႃႈ ပေႃးၶဝ်ႈၵတ်း ဢမ်ႇၼွၼ်းဢွမ်ၾႆး ဝႃႈၼႆလႄႈ ၵမ်းတိၼ်ပမ်ႉၶဝ်ႈၼႂ်းမုၵ်ႉၾႆး ၾႆးမႆႈၽႃႈႁူမ်ႇ ပဵၼ်ယုၵ်ႉပဵၼ်ယၵ်ႉသုၵ်ႉသၵ်ႉ ၽူၼ်ႁူဝ်ၽူၼ်ယၢမ်း ၵမ်းၾႆးမႆႈၼႆ ၸင်ႇဝႃႈမိူဝ်ႈၼၼ်ႉ ၵႂၢမ်းလင်ႇၵႃႇတႆးမီးဝႃႈ ပၢႆလိူဝ်ၽၢၼ်ယဝ်ႉ သမ်ႉၶၢၼ်ႉပၢၼ်ႇသႂ်ႇၶဝ်ႈသေၵေႃႈ ဢမ်ႇမီးဝႃႈ။ ဢသီႇသီႇ ဢသွႆႇသွႆႇ ပွႆႇၼႃႈပွႆႇလင် ၶူဝ်းမၢင်ယွၵ်ႇယုင်ႈ ပေႃးၸွၵ်းၸုၵ်းဢဵၼ်ၽုင် ၶၢၼ်ႉမူၺ်ႇတုင်ၶႅၼ်းၵတ်းယၢဝ်း ၼွၼ်းလပ်းဢိင်ၽႅင် ပႆလႅင်ယၢမ်းၶိုၼ်း ယႃႇတႃသမ်ႉၶၢၼ်ႉၽၼ်းၽိုၼ်းတုမ်လူဝ်ႇ တၢင်းၽူဝ်တၢင်းမေး ၶၢၼ်ႉၸႂ်သုတ်း ၵဵယၵ်ႉယၢၼ်ၽၢၼ် ၽၵ်းသပ်းမႃးသၢၼ်သေ ပေႃးမဝ်ၵႅၼ်ႇ တူၺ်းလူၽၵ်းၵေႃႈ ၼေႃႇႁႅင်းၶေႃးဝၢၼ် ၽၢၼ်ဢဝ်မဝ်တၢၼ်ႇ ၼႆဝႃႈၼႆ။ လင်ႇၵႃႇမၼ်းၸႃႉဝႆႉၸိူင်ႉၼႆၼႃႇ။ ပေႃးၽၢၼ်မႃးၼႆႉ ၽိုၼ်းၼမ်ႉၶၢၼ်ႉႁႃၼၼ်ႉၼႃႇ ၸူးဢဝ်ၽႃႁိူၼ်းၵေႃႈ ဢဝ်ၽိုၼ်းၼႆႉၼႃႇ ႁၵ်းဢဝ်ၽႃႁိူၼ်းၼၼ်ႉ သႂ်ႇၵမ်းပွတ်းၵမ်းပွတ်း ႁၵ်းဢဝ်ၸွမ်းၽႃႁိူၼ်းသႂ်ႇ သမ်ႉပဵၼ်ၽႃၽၵ်းလူး ႁၵ်းသႂ်ႇၵမ်းပွတ်းၵမ်းပွတ်းၼႆ ၽႃၼႆႉမၼ်းပွင်ႇၵႂႃႇတိၵ်းတိၵ်းဢႃႈ။ ၽၵ်းၼႆႉၵေႃႈ ႁႃၵိၼ်ၼေႃႇဝႆႉၼေႃႇ မီးဢမ်ႇသဵင်ႈၵႃႈသဵင်ႈႁူဝ် လူႉၶၢဝ်းၼႆႉၼေႃႇ ၼေႃႇလိူင်ႇ ၼေႃႇမႆႉမွင် ၼေႃႇမႆႉပူၵ်ႇ ၵႃႈပဵၼ်ၼေႃႇဝႃႈတိၵ်းတိၵ်း။ မၢင်ပွၵ်ႈၵေႃႈ မဝ်းၼေႃႇ ႁူႉလႆႈလႃႇၼႃႇ။ ၵိၼ်ၵွၼ်ႇၼေႃႇ ၵႂႃႇတိၵ်းတိၵ်း သမ်ႉၶၼ်ႈၼင်ႈဝၢၼ်မႃးၼႆ ပွႆႇႁႅင်း သဝႆႉၼႂ်းဝၢၼ်ၼႆႉ ပေႃးထိုင်ၶၢဝ်းၵိၼ်မႃးၼႆၵေႃႈ မၼ်းၵႃႈႁိုဝ် ၼၼ်ႉ ၶႅမ်ႉ ၼမ်ႉၽိတ်ႉၼမ်ႉၵိူဝ် ပေႃးယွမ်း မီးပတ်ႉတီႈပတ်ႉပီႈ လႆႈသႂ်ႇၼမ်ႉထႅင်ႈ ဢၼ်မႄႈသူတ်ႉၵွင်ၶႅမ်ႉမႃးဝႃႈ ဢၼ်ၼႆႉၼၼ်ႉၼႃႇၼႃႇ။ ပဵၼ်ၸိူင်ႉၼၼ်မႃး ဢၢႆႈၸင်ႇဝႃႈ ၵၢၼ်ၸိူဝ်းၼႆႉၼႆႉ ပေႃးဢၵုသူဝ်ႇဝၼ်းလင်ႁဝ်း သူင်ႇယိုၼ်ႈပၼ်မႃးၼႆႉ ၶႂ်ႈၺႃးၵေႃႈ တေၸၢင်ႈၺႃးယဝ်ႉ တၢင်းယၢၵ်ႈတၢင်းၽၢၼ် ၶၢၼ်ၸႂ်သၢင်းလႄႈ ဝႃႈၼၼ် တၢင်းၽူဝ်တၢင်းမေးၼႆႉ မၼ်းတေပဵၼ်ၸိူင်ႉၼၼ်ၵႂႃႇၼႆ။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်းသင်ႇသႃႇရႃႇ ဢၼ်ႁဝ်းတေပႆၵႂႃႇမိူဝ်းၼႃႈ မၼ်းလီၵူဝ် သူၵေႃႈႁႃပဵၼ်ၵူၼ်းမႃးသေ ပေႃးတၢႆၵႂႃႇသေယဝ်ႉၼႆႉ တေတၢႆႁၢႆၶဝ်ႈလိၼ်ၵႂႃႇ ၽႂ်မၼ်းၵူၺ်းၼႄႇ ၼႆႉ ဢမ်ႇၸႂ်ႈ။ ယုၵ်ႉႁဝ်းတႄႉ တူဝ်ႁဝ်းၼႆႉတႄႉ ႁၢႆယူႇ။ ပေႃးတၢႆၵေႃႈ တေၼဝ်ႈတေလၢၼ်ႈၼႆႉ ပူၵ်ႇတေၵိၼ်တေလၢၵ်ႈ တေဢဝ်ပဵၼ်ၽွင်မုၼ်ၽွင်လိၼ်ၵႂႃႇယူႇ။ ၵူၺ်းၵႃႈ ဝိၺိၺ်ႇၶၼ်ငဝ်းၵူၼ်းဝႃႈၼၼ်ႉ သမ်ႉယဝ်ႉလူး သမ်ႉတေၵႂႃႇတႄႇထႅင်ႈ။ ပေႃးဝႃႈႁဝ်းမီးၵၢၼ်လီၼႆၵေႃႈ ၵၢၼ်လီႁဝ်းတေၸွမ်းသူင်ႇပၼ်တီႈလီလူး။ တေၵိူတ်ႇၺႃးၵွင်ငိုၼ်းၵွင်ၶမ်း တီႈပေႃႈတီႈမႄႈဝႃႈ တီႈဢၼ်ၵူၼ်းမီးသိၼ်မီးထမ်း တီႈဢၼ်ၵူၼ်းလီၵူၼ်းမျၢတ်ႈၶဝ်ၼၼ်ႉၼႃႇ။ ပေႃးဝႃႈ တႃႇၼႁဝ်းမီးၼႆၵေႃႈ ဢၵျူဝ်းတႃႇၼမီးသင်လႄႈၼႆ ဢၵုသူဝ်ႇသမ်ႉတေၸၼ်ႁဝ်းၵႂႃႇတႄႇတီႈၵူၼ်းယၢၵ်ႈၵူၼ်းၽၢၼ် ၵုတုၵ်ႉၵတႃႇႁႃၵိၼ်တႃႇလႂ်တႃႇၼၼ်ႉ မိူၼ်ၼင်ႇႁဝ်းၸဝ်ႈဝႃႈၼၼ်ႉယဝ်ႉၼႆ။ ၵွပ်ႈၼၼ်လႄႈ တႃႇတေၵႂႃႇၶဝ်ႈတၢင်းသမ်ႇသရႃႇၼႆႉ မၼ်းလီၵူဝ်ၼႆ။ တႃႇၼၼႆႉ မိူၼ်သင်လႄႈၼႆ ပေႃးမႃးတႅၵ်ႈၼႆ မိူၼ်ၼင်ႇႁေႃႇၶဝ်ႈၸွၵ်းၽၵ်းယဝ်ႉၼေႃႈ။ မိူၼ်ၼင်ႇဝႃႈ ၵူၼ်းၵေႃႉၼိုင်ႈ တေၵႂႃႇၶဝ်ႈတၢင်းၼႆလႄႈ ႁဝ်းတႅၵ်ႈၼႆၼေႃႈ။ ယူႇတီႈထုင်ႉယိူင်းႁဝ်းၼႆႉသေ မၼ်းတေၵႂႃႇၶဝ်ႈတၢင်းတီႈမိူင်းၵိုင် မၼ်းတေမိူဝ်းလႄႇပီႈလႄႇၼွင်ႉမၼ်းတီႈမိူင်းၵိုင် လွႆပူႇတဝ်ႉယဝ်ႉ မိူဝ်ႈၼႆႉ။ တႃႇတေမိူဝ်းဝႃႈ လွႆပူႇတဝ်ႉၼႆႉ ပေႃးပႆမိူဝ်းၼႆႉ ၶၢဝ်းယၢမ်းၵၢင်ၼႂ် 6 မူင်းၼႆႉ မၼ်းၵေႃႈလုၵ်ႉမႃးၼိုင်ႈၶဝ်ႈ ၼဵဝ်ဢၼ်သေယဝ်ႉ ပႃးတင်းဢီႇမဵတ်ႉတမ် ဢီႇမဵတ်ႉၶူဝ်ႈ ၸွမ်ထူင်ၸွမ်ထွင်း ၼႆႉ သႂ်ႇမိူဝ်းၼႂ်းထူင်မၼ်းၼႆႉ ၼေႃႈ။ ပေႃးဝႃႈဢမ်ႇပႃးၼႆ မၼ်းတေပဵၼ်ႁိုဝ်။ ပေႃးဢမ်ႇပႃးႁေႃႇၶဝ်ႈဝၼ်းၼႆ တႃႇတေမွတ်ႇမိူင်းၵိုင်ၼႆႉ မၼ်းတေဢမ်ႇႁွတ်ႈလႆႈ။ သေတွင်ႉမႆႈၶဝ်ႈလူး ပေႃးၵၢင်ဝၼ်းတဵင်ႈမႃး 1 မူင်း 2 မူင်းမႃးၼႆ တွင်ႉႁႃးၼႆၵေႃႈ သီႇတြေႃးမေႃး ဢေႃးဢေႃးဢႅတ်ႉဢႅတ်ႉမႃးၼႆၵေႃႈ ႁႃတူၺ်းႁေႃႇၶဝ်ႈဝၼ်း ပေႃးဢမ်ႇမီး ပေႃးၼႆတႄႉ ဢူၼ်ႈဢဝ်ၵႂႃႇ ပႆတၢင်းၵေႃႈ တၢင်းဝၼ်းႁိူဝ်ႉၼႃႇ ၶိုၼ်ႈလွႆလူင်း ႁူၺ်ႈဢူင်ႇ ႁူၺ်ႈဢူင်ႇဢၢႆမႃး ၸွမ်းတၢင်းၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ် တိၼ်ၵေႃႈၸဵပ်းသႅပ်ႇ မူတ်းၶႃၵူၼ်ႈၶႃယွင်ႈယဝ်ႉ လူမ်းတွင်ႉမႆႈၶဝ်ႈၵေႃႈမႃး ၼႆႉ ၼေႃႈ။ ပေႃးဢမ်ႇပႃးႁေႃႇၶဝ်ႈၼႆ တေဢမ်ႇႁွတ်ႈလႆႈယဝ်ႉ တီႈလွႆပူႇတဝ်ႉပုၼ်ႉ တီႈမိူင်းၵိုင်ၼၼ်ႉၼႃႇ။ ၵမ်းၼႆႉ ပေႃးပႃးႁေႃႇၶဝ်ႈဝၼ်း ပေႃးၼႆၸိုင် ပေႃးတွင်ႉမႆႈၶဝ်ႈမႃး ဢဝ်တေၵိၼ်ဢဝ်ၼႃႇ။ တွင်ႉမႆႈၶဝ်ႈ ၵမ်းၼႆႉ တေႁႃႁူမ်ႈမႆႉႁူမ်ႈၵတ်းႁူမ်ႈယဵၼ်ႁႂ်ႈဢိတ်းၵႂႃႇ ႁႃတီႈဢၼ်မီးၼမ်ႉႁွင်ႈၼမ်ႉလိၼ်ႁႂ်ႈဢိတ်းၵႂႃႇၼႆ။ ပေႃးႁၼ်ၼမ်ႉႁွင်ႈၼမ်ႉလိၼ်ၵေႃႈ သုၵ်ႉတိၼ်သုၵ်ႉမိုဝ်းလီ လိုဝ်ႈႁိူဝ်ႉ ယဵၼ်ၸႂ်ယဵၼ်ၶေႃးယဝ်ႉၵေႃႈ မႃးၵီႈႁေႃႇၶဝ်ႈၼႆယဝ်ႉၼေႃႈ။ ပႃးၶဝ်ႈၼဵဝ်ႁေ မၼ်းၵေႃႈ ဢီႇမဵတ်ႉႁေ မၼ်းၵေႃႈ ပႃၼဝ်ႈသီႇ ပႃႁႅင်ႈတမ်ႇ ၸိူဝ်းၼႆႉ ၸင်ႇဝႃႈၼႃႇ ၼေႃႈ။ ပႃးၸွမ်ထူင်ၸွမ်ထွင်းမိူဝ်းၼႆၵေႃႈ မၼ်းၵေႃႈ လဵပ်ႈၵိၼ်ၶဝ်ႈမၼ်း လီငၢမ်းငၢမ်းၼႆယဝ်ႉ။ ၼႆၼွၼ်းႁိုဝ် တေၸႂ်တိုၼ်ႇၼႆ ၶိုၼ်းသိုပ်ႇၶၢဝ်းတၢင်းမိူဝ်းၼႆ မီးႁႅင်းတဵမ်ထူၼ်ႈ လႆႈၵိၼ်ၶဝ်ႈလႄႈ တီႈဢၼ်မၼ်းၶဝ်ႈထိုင်လႄႈ တီႈလွႆပူႇတဝ်ႉ မိူင်းၽိုင်ႈ ဝၼ်းၼၼ်ႉၵေႃႈ တေသင်ႇဝႃႈ ၸၢင်ႈထိုင်မိူဝ်းယူႇ ဝႃႈဝၼ်းၼိုင်ႈ ပေႃးၶၢဝ်းယၢမ်း ႁူဝ်ၶမ်ႈ 5-6 မူင်း မၼ်းတေႁွတ်ႈမိူဝ်းၼႃႇ။ ပေႃးပႆၶၢဝ်းတၢင်း 1 ဝၼ်းၼႆႉ ႁဝ်းၵႂႃႇပၢင်လူင်ၵေႃႈ တွၼ်ႈၼင်ႇၼၼ်ယဝ်ႉ။ လုၵ်ႉဢဝ်တီႈဝၢၼ်ႈယိူင်း ပႆၵႂႃႇပၢင်လူင်ၼႆႉ မိူဝ်ႈၵူႈပွၵ်ႈၼႆႉ မီးလေႃႉဝႆႉ ဢမ်ႇၸႂ်ႈႁႃႉ၊ မီးလေႃႉႁေ လူတ်ႉထိပ်ႇ ဢၼ်ႁွင်ႉဝႃႈ သပိၼ်း ဝႃႈၼၼ်ၵူၺ်းၼႃႇ။ လူတ်ႉၶိူင်ႈသင်ႇၵေႇ ဝႃႈၼႆၵေႃႈ ပႆႇမီး၊ ထေႃႉၼႆၵေႃႈ ပႆႇမီးယူႇ ပၢၼ်ၵူႈပွၵ်ႈ မိူဝ်ႈႁဝ်းတုၵ်ႉပဵၼ်လူတ်ႉလဵၵ်ႉလဵၵ်ႉၼၼ်ႉၼႃႇ။ မီးလေႃႉၵူၺ်း လႆႈၵႂႃႇၼွၼ်းတၢင်း ၵႂႃႇၼွၼ်းၸွမ်းၼမ်ႉႁူဝ်ၵႆႇဝႃႈ ၵႂႃႇၼွၼ်းၼွင်လႅင်ဝႃႈ ႁဵတ်းၼႆႁိုဝ် ၵႂႃႇၼွၼ်းၸွမ်းပၢင်ၶဝ်ႈပုၵ်း ဝႃႈၼၼ်ၵေႃႈမီး။ ၽဵတ်ႇမၼ်းၵႂႃႇယွၵ်ႇႁႂ်ႈမၢင်ပွၵ်ႈ ၽဵတ်ႇမၼ်းၼွင်ႇ ပွင်လေႃႉႁႂ်ႈၼႆ ပဵၼ်ပုၵ်ႉပဵၼ်ပႂ်ႉ ဢမ်ႇႁူႉလႆႈ။ ႁဵတ်းၼၼ်ႁိုဝ်လႃႇ တႃႇတေႁွတ်ႈပၢင်လူင်ၼၼ်ႉ မၼ်းငၢႆႈငၢႆႈ ပႆၼွၼ်းၶၢဝ်းတၢင်း။ ၵမ်းၼႆႉ တႃႇတေၵႂႃႇပၢင်လူင် ပေႃးဝႃႈပႆၵႂႃႇၼႆၵေႃႈ လႆႈဢွၼ်ၵၼ်ပတ်ႉၶႅပ်းလႅင်းၶႃ ႁေႃႇၶဝ်ႈဝၼ်း ပၼ်းၶဝ်ႈၼိုင်ႈ ၸွမ်ထူင်ၸွမ်ထွင်းဢိတ်း ပႆလူင်းဢႃႈ တၢင်းသႅင်ၵၢပ်ႇၼႆႉ တၢႆၵႂႃႇတၢင်းပႃႇမိၼ်ႉပွၼ်တႂ်ႈၼၼ်ႉ မိူဝ်းပွၵ်ႈဢႃႈ တၢင်းဝၢၼ်ႈမႂ်ႇ ဢၼ်ဝႃႈဝၢၼ်ႈမေႃႈ လတ်းၶဝ်ႈမိူဝ်း တၢင်းႁိမ်းၵျွင်းၵမ်ႇမထၢၼ်း မိူဝ်းပွၵ်ႈဢႃႈ တၢင်းဝဵင်းပုၼ်ႉ ပေႃးမိူဝ်းႁွတ်ႈပုၼ်ႉၼႆၵေႃႈ ပဵၼ်ၶၢဝ်းယၢမ်း 4 မူင်း 5 မူင်း ႁူဝ်ၶမ်ႈ ယွမ်းၸႂ် မၼ်းၵႆၼႃႇ။ ပေႃးဢမ်ႇပႃးၶဝ်ႈဝၢၼ်ႈၼႆ ၶၢၼ်ၸႂ် ၼႂ်းၶၢဝ်းတၢင်းၼၼ်ႉ ပေႃးပႃးၶဝ်ႈဝၢၼ်ႈၼႆၵေႃႈ တေႁွတ်ႈလႆႈငၢႆႈငၢႆႈယူႇၼႆ။ ၸင်ႇဝႃႈ ဢၼ်ႁဝ်းႁဵတ်းတႃႇၼၼႆႉ မၼ်းမိူၼ်ၼင်ႇၵူၼ်းၵႂႃႇၶၢဝ်းတၢင်းယဝ်ႉဢႃႈ။ ပေႃးဝႃႈႁဝ်းတေၵႂႃႇၶၢဝ်းတၢင်းသမ်ႇသရႃႇၼႆႉ ႁဝ်းတေတၢႆတၢႆၵိူတ်ႇၵိူတ်ႇယူႇတိၵ်းတိၵ်းလႄႈ ပေႃးဝႃႈႁဝ်းဢမ်ႇမီးတႃႇၼၼႆ တႃႇႁဝ်းတေၵႂႃႇၵိၼ်ၵႂႃႇလီၵႂႃႇပဵၼ်ထႅင်ႈမိူဝ်းၼႃႈၼႆႉ မၼ်းဢမ်ႇမီးဢႃႈ။ မိူၼ်ၼင်ႇမၢၵ်ႇၾႆးထၢတ်ႈဢဝ်ႁႅင်းသေၼၼ်ႉယဝ်ႉ ၵွပ်ႈပိူဝ်ႈႁဝ်းဢမ်ႇသၢင်ႈထႅင်ႈလႄႈ မၼ်းတေဢမ်ႇၸႂ်ႉလႆႈ လူဝ်ႇထိုင်ပႅတ်ႈၵူၺ်းယဝ်ႉၼေႃႈ။ ၵွပ်ႈၼၼ်လႄႈ တႃႇၼဢၼ်သူၶဝ်ႁႃးလႆႈလူႇလႆႈတၢၼ်းယူႇၼႆႉၼႆ မၼ်းလူဝ်ႇမီးၸႂ်ၸေႇတၼႃႇလီလီ ၶႂ်ႈလူႇၶႂ်ႈတၢၼ်း ၶႂ်ႈၵုမ်းၶႂ်ႈၵႅမ် ၶႂ်ႈထႅမ်ၶႂ်ႈၸွႆႈ ၼမ်ၼမ်ၵႄႇၵႄႇဝႃႈ မၼ်းလူဝ်ႇဢိင်ၼိူဝ်ၼမ်ႉၵတ်ႉၶႅၼ်ႇႁဝ်း လွင်ႈႁႅင်းမၢၵ်ႈမီးႁဝ်းၼေႃႈ။ ပေႃးဝႃႈ မိူၼ်ၸိူင်ႉၵႂၢမ်းတႆးမီးဝႆႉၸိူင်ႉႁိုဝ် ပေႃးမီးလူႇဢေႇ သရေႇမီးဝႃႈ၊ ပေႃးပဵၼ်ၵူၼ်းမီးလူႇဢေႇၼႆ သရေႇမီးလူး။ ႁဝ်းပဵၼ်ၵူၼ်းမၢၵ်ႈၵူၼ်းမီး ငိုၼ်းႁဝ်းဢၼ်ႁူဝ်သိပ်းႁူဝ်လၢၼ်ႉႁူဝ်သႅၼ်မႃးၼႆ ပေႃးမႃးလူႇငိုၼ်း 500 ၶႃႈ ၵူမ်ႈၶႃႈ ႁဵတ်းၼႆတႄႉ သရေႇဢမ်ႇပေႃးမီးဝႃႈၼေႃႈ။ ႁဝ်းပဵၼ်ၵူၼ်းယၢၵ်ႈၵူၼ်းၽၢၼ် သမ်ႉပေႃးမီး ပေႃးမႃးလူႇငိုၼ်း 5000 ၶႃႈ 10000 ၶႃႈ 100000 ၶႃႈၼႆ ပိူၼ်ႈဝႃႈၸိူင်ႉႁိုဝ်ၼႆ လူႇဢေႇ ဢမ်ႇမီးသရေႇဝႃႈ လူႇၼမ်တၢႆၶမ်ၼီႈဝႃႈ။ ပေႃးပဵၼ်ၵူၼ်းၽၢၼ် သမ်ႉလူႇၼမ်ၼႃႇ ၸေႇတၼႃႇလီၼႆၵေႃႈ သမ်ႉတၢႆၶမ်ၼီႈၵေႃႈ ဝႃႈႁၼ်ဢီႈတႅၼ်းၵုမ်ႇၶိုၼ်းၼေႃႈ ၵူႈပိူၼ်ႈလူႇၶဝ် ၵႃႈၼႆႉၵႃႈလူႇၶဝ်ၸိူဝ်းၼႆႉၵေႃႈ သမ်ႉလႆႈၵေႃႈ တေလႆႈလၢမ်းတူၺ်းၼႃႈႁိူၼ်းပိူၼ်ႈၵိၼ်ဢဝ်သေ လႆႈႁႃမေႃလူႇမေႃတၢၼ်းၵႂႃႇၼၼ်ႉၼႃႇ။ ပဵၼ်ၵူၼ်းမီးသမ်ႉၽီသမ်ႉၼဵဝ် ၶီႈၸိုင်ႈၼိုင်ႈၼႆၵေႃႈ သမ်ႉထူဝ်းၵႂႃႇ ဝႃႈတၢႆမႃးၵေႃႈ ၸၢင်ႈတၢႆပဵၼ်ငူးႁဝ်ႇလူင် ႁဵတ်းႁႂ်ႈပႂ်ႉဢုင်ငိုၼ်းဢုင်ၶမ်း ဝႃႈ မိူဝ်ႈပၢၼ်ပူႇပၢၼ်မွၼ်ႇ ပၢၼ်ယႃႈပၢၼ်မိုၼ်းမိုၼ်းမိူၼ် မိူဝ်ႈၵူႈပွၵ်ႈပုၼ်ႉၼႃႇ ပိူၼ်ႈမီးငိုၼ်းတႅင်းၵႃး ပိူၼ်ႈမီးငိုၼ်းတႅင်းၵႃး ဢမ်ႇၸႂ်ႈငိုၼ်းၸေႈၸိူင်ႉႁဝ်း ပိူၼ်ႈယိပ်းငိုၼ်းတႅင်းၵႃး ဢၼ်ပဵၼ်တႅင်းၵႃး ၸႃႇပၢၼ်ႇ ၵႅမ်တႅင်းၵႃးဢမေႇရိၵၢၼ်ႇၶဝ်ၸိူဝ်းၼၼ်ႉ ယိပ်းၸိူင်ႉၼၼ်လူး။ ၵမ်းၼႆႉ ငိုၼ်းၼႆႉ တေဝႆႉၼႂ်းထၼႃးၶၢၼ်း ဢၼ်ႁွင်ႉဝႃႈ ပၢၼ်ႇပႅၼ်ႉ ၼႆဝႃႈၼၼ်ႉ မၼ်းဢမ်ႇၸၢင်ႈၵႂႃႇဝႆႉယဝ်ႉလႄႈ ဢမ်ႇၶႂ်ႈၵႂႃႇဝႆႉ ဢမ်ႇႁူႉလၢႆးဝႆႉမၼ်းၼႃႇ။ ၵူၼ်းမိူင်းၼွၵ်ႈၶဝ်ၼႆႉ တေဝႆႉငိုၼ်းၼၼ်ႉ တေႁိုဝ်ၼႆ ပေႃးတေဝႆႉၼႂ်းႁိူၼ်းၼႂ်းယေး ၵူဝ်လုၵ်ႈလၢင်းႁဝ်း ၵူဝ်လၵ်ႉၶဝ်မႃးယႃႉမႃးၵဝ်း ၼႆၼေႃႈ။ ၵမ်းၼႆႉ ဢဝ်ၽင်လိၼ်ဝႃႈ ဢဝ်ၶုတ်းလုၵ်ႉဢေႇ ၽင်လိၼ်သဝၼ် သႂ်ႇၽင်လိၼ် ႁဝ်းၵေႃႈ ထဝ်ႈမႃးၵူႈမိူဝ်ႈၵူႈဝၼ်း ငိုၼ်းႁဝ်းၵေႃႈ သမ်ႉၶီႇသမ်ႉၼဵဝ် ၽင်လိၼ်ဝႆႉယူႇတိၵ်းတိၵ်း။ ၵမ်းၼႆႉ ႁဝ်းၵေႃႈ တၢႆၵႂႃႇပႅတ်ႈ ဢမ်ႇတၼ်းလၢတ်ႈလုၵ်ႈလၢတ်ႈလၢင်း ထိုင်တီႈတၢႆမႃး မရၼမႃးၸၼ်ႁဝ်းၼႆႉ ၵႂၢမ်းၵေႃႈဢမ်ႇလၢတ်ႈလႆႈ ဢဝ်ၵႂၢမ်းၶႅင်မႃးလႄႈ လၢတ်ႈၵႂၢမ်းၵေႃႈဢမ်ႇပီႈ လုၵ်ႈလၢင်းၵေႃႈဢမ်ႇႁူႉ ဢဝ်ငိုၼ်းဢဝ်ၶမ်းမႃးဝႆႉလႄႈ ၵေႃႈဢမ်ႇႁူႉ ထၢမ်ၵေႃႈဢမ်ႇလၢတ်ႈလႆႈၼႆ သမ်ႉၸႂ်ၸႂ်ပုၵ်ႉၸႃႇငိုၼ်းၶမ်း တၢႆၵႂႃႇပဵၼ်ငူးဢႃႈၼေႃႈ တၢႆပဵၼ်ငူး ပႂ်ႉမေႃႈငိုၼ်းမေႃႈၶမ်း ၶဝ်ႁိုင်ၼႃႇၼႆႉ ပေႃးတၢႆပဵၼ်ငူးၼႆႉ ၼင်ႇၼၼ် ငူးၼႆႉ သမ်ႉလႆႈလွၵ်ႇၶႃႈပီႈလူး ပေႃးၶဝ်ထဝ်ႈမႃး ၼင်ႈၶဝ်ႈႁဵဝ်ႇယၢၼ်းမႃး လွၵ်ႇၶႃႈပႆပဵၼ်ငူးဢွၼ်ႇမႃး ငူးၼုမ်ႇမႃး ယႂ်ႇယႂ်ႇမႃး လွၵ်ႇၶႃႈပႆတိၵ်းတိၵ်း ပေႃးတၢႆပဵၼ်ပိၵ်ႉတၢႆၼၼ်ႉပူၼ်ႉၼႃႇ။ ပေႃးႁဝ်းဢမ်ႇၵႂႃႇၶိုၼ်းပၼ်ၽၢၼ်ပိူၼ်ႈ ႁႂ်ႈပိူၼ်ႈမႃးၶုတ်းဢဝ်ငိုၼ်းၶမ်းႁေ လူႇတၢၼ်းဝူၺ်ႇၵုသူဝ်ႇပၼ်ႁဝ်းႁေ ပေႃးၼႆတႄႉ ၸၢတ်ႈပၢၼ်ငူးပႆႇပူၼ်ႉ ၸၢတ်ႈပိၵ်ႉတၢႆပႆႇပူၼ်ႉ။ သင်ဝႃႈမီးယူႇတေႃႇမိူဝ်ႈလဵဝ်ၼႆႉၼႃႇ ၸွမ်းဝၢၼ်ႈၵဝ်ႇ ဝၢၼ်ႈမွၼ် ဝၢၼ်ႈၼွၵ်ႈ ၼႃးပၢင်ႇႁဝ်း ၸိူဝ်းဢၼ်တၢႆပဵၼ်ပိၵ်ႉတၢႆငူး ပႂ်ႉငိုၼ်း ပႂ်ႉၶမ်းၼႆႉ မီးယူႇတေႃႇမိူဝ်ႈလဵဝ်ၼႃႇ။ ၶဝ်ယင်းပၼ်ပိူၼ်ႈယူႇ ပၼ်ပိူၼ်ႈ ပိူၼ်ႈၵႂႃႇတႆႈတဵၼ်းတႆႈဢၢင်းႁေ ဢဝ်သြႃႇၶဝ် တၢင်ႇပိူၼ်ႈတၢင်ႇၶူးႁေ ၵႂႃႇဝတ်ႉၼႆၵေႃႈ သမ်ႉလႆႈဝတ်ႉ ၽိူဝ်ႇသြႃႇမၼ်းပေႃးပိၼ်ႈပေႃးပၢၼ်ၵေႃႈ ႁဵတ်းႁိုဝ်မၢင်တီႈၼႃႇ ပဵၼ်လူမ်းမႃးပတ်ႉဢဝ်ၽိူၼ်ၶူးၶဝ် ပိၼ်ႈလူင်းၵႂႃႇလႄႈသင် ပဵၼ်ငူးလူင်မႃးပျႃးၼႆလႄႈသင် ပဵၼ်ပူႇႁူဝ်ၶၢဝ်လူင် ၵၢင်ၶိုၼ်းလူင် ၵၢၼ်းၵုင်ႇလူင် ၵၢင်ႁၢင်မႃးပျႃးႁဝ်းလႄႈသင်ၼႆ ၶမ်ပွင်ၽၼ်ပေႃးပၢႆႈပေႃးၼၢဝ် တၢႆယွၼ်ႉၵွပ်ႈမၼ်းၵေႃႈမီး။ ၸိူဝ်းၼႆႉ ၽီမၼ်းပၼ်ႁဝ်းဢႃႈ။ ပေႃးပဵၼ်ၼၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ် ႁၼၼ်ႇတိ ၽေႃးၵႃႇ တုင်ႇမေႇထမ်ႇ ဝႃႈ ၽေႃးၵႃႇ ဢုၵ်ႉၸႃႇငိုၼ်းၶမ်းၼၼ်ႉ ဝႃႈ တုင်ႇမေႇထမ်ႇ တီႈၵူၼ်းမီးပိၺ်ႇၺႃႇၼၼ်ႉ ႁၼၼ်ႇတိ ၸၼ်လူင်းမိူင်းဢပႄႇငရၢႆး သဵင်ႈသဵင်ႈယဝ်ႉ ဝႃႈ။ သင်ဝႃႈ ဢုတ်ႉၸႃႇငိုၼ်းၶမ်းဝႃႈၼႆ ပေႃးမီးမႃး ပေႃးဢမ်ႇမေႃၵိၼ် ႁဝ်းဢမ်ႇမေႃလူႇ ႁဝ်းဝႆႉယူႇႁဵတ်းၼင် ၵုမ်ႇထီႇၵုမ်ႇၼဵဝ် တီႈၼႆႈၵေႃႈ မၼ်းၸၢင်ႈသၼ်ႇဢဝ်ႁဝ်း ၵႂႃႇသူင်ႇပၼ်တီႈမိူင်းငရၢႆး တီႈမိူင်းပိၵ်ႉတူႇပိၵ်ႉတႃႇ မူႇမႃဝူဝ်းၵႂၢႆးၵူၺ်းၼင်ႇၵဝ်ႇၼႆ။ သင်ဝႃႈ မေႃၵိၼ်ၵေႃႈပဵၼ်ႁႅင်း ဢမ်ႇမေႃၵိၼ်ၼၼ်ႉ ပဵၼ်ယွမ်ၵႅင်းၼႆ။ ၵႂၢမ်းတႆးၵေႃႈမီးၸိူင်ႉၼၼ်ၼႃႇ၊ တၢင်းၵိၼ်ၼႆႉ ပေႃးႁဝ်းမေႃၵိၼ် ၸင်ႇပဵၼ်ႁႅင်း၊ ပေႃးႁဝ်းဢမ်ႇမေႃၵိၼ်ၵေႃႈ ပဵၼ်ယွမ်ၵႅင်းယဝ်ႉ။ တႃႇၼ တၢင်းလူႇငိုၼ်းၶမ်း ဢုတ်ႉၸႃႇႁဝ်းမီးၼၼ်ႉၵေႃႈ ပေႃးႁဝ်းမေႃၸႂ်ႉ ပဵၼ်ၽွၼ်းလီတႃႇႁဝ်း၊ ပေႃးႁဝ်းဢမ်ႇမေႃၸႂ်ႉၵေႃႈ ပဵၼ်ၶေးၶဵၼ်တႃႇႁဝ်းယဝ်ႉ ဢႃႇၼေႃႈ။ သင်ဝႃႈ လူဝ်ႇလႆႈဢဝ်ႁဵတ်းဝႆႉ ႁေႃႇၶဝ်ႈၸွၵ်းၽၵ်း တႃႇတေၵႂႃႇၵိၼ်ၶၢဝ်းတၢင်းသမ်ႇသရႃႇမိူဝ်းၼႃႈၼႆ။ တႃႇၼၼႆႉ မိူၼ်ၼင်ႇသင်၊ မိူၼ်ၼင်ႇႁေႃႇၶဝ်ႈၸွၵ်းၽၵ်း ၸွမ်ထူင်ၸွမ်ထွင်း တၵႃႇၶဝ်ဝႆႉ။ မိူဝ်ႈၼႆႉ တၵႃႇၶဝ် ပီႈၼွင်ႉပၼ်တၢင်းၼမ်ႉငိုၼ်းၼႆႉၵေႃႈ လႆႈဢဝ်ငိုၼ်း ဢဝ်ၶဝ်ႈ ဢဝ်ၽၵ်းၼၼ်ႉ ႁဵတ်းပဵၼ်ႁေႃႇၶဝ်ႈၸွၵ်းၽၵ်း လေႃးၵုၵ်ႉသေလႄႈ မီးဝႆႉႁေႃႇၶဝ်ႈၸွၵ်းၽၵ်း ၶွင်ၽႂ်မၼ်းယဝ်ႉ။ ၵူၺ်းၵႃႈ မၢင်ၵေႃႉၼႆႉၵေႃႈ တေဢေႇဢိတ်းၼေႃႈ၊ ႁေႃႇၶဝ်ႈၸွၵ်းၽၵ်းၼႆႉ မၼ်းပႆႇတိုၵ်ႉဢေႇ တႃႇတေၵႂႃႇၵိၼ်ၶၢဝ်းတၢင်းၼႆႉ ပႆႇပေႃးလီ။ မၢင်ၵေႃႉၵေႃႈ တေလူၼ်ႉတေလိူဝ်၊ မၢင်ၵေႃႉၵေႃႈ တေပဵင်းပေႃးဢဝ်ၼႆ။ ၼၼ်ႉတႄႉ ဢိင်ၼိူဝ်ၸေႇတၼႃႇၽႂ် ၸေႇတၼႃႇမၼ်း။ ၵူၺ်းၵႃႈ ႁေႃႇၶဝ်ႈမဵဝ်းၼႆႉတႄႉ မၼ်းဢမ်ႇၸႂ်ႈဝႃႈ ႁေႃႇပွၵ်ႈလဵဝ်ယဝ်ႉၵႂႃႇ ဢမ်ႇၸႂ်ႈ၊ တေလႆႈႁေႃႇယူႇတိၵ်းတိၵ်းၼႆ။ ၶၢဝ်းတၢင်းသမ်ႇသရႃႇၵေႃႈ ႁဝ်းတေသိုပ်ႇပႆၵႂႃႇယူႇတိၵ်းတိၵ်းယဝ်ႉၼႆ။ ၼႆႉမၼ်းပဵၼ် တႃႇၼ ဢၼ်မိူၼ်ၼင်ႇ ႁေႃႇၶဝ်ႈၸွၵ်းၽၵ်းၼႆ။ ၵမ်းၼႆႉ ဢၼ်တႃႇတေၵႂႃႇၶၢဝ်းတၢင်းဝႃႈၼၼ်ႉၵေႃႈ မၼ်းသမ်ႉဢမ်ႇၸႂ်ႈၶၢဝ်းတၢင်းလွႆၼႆဝႃႈ ပဵၼ်ၶၢဝ်းတၢင်းၼမ်ႉ။ တႃႇတေၶၢမ်ႈၼမ်ႉပၢင်ႇလၢႆႇလူင်ၼႆႉ ငၢႆႈငၢႆႈ၊ ထႆးၶဝ်ဝႃႈ ၼမ်ႉထလေး၊ ဢင်းၵိတ်ႉၶဝ်ဝႃႈ သီး ပၢင်ႇလၢႆႇၼႆႉၼႃႇ။ ပၢင်ႇလၢႆႇ ၵႂၢမ်းတႆးႁွင်ႉပၢင်ႇလၢႆႇၼႆၵေႃႈ ႁွင်ႉၵမ်ႈၽွင်ႈ တႅမ်ႈမႃးဝႃႈပဵၼ်ပၢၵ်ႇလၢႆႇၼႆၵေႃႈ ႁွင်ႉပၢၵ်ႇလၢႆႇဝႃႈ၊ ၵႃႈပဵၼ်ၼမ်ႉ ပၵ်းၵၼ်ႈၼမ်ႉၼႆႉ ၵႂႃႇၸူးၵၼ်ၼႂ်းပၢင်ႇလၢႆႇသဵင်ႈသဵင်ႈ ႁွင်ႉဝႃႈပၢၵ်ႇလၢႆႇၼႆ။ ၼမ်ႉပၢင်ႇလၢႆႇဝႃႈၼႆႉ မၼ်းမီးၽင်ႇ မၼ်းၽင်ႇမၼ်း မၼ်းတိုၵ်းလႆႈ။ ပေႃးႁဝ်းၵႂႃႇလႄႇမိူင်းမၢၼ်ႈၼႆႉ ၵႂႃႇလႄႇတူၺ်းလႄႈ ႁၼ်ၼႂ်းၼမ်ႉပၢင်ႇလၢႆႇ။ ပေႃးဢမ်ႇၵႂႃႇလႄႇမိူင်းမၢၼ်ႈ မိူင်းထႆး ပွတ်းၸၢၼ်း ဢမ်ႇႁၼ်။ ပေႃးၵႂႃႇမိူင်းထႆးၼႆၵေႃႈ ၵႂႃႇၽၢႆႇပူၼ်ႉ ၽၢႆႇၸၢၼ်းမိူင်းၵွၵ်ႇတႄႉတႄႉ ၵႂႃႇႁွတ်ႈတီႈသမုတ်ႉပရႃႇၵၢၼ်ႇ တၢင်းတႂ်ႈပုၼ်ႉၼႆႉ ႁွတ်ႈႁိမ်းၶႅပ်ႇမိူင်းၵွၵ်ႇ တၢင်းတႂ်ႈပုၼ်ႉၼႆႉ ႁၼ်ဢႃႈ ပၢင်ႇလၢႆႇၼႃႇ ပဵၼ်ပၢင်ႇလၢႆႇ ပဵၼ်ၼမ်ႉမုင်ႈတိၵ်းတိၵ်းဢႃႈ ပဵၼ်ပိူၵ်ႇလူင်းၵႂႃႇ တူၺ်းပေႃးဢမ်ႇႁၼ်တီႈသုတ်းမၼ်း။ ပေႃးၵႂႃႇလႄႇမိူင်းမၢၼ်ႈၼႆၵေႃႈ ၵႂႃႇတၢင်းၸၢၼ်းလႆႈ ၵႂႃႇတၢင်းမိူင်းယၢင်း ၵႂႃႇတၢင်းမိူင်းမွၼ်း ပေႃးၵႂႃႇႁွတ်ႈတီႈၵႅတ်ႉၶမီႇ ဢၼ်ဝႃႈၼၼ်ႉ ၵႅတ်ႉၶမီႇၸၢၼ်းၶႄႇ ၼေႃႈ ပေႃးႁွတ်ႈတီႈၵႅတ်ႉၶမီႇၸၢၼ်းၶႄႇဝႃႈၼၼ်ႉၵေႃႈ တေလႆႈၵႂႃႇၼမ်ႉပၢင်ႇလၢႆႇတီႈပုၼ်ႉၼႆႉ တိုၵ်းဢဝ် မိူင်းမၢၼ်ႈၼႆႉၵေႃႈ တိုၵ်းတီႈၼမ်ႉပၢင်ႇလၢႆႇၵူၺ်းယဝ်ႉ။ ပေႃးတိုၵ်းတီႈၼၼ်ႈၼႆၵေႃႈ လူဝ်ႇလႆႈၶီႇႁိူဝ်း ၵႂႃႇပွင်ႇတီႈမိူင်းၵွၵ်ႇပုၼ်ႉဢဝ် ၵႂႃႇၸွမ်းၼမ်ႉပၢင်ႇလၢႆႇတီႈလိၵ်ႈၼႃႇ။ တီႈၼၼ်ႈၼၼ်ႉ ပေႃးၵႂႃႇႁၼ်ၼမ်ႉပၢင်ႇလၢႆႇၼႆႉ မီးၽင်ႇမီးလႅၼ်မၼ်းတႄႉ ၼမ်ႉပၢင်ႇလၢႆႇၼႆႉ မၼ်းၵႂၢင်ႈၶႂၢင်တႄႉတႄႉ တူၺ်းၵႂႃႇၼႆႉ သုတ်းသၢႆႁူသၢႆတႃ မီးၽင်ႇမၼ်း။ ၵၢင်ဝၼ်းဢွၵ်ႇမႃးၵေႃႈ မိူၼ်ၸိူင်ႉမၼ်းၽုတ်းဢွၵ်ႇမႃး ၼႂ်းၼမ်ႉပၢင်ႇလၢႆႇၼၼ်ႉၵူၺ်း။ ၵၢင်ဝၼ်းတူၵ်းၵႂႃႇၼႆၵေႃႈ မိူၼ်ၼင်ႇမၼ်းထူမ်ႈၵႂႃႇ ၼႂ်းၼမ်ႉပၢင်ႇလၢႆႇၼၼ်ႉၵူၺ်း။ လွႆၼႆႉ မၼ်းၵႆၵၼ်ၼႃႇ တိတ်းတိတ်းမႃးဝႃႈ မၼ်းငၢႆႈငၢႆႈ။ လုၵ်ႉဢဝ်မိူင်းမၢၼ်ႈၼႆႉ ၵႂႃႇမိူင်းၸပၢၼ်ႇၼႆႉ ပေႃးဝႃႈၶီႇႁိူဝ်းသၢင်ႇၽေႃးၵႂႃႇၼႆႉ ၶၢဝ်းတၢင်းပဵၼ် 5-6 လိူၼ်ၼႆႉ ၶဝ်ဝႃႈၼႆၼႃႇ။ ၶီႇႁိူဝ်းသၢင်ႇၽေႃးၵႂႃႇ ဝၼ်းဝၼ်းၶိုၼ်းၶိုၼ်းၼႆႉ ၶိုၼ်ႈၸွမ်းၼမ်ႉပၢင်ႇလၢႆႇ မၼ်းငၢႆႈငၢႆႈၵႂႃႇလူး။ မၼ်းၵႂၢင်ႈၶႂၢင်ၵၼ်ၼၼ်ႉ ပဵၼ်ၽွင်ႈဝႃႈ ၼမ်ႉသမုတ်ႉတရႃႇၼႆႉၼႃႇ ၵႂၢမ်းပႃႇလိတႄႉ သမုတ်ႉတရႃႇဝႃႈၼေႃႈ ၼမ်ႉသမုတ်ႉ မႁႃႇသမုတ်ႉၼႆၼၼ်ႉ။ ၵွပ်ႈၼၼ်လႄႈ ၶၢဝ်းတၢင်းဢၼ်ႁဝ်းႁႃးတေၵႂႃႇၼႆႉ သမ်ႉပဵၼ်ၶၢဝ်းတၢင်းၼမ်ႉပၢင်ႇလၢႆႇလူင်ၼင်ႇၼၼ်ဝႃႈ။ ၵမ်းၼႆႉ တႃႇတေၵႂႃႇၼႂ်းၶၢဝ်းတၢင်းၼမ်ႉဝႃႈၼၼ်ႉ ပေႃးဢမ်ႇမီးႁိူဝ်း သမ်ႉဢမ်ႇၸၢင်ႈၵႂႃႇလူး။ ႁဝ်းတေလုၺ်းၵႂႃႇဢမ်ႇလႆႈ၊ မၼ်းမိူၼ်ၼမ်ႉပၢင်ႇတၢင်ႇ ၼမ်ႉပွၼ် ၼမ်ႉႁွင်ႈမိူင်း မိူင်းႁဝ်းၼႆႉ မၼ်းဢမ်ႇၸႂ်ႈၸိူင်ႉၼႆၵူၺ်းၼေႃႈ။ မၼ်းပဵၼ်ၼမ်ႉၵႂၢင်ႈၶႂၢင်တႄႉတႄႉလႄႈ တေလႆႈမီးႁိူဝ်းၶီႇၵႂႃႇဝႃႈ။ ႁိူဝ်းႁဝ်းၼၼ်ႉ သမ်ႉပဵၼ်သင်၊ ပဵၼ်သီႇလႁဝ်းဝႃႈၼေႃႈ။ သင်ဝႃႈ သီႇလႁဝ်းၼႆႉ မိူၼ်ၼင်ႇႁိူဝ်းယဝ်ႉ၊ ပေႃးႁဝ်းၵႂႃႇၶၢဝ်းတၢင်းၼမ်ႉ တေလႆႈပႃးႁေႃႇၶဝ်ႈၽၵ်း၊ ႁေႃႇၶဝ်ႈၽၵ်း မၼ်းပဵၼ်တႃႇၼ။ ၵမ်းၼႆႉ ႁိူဝ်းၼၼ်ႉ ပဵၼ်သီႇလၼေႃႈ။ ပေႃးဢမ်ႇမီးသီႇလၵေႃႈ ဢမ်ႇမီးႁိူဝ်းယဝ်ႉ၊ ပေႃးဢမ်ႇမီးႁိူဝ်း တေၸူမ်ၼမ်ႉယဝ်ႉၼႃႇၼႃႇ။ ၵွပ်ႈၼၼ်လႄႈ ဢၼ်ပဵၼ်သီႇလႁဝ်းၼၼ်ႉ မၼ်းပဵၼ်ႁိူဝ်းႁဝ်း။ ၵူၺ်းၵႃႈ ယႃႇပေႁႂ်ႈႁိူဝ်းႁဝ်းပွင်ႇဝႃႈ၊ ယႃႇပေယႃႉပေတဝ်ႁိူဝ်းႁဝ်းပွင်ႇ။ ၵမ်ႈၽွင်ႈၼႆႉ ယႃႉတဝ်ႁိူဝ်းႁဝ်းပွင်ႇၼႃႇလူးၼႆ၊ ယႃႉတဝ်ၵဝ်း ၸင်ႇၸႂ်တွၵ်ႇၵွႆ ၸင်ႇၸႂ်တွင်ႈႁိူဝ်းၸဝ်ႈၵဝ်ႇပွင်ႇဝႃႈ။ ပေႃးဝႃႈႁိူဝ်းၸဝ်ႈၵဝ်ႇပွင်ႇ ပေႃးၼႆတႄႉ ပေႃးၵႂႃႇတႃႇသႂ်ႇၼိူဝ်ၼမ်ႉၼႆၵေႃႈ ၼမ်ႉတေၶဝ်ႈၼႂ်းႁိူဝ်းသေ ဢၼ်ႁဝ်းတေဢမ်ႇၽၢႆးလႆႈဢမ်ႇၵႂႃႇလႆႈ တေၼမ်ႉတေၶဝ်ႈ တေၸူမ် ပေႃးၸူမ်မႃးၵေႃႈ ပႃတေမႃးၵိၼ်ႁဝ်းၵႂႃႇၼႆ။ ဢၼ်ႁဝ်းယႃႉႁိူဝ်းၸဝ်ႈၵဝ်ႇပွင်ႇ မၼ်းပဵၼ်သင်လႃႇၼႆ ႁဝ်းယႃႉၶိုၼ်းသိၼ်ႁဝ်းဢႃႈၼေႃႈ။ မိူဝ်ႈမႃးၵႂႃႇမႃးၵျွင်းတီႈၵေႃႈ ဢမၽၼ်းတေၼႆၵေႃႈ ၼေႃႈ၊ ဢမၽၼ်းတေၼႆ မိူၼ်ၸိူင်ႉဝႃႈ လွင်ႈဢဝ်ဢသၢၵ်ႈပိူၼ်ႈတၢႆၼၼ်ႉ ၶႃႈဢမ်ႇႁဵတ်းတီႈၶႃႈယဝ်ႉ။ လွင်ႈလၵ်ႉလၢႆၶူဝ်းၶွင်ပိူၼ်ႈၵေႃႈ ၶႃႈဢမ်ႇႁဵတ်းၶႃႈယဝ်ႉ။ လွင်ႈၵူတ်ႉၽူဝ်ၵူတ်ႉမေး ၵူတ်ႉလုၵ်ႈလၢင်းၼၢင်းမေးပိူၼ်ႈၵေႃႈ ၶႃႈဢမ်ႇႁဵတ်းၶႃႈယဝ်ႉ။ လုၵ်ႈယိင်းသၢဝ်ပိူၼ်ႈ လုၵ်ႈယိင်းသၢဝ်ပိူၼ်ႈႁၵ်ႉႁဝ်း ပေႃႈမႄႈပိူၼ်ႈၽွမ်ႉ ႁဝ်းယႃႇပေၵႂႃႇဢဝ်။ လုၵ်ႈၸၢႆးမၢဝ်ႇပိူၼ်ႈႁၵ်ႉႁဝ်း ပေႃႈမႄႈပိူၼ်ႈၽွမ်ႉ ႁဝ်းယႃႇပေၵႂႃႇဢဝ်။ ပေႃးႁဝ်းၵႂႃႇဢဝ် ၽိတ်းသင်လႃႇ၊ ၽိတ်းၵႃႇမေႇသု ၼေႃႈ။ ၸင်ႇဝႃႈ ၵႃႇမေႇသုဝႃႈၼႆႉ ဢမ်ႇၵႂၢမ်းဝႃႈ ၵႂႃႇၵူတ်ႉဢဝ်မေးပိူၼ်ႈ ၵႂႃႇၵူတ်ႉဢဝ်ၽူဝ်ပိူၼ်ႈ ၸိူင်ႉၼၼ်ၵူၺ်း ဢမ်ႇၸႂ်ႈ။ မိူၼ်ၸိူင်ႉၼင်ႇဝႃႈ ပေႃႈမႄႈပိူၼ်ႈၼႆႉ ၽွမ်ႉ သွင်ႁဝ်းလႆႈႁၵ်ႉၵၼ်ၼႃႇ ဢလူဝ်း ၵဝ်ၵေႃႈႁၵ်ႉမၼ်း မၼ်းၵေႃႈႁၵ်ႉၵၼ် ဢဝ်တၢင်းႁၵ်ႉၼၼ်ႉတႄႉ ဢဝ်ၼင်လိၼ်မိူင်းမႃးတႅၵ်ႈၵေႃႈ ဢမ်ႇသုတ်းလႆႈ ႁဝ်းၼႆႉ ၵမ်ႇၽႃႇလုလႅဝ်ၵႂႃႇၵေႃႈ ဢမ်ႇသဵင်ႈဝၢႆးလႆႈၼႆ ႁိုဝ်ၵမ်ႈၽွင်ႈၵေႃႈ ပဵၼ်သမ်ႉဝႃႈ ယႃႈၽဵတ်ႈဢွၵ်ႇမႃး ပဵင်းလင်ၵၢႆႇ ပၢင်တၢႆဢွၵ်ႇၼွၵ်ႈမႃးသေတႃႉၵေႃႈ တၢင်းႁၵ်ႉၵၼ်ၼႆႉ ဢမ်ႇသုတ်းႁူၼ်ႁႂ်ႈၼႆ ႁိုဝ် ပေႃးလႆႈႁၵ်ႉၵၼ်ၼႆႉ ယႃႇပေႁၵ်ႉတႄႉႁၵ်ႉတိူဝ်ႉ ႁၵ်ႉမိူမ်ႈၸၢၼ်ႈၼႆၵေႃႈ ပေႃးလႆႈၵၼ်မႃး ႁဝ်းလိူဝ်ၼႆႉ တိၼ်ပၼ်ႇၼႃႈၽၢၵ်ႇၵၼ်ၼႆႉ ၵၢပ်ႇပွၵ်ႈႁူဝ်ၵၼ်ၼႆႉ ပႅတ်ႈၵၼ်ၵႂႃႇ ပဵၼ်မႄႈႁၢင်ႉပေႃႈႁၢင်ႉမၢႆးၼႆႉ ႁၼ်တင်းၼမ်ၸႃႉ။ မိူဝ်ႈပႆႇလႆႈၵၼ်တႄႉ ၵဝ်းၵၼ် ဢဝ်ၵၼ်ဢေႃႈ ဢႅပ်ႇႁၵ်ႉၵၼ်တႄႉတႄႉတိူဝ်ႉတိူဝ်ႉ ပေႃးႁၵ်ႉၵၼ်မႃးတႄႉ မၢင်ၵၼ် တိၼ်ပၼ်ႇၼႃႈၽၢၵ်ႇၵၼ် တိၼ်ပၼ်ႇၽႃႁိူၼ်းပၢင်ႇၵႂႃႇ ၵွင်ႉလႆႈလုၼ်ႈၽိုၼ်း ၵွင်ႉလႆႈၵၢပ်ႇထၢၵ်ႇၺႃးၵၼ်ႁႂ်ႈၼႆ မၢင်ၵၼ် မေႃႈၵၼ် ၶမ်ႈပေႃးဢဝ်မေႃႈသုပ်းႁူဝ်ၵၼ်ၵေႃႈ ႁဵတ်းႁိုဝ် ႁဵတ်းၼႆၼႃႇ ၽူဝ်မေးၵၼ် မၢင်ၵၼ်ၼႆ ပေႃးပၼ်တီႈပၼ်ၸွင်ႇ ယၢင်ႇၶိင်းယၢင်ႇသႂ် ဝတ်ႉလႃႇၵၼ်ႁႂ်ႈၼႆ ပေႃးပဵၼ်ၼႆမႃးၼႆ ဢၼ်ၵူၼ်းၸႂ်လႆႈမိူဝ်ႈႁဝ်းဝႃႈ ၶဝ်ႁၵ်ႉတႄႉ ႁဝ်းႁၵ်ႉသူ သူႁၵ်ႉႁဝ်း ဢၼ်ၼၼ်ႉ တေႁႃၵဝ်းၵၼ် ၸွမ်းထူၼ်ႈၸွမ်းၵိဝ်ႇၼၼ်ႉ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼႃႇ။ တၢင်းႁၵ်ႉဝႃႈ ႁဝ်းႁၵ်ႉၵႂႃႇ ႁဝ်းၶဝ်မၼ်းႁၵ်ႉတႄႉႁၵ်ႉဝႃႈၼၼ်ႉၼႃႇ ႁဝ်းႁၵ်ႉမဵတ်ႉတႃႇ ဢဝ်မဵတ်ႉတႃႇတြႃးသေလႆႈႁၵ်ႉ မၼ်းၸႂ်ႈၸိူင်ႉၼၼ်ၼႃႇ ၸင်ႇဝႃႈ ၵဝ်းၵၼ်ၼႆၼႃႇ ၵူၼ်းၵဝ်းၼႆႉ မၼ်းႁိုဝ်ၵႂႃႇလီၼေႃႈ ပေႃးဝႃႈ ၵႂႃႇၵဝ်းသၢဝ်ၵႂႃႇဝႃႈၼႆ ၶေႃၵႂႃႇၵဝ်းဝႆႉလူး ၵႂႃႇၵဝ်းဝႆႉၼႃႇ ၸဝ်ႈၵဝ်ႇမီးဝႃႈမီး ၸဝ်ႈၵဝ်ႇမေႃဝႃႈမေႃ ႁဵတ်းၼႆ ၵႂႃႇၵဝ်းၵၼ် ဢဝ်ၵၼ်ၸူမ်းမႃး ၸင်ႇဝႃႈၸိူင်ႉၼႆ ပေႃးပဵၼ်ဢၼ်မႃးၼႆ ၵၢၼ်ၵူၼ်းၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ သီႇလႁဝ်းၼႆႉ ႁဝ်းလူဝ်ႇၵျၢင်ႉၵမ်လီလီငၢမ်းငၢမ်း ၸင်ႇဝႃႈ ႁဝ်းယႃႇပေယႃႉတဝ်ႈၵဝ်း ဢဝ်လုၵ်ႈယိင်းပိူၼ်ႈ ပေႃးဝႃႈ ပေႃႈမႄႈပိူၼ်ႈၽွမ်ႉ ႁဝ်းၵေႃႈ ၶႂ်ႈယဝ်ႉမႃးၼႃႇ ႁႃၸိူဝ်းပေႃႈမႄႈပိူၼ်ႈၽွမ်ႉဢႃႈၼႃႇ။ ၸင်ႇဝႃႈ ၵွပ်ႈၼၼ်လႄႈ ပေႃးဝႃႈ လုၵ်ႈၸၢႆးပိူၼ်ႈၽွမ်ႉၵေႃႈ ယႃႇပေၵႂႃႇၵဝ်း ပေႃးဝႃႈ ဢီႈသင်ၵႂႃႇ ပေႃႈမႄႈပိူၼ်ႈၽွမ်ႉၼႆၵေႃႈ ႁဝ်းယႃႇပေၵႂႃႇၵဝ်း။ ပေႃးဝႃႈ ႁဝ်းၵႂႃႇၵဝ်းၵေႃႈ ႁဝ်းတေၽိတ်းၵႃႇမေႇသု။ ပေႃးၽိတ်းၵႃႇမေႇသုၼႆၼႆႉ ပေႃးပဵၼ်ၵူၼ်းၸၢႆးၽိတ်းၵႃႇမေႇသုၼႆၵေႃႈ ၸၢင်ႈၵၢႆပဵၼ်ၼၢင်းယိင်းဝႃႈ ၸၢတ်ႈတေမႃး ၸၢင်ႈၵၢႆပဵၼ်ၼၢင်းယိင်း ၼေႃႈ။ ၸၢင်ႈၵၢႆပဵၼ်ဝူဝ်းမႄႈ ၵႂၢႆးမႄႈ မႃမႄႈ မႅဝ်းမႄႈ သတ်းမႄႈ ၵူၼ်းမႄႈ။ ပေႃးၼၢင်းယိင်းၽိတ်းၵႃႇမေႇသု သတ်းၼၢင်းယိင်းသမ်ႉပူၼ်ႉဝႃႈ တၢႆပဵၼ်ၼၢင်းယိင်းယူႇတိၵ်းတိၵ်း။ ၵူၺ်းၵႃႈ ၼၢင်းယိင်းၼၼ်ႉ သမ်ႉၸႂ်ႈဝႃႈ ၼၢင်းယိင်းယူဝ်းယူဝ်း တေတၢႆပဵၼ်ၼၢင်းယိင်းၸၼ်ႉတႅမ်ႇ ၼႃႇ။ သင်လႄႈ ၸဵမ်ၵႃႈႁဵတ်းသင်ၵေႃႈ ဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ ႁဵတ်းၼႆ တေလႆႈဢဝ်ပဵၼ်ၵၢၼ်သုၵ်ႉယုင်ႈၵႂႃႇတိၵ်းတိၵ်း တေႁၢင်ႈၸႃႉ တႃႁၢင်ႈၸၼ် ၵႂႃႇၵၢင်ဝၼ်းၵေႃႈ မႃၸွမ်းႁဝ်ႇ ၶဝ်ႈဝႄႈလဝ်ႈၵေႃႈ လူမ်းၸွမ်းထူဝ်း ၵႂႃႇၼႂ်းၽုင်ဝူဝ်း ဝူဝ်းၸွမ်းပတ်ႉ ႁဵတ်းၼႆလႄႈ ဢဝ်ႁဵတ်းသင်ၵေႃႈ ဢမ်ႇၶႅမ်ႉလႅပ်ႈၼၼ်ႉၼႃႇ။ ႁႃၽူဝ်ၵေႃႈဢမ်ႇလႆႈ ဢဝ်ပဵၼ်သၢဝ်ၵေႇသၢဝ်ထဝ်ႈၵႂႃႇ ႁဵတ်းၼၼ်ယဝ်ႉလႄႈ ယဝ်ႉၵႂႃႇၼႂ်းၽဝၸူဝ်ႈပၢၼ်ၼႆႉယဝ်ႉၼႃႇ။ ၵမ်ႈၽွင်ႈ ယင်းဝႃႈ ပီႈၼၢင်းၶဝ် တေၼႃႈႁိူၼ်း ဢႃႇယုၵေႃႈလႆႈ 30 40 ယဝ်ႉၼႆႉ ႁႃတူၺ်း သတ်းၵွၼ်ႇပၢၼ်ဢွၼ်ႁဝ်းၼႆႉ ဢမ်ႇႁၼ်ၼႄႇ ဝႃႈလႃႈၵေႃႈ ၵႂႃႇတူၵ်းမိူင်းလၢႆး ႁဝ်းႁိုဝ်ဢမ်ႇႁူႉ။ ၵမ်ႈၽွင်ႈၵေႃႈဝႃႈ ဝႃႈလႃႈ သတ်းၵွၼ်ႇပၢၼ်ဢွၼ်ႁဝ်းၼႆႉ ၶိုၼ်ႈမိူင်းမီးယူႇမိူင်းၽီ ႁဝ်းၵေႃႈဢမ်ႇႁူႉ ၼႆၼေႃႈ။ လီယူႇ ပေႃးႁွတ်ႈမိူင်းၽီၼႆတႄႉၵေႃႈ သရုပ်ႈၶတ်းၸႂ်ၵၼ် လီၵုသူဝ်ႇ မိူဝ်းယူႇၸွမ်းၵၼ်မိူင်းၽီၼၼ်ႉၼႃႇ ၼႆ။ ယႃႉ သိၼ်သီႇလႁဝ်းလူႉလႅဝ်ဢႃႈ။ ပေႃးဝႃႈ သိၼ်သီႇလႁဝ်းလူႉလႅဝ်ၵေႃႈ မိူၼ်တင်းႁဝ်းတမ်ႁိူဝ်းႁဝ်းပွင်ႇၶိုၼ်း ဝႃႈၼႆၼေႃႈ၊ ပဵၼ်သိၼ်ၵႃႇမေႇသု။ ၼႆႉ ဢၼ်ၵူၼ်းႁဝ်းၶႂ်ႈၽိတ်းယူႇ။ သင်ဝႃႈ ၵၢၼ်ၽူဝ်ၵၢၼ်မေးၼႃႇ ႁိူၼ်းတႃယေးၼႆႉ ယႃႇပေမိုင်ႉၶႂ်ႈလႆႈၵၼ်လၢႆလၢႆဝႆႉၼႃႇ။ ပေႃးဝႃႈ မိုင်ႉၶႂ်ႈလႆႈၵၼ်လၢႆလၢႆ လေႃးၽတၼ်ႇႁႃႇ ၶႂ်ႈလႆႈၵၼ်လၢႆလၢႆၼႆတႄႉ မၼ်းႁိုင် မိူၼ်ၸိူင်ႉႁဝ်းၸဝ်ႈဝႃႈ မိူဝ်ႈၵႆႈ ဢဝ်ၵၼ်ပူၼ်ႉသေလိူၼ်ႁေလႄႈ မၢင်ၵၼ်ၽိတ်းၵၼ်ပဵၼ်မေးႁၢင်ႉ။ ပေႃးႁၢင်ႉၵႂႃႇၵေႃႈ ယႃႉၸၢတ်ႈပၢၼ်ၵူၼ်း ယႃႉပၢၼ်မၢဝ်ႇပၢၼ်သၢဝ် ယႃႉၽၵ်းၵၢတ်ႇပႅတ်ႈၼၼ်ႉၼႃႇ။ မိူၼ်ၸိူင်ႉၽၵ်းၵၢတ်ႇတၢင်ႇႁၢဝ် မုၼ်းႁုၼ်ႈမႂ်ႇမႃးၵူၺ်းယဝ်ႉလႄႈ ႁဝ်းၵႂႃႇမုတ်းဢဝ်ၽႃႉပၢတ်ႇပႅတ်ႈႁေ ဢဝ်ႁုၼ်ႈမုၼ်းမႃးထႅင်ႈႁေ ဢဝ်ပဵၼ်ၼၼ်ၵႂႃႇ ယႃႉယၵ်ႉယွတ်ႈၵူၼ်းဝႃႈ ပိူၼ်ႈႁွင်ႉမဵဝ်းၼၼ်ႉၼႃႇ။ ၵွပ်ႈၼၼ်လႄႈ ၸိူဝ်းၼႆႉ ႁဝ်းလူဝ်ႇႁူႉတႄႉတႄႉၼႆ။ ၵမ်းၼႆႉ ၵႃႇမေႇသုယဝ်ႉ မုသႃႇၼႆၵေႃႈ ပႅတ်ႉဢၼ်လႅၼ်ၵၼ်ၵဝ်းၵၼ်ၵေႃႈ ယႃႇပေလႆႈႁဵတ်းၼႆ။ ပေႃးႁဝ်းႁဵတ်းၸိူင်ႉၼၼ်ၼၼ်ႉ မိူၼ်ၸိူင်ႉႁဝ်းယႃႉတဝ်ႈၵဝ်း ဢဝ်ႁိူဝ်းႁဝ်းပွင်ႇၵႂႃႇဝႃႈ။ ၼႆတႄႉ ၵူၼ်းႁဝ်းၵမ်ႈၼမ်တႄႉၵေႃႈ ဢမ်ႇပေႃးသူႈၵဝ်းၵၼ်ၼႃႇ။ ၵူၺ်းၵႃႈ ၼႂ်းမိူင်းမၢၼ်ႈၼႆႉ လိူင်ႇၼႃႇ ၵူၼ်းၵဝ်းၵၼ်ၼႆႉၼႃႇ။ ႁဝ်းၸဝ်ႈၵေႃႈ ယၢမ်ႈၺႃးမႃး ၵူၼ်းၵဝ်းႁဝ်း မိူဝ်ႈႁဝ်းသွၼ်လိၵ်ႈၸိူဝ်းၼၼ်ႉ ၵဝ်း မႃးၵဝ်းဢဝ်ငိုၼ်း မႃးၵဝ်းၵူႈမဵဝ်းမဵဝ်းၸိူဝ်းၼႆႉ မၼ်းၼမ်။ ပေႃးၵႂႃႇမိူင်းမၢၼ်ႈၼႆႉ မၼ်းတိုၼ်းလိူင်ႇ။ မိူင်းတႆးတႄႉၵေႃႈမီး ၵေႃႈၵႆၵႆမီး။ မိူင်းမၢၼ်ႈဝႃႈၼၼ်ႉ ယၢၼ်ႇၵုင်ႇ မၼ်းတလေး ၸိူဝ်းၼႆႉ မၼ်းငၢႆႈငၢႆႈ ၶႅၼ်းၼႃႇ လူး ၸွမ်းတႃႇလူတ်ႉတႃႇၵႃးၼႆႉ။ မၢင်ၵေႃႉ ၶဝ်ဢမ်ႇၸႂ်ႈၵူၼ်းႁေႃၵႃး ၶဝ်ဢမ်ႇၸႂ်ႈၵူၼ်းပႂ်ႉၵိၵ်ႉၵႃးၵိၵ်ႉမူးသင် မႃးၽႃးမႄးပုင်ႇႁၢင်ႈ ၵူၼ်းမေႃႁေႃၵႃး ၵူၼ်းမီးၵႃးသေလႄႈ တေၵႂႃႇလႃးသဵဝ်ႈၶႃႈၼႄႇ။ လႃးသဵဝ်ႈတွႆႇမႃးလႃႈ လႃးသဵဝ်ႈတွႆႇလႃႈဝႃႈ ၵူႈၸဝ်ႈလႆႈၶႄႉဝႃႈ ၼေႃႈ။ ပေႃးႁဝ်းလႅၼ်ႈၵႂႃႇၸူးၶဝ်ၼႆၵေႃႈ ၶဝ်မႃးႁၢဝ်ႈဢဝ်ထူင်ၶူဝ်းႁဝ်းၵႂႃႇ။ ပေႃးၶဝ်ၵႂႃႇ ၶဝ်ၵႂႃႇဝႆးၼႃႇ လုၵ်ႉၵႂႃႇတၢင်းၼႃႈႁဝ်း တီႈဢဝ်ထူင်ၶူဝ်းၶဝ်ၵႂႃႇၼႂ်းၵႄႈပိူၼ်ႈ ၵမ်းၵႂႃႇတၢင်းၼၼ်ႉ သွတ်ႇၵႂႃႇ သွတ်ႇၵႂႃႇၶိုၼ်း လႅၼ်ႈတိဝ်ႉပႅတ်ႈႁဝ်းဝႃႈ။ ဢၢႆႈၼၼ်ႉ ဢဝ်ထူင်ၶူဝ်းႁဝ်းၵႂႃႇပုၼ်ႉၼႆႉ လႅၼ်ႈဢဝ်ၸွမ်းၵွၼ်ႇလႆႈ ၵူၼ်းၵိုၼ်းႁဝ်း သမ်ႉလႅၼ်ႈမိူင်းပိူၼ်ႈ ပိူၼ်ႈဢဝ်ထူင်ၶူဝ်းႁဝ်းၵႂႃႇယဝ်ႉဢႃႈၼႃႇ။ မၼ်းပဵၼ်ၵူၼ်းၵဝ်းဢၼ်ၼၼ်ႉ မုသႃႇၼႃႇ ပီႈၼွင်ႉ မႄႈၼၼ်ႉ ၽိတ်းမုသႃႇၼႆႉ ပဵၼ်ၵေႃပဵၼ်ၵွင် မိူင်းမၢၼ်ႈၼႆႉၼႃႇ။ ၸဝ်ႈၵဝ်ႇမေႃႁေႃးၵႃးဝႃႈမေႃ၊ ၸဝ်ႈၵဝ်ႇမေႃမႄးၼႃႇတီႇဝႃႈမေႃ၊ ၸဝ်ႈၵဝ်ႇမေႃမႄးၸၢၵ်ႈဝႃႈမေႃ ဢၼ်ၵႂႃႇတိၵ်းတိၵ်း၊ ၸဝ်ႈၵဝ်ႇႁူႉတၢင်းၼၼ်ႉဝႃႈမေႃၼႆ ပေႃးဝႃႈ မိူၼ်ၸိူင်ႉၵူၼ်းၶီႇလေႃႉမႃႉၸိူဝ်းၼႆႉ ဢွၼ်ၶဝ်ႈၶိူင်ႈၶဝ်ႈၶိူဝ်းၵႂႃႇတိၵ်းတိၵ်း ၵမ်းၵႂႃႇထုပ်ႉၸဝ်ႈတၢႆ ဢဝ်ငိုၼ်းပိူၼ်ႈႁေ ဢဝ်ပိူၼ်ႈယဵတ်ႈယၢပ်ႇ ၶဝ်ႈယူးမႄႈမႃးၼႆၵေႃႈ ၸၢင်ႈပဵၼ်ၼႃႇ။ ၸင်ႇဝႃႈလႆႈၵူဝ်မိူင်းမၢၼ်ႈၼႆႉ ၵႂၢမ်းၵႂၢမ်းမၢၼ်ႈၶဝ်ဝႃႈဝႆႉၸိူင်ႉႁိုဝ် ၸႃႇမႃႇသၢၼ်း လူႇမႃႇမၢၼ်ႈ ၼႆဝႃႈ။ လိၵ်ႈတၵႃႉလိၵ်ႈ ဢၼ်ႁဝ်းသွၼ်ယူႇယၢမ်းလဵဝ် လိၵ်ႈလေႃးၵုတ်ႉတရႃႇ ၽၢႆႇလိၵ်ႈမုၼ်ၸဝ်ႈၼႆႉၼႃႇ ဢၼ်ယၢပ်ႇသေပိူၼ်ႈၼႆႉ မၼ်းပဵၼ်သၢၼ်းဝႃႈ သၢၼ်းဝႃႈၼၼ်ႉဢေႃႈ။ ပေႃးၶိုၼ်ႈၸၼ်ႉဢၵိတၢၼ်းမႃးၼႆ တေလႆႈသွၼ်ပႃးသၢၼ်းဢလင်ႇၵႃႇၼေႃႈၼၼ်ႉ။ သၢၼ်းၼႆႉ မၼ်းယၢပ်ႇတႄႉတႄႉ ၵွပ်ႈပိူဝ်ႈမၼ်းပဵၼ်သၢၼ်း သၼ်ႇတသၢၼ်းၼႆႉ လူႇမႃႇမၢၼ်ႈဝႃႈၼၼ်ႉ ၵူၼ်းႁဝ်းၼႆႉ မၼ်းၵျႃႉ မၼ်းၶႅၼ်ႇ ၶႅၼ်ႇ မၼ်းလႅပ်ႈ လႅပ်ႈၼႆ ပွႆႇမၼ်းၵႂႃႇလႄႇတူၺ်းမၼ်းတရေး ၵူၺ်းမၼ်းဝႃႈ။ ပေႃးဝႃႈမၼ်းၵႂႃႇလႄႇတဝ်ႈတူၺ်းမၼ်းတရေး ဝဵင်းမၼ်းတရေးၼႆသေလႄႈ မၢၼ်ႈလႅၼ်ၵိၼ်မၼ်း ပိူၼ်ႈလႅၼ်ၵိၼ်မၼ်း ပေႃးၼႆ ၶိုၼ်းပွၵ်ႈမႃး ပေႃးၼႆ လႆႈဝၢင်းလႅတ်း ၵူၼ်းၵေႃႉၼၼ်ႉ လႆႈဝၢင်းလႅတ်းယူႇယဝ်ႉဝႃႈၼေႃႈ။ ၵွပ်ႈၼၼ်လႄႈ လူႇ ၸႃႇမႃႇသၢၼ်း လူႇမႃႇမၢၼ်ႈၼႆ မၢၼ်ႈၶဝ်ၸပ်းလင်ၵႃႇဝႆႉၸိူင်ႉၼၼ်။ မၢၼ်ႈၶဝ်ၵေႃႈ ၼင်ႇၵၼ် ၶဝ်ယင်းၵျွၵ်ႉယင်းၵူဝ်ၵၼ်လူး၊ ၶဝ်ယင်းၸပ်းလင်ၵႃႇဝႆႉၼႃႇ ၸႃႇမႃႇသၢၼ်း လူႇမႃႇမၢၼ်ႈၼႆ။ ၵွပ်ႈၼၼ်လႄႈ လွင်ႈၵဝ်းၵၼ်ၼႆႉတႄႉ မိူင်းႁဝ်းတႄႉၵေႃႈ ဢမ်ႇပေႃးပဵၼ်။ မိူင်းပိူၼ်ႈၼႆႉ ၶႃႈပႆႇငၢႆႈ ဝၢင်းၵေႃႈသမ်ႉမီး ၸွမ်း လူတ်ႉသၢႆ လူတ်ႉလႅၼ်ႈလႅင်းၵႃး ၸိူဝ်းၼၼ်ႉ ပေႃးၶိုၼ်ႈၶီႇဢဝ် ဢၼ်ၵူၼ်းၼမ်ၼမ်ၼၼ်ႉၼႃႇ ပေႃးယိပ်းတူၺ်းၸွမ်းၽႃ ပေႃးၵႂႃႇယိပ်းဢၼ်ပိူၼ်ႈသဝႆ မႆႉတၢၼ်း လဵၵ်းတၢၼ်း ၸိူဝ်းၼၼ်ႉၼႆ ငွၵ်ႈတူၺ်းၸွမ်းၽႃ ပိူၼ်ႈတႅမ်ႈဝႆႉဢႃႈ ၶႃႈပႆႇၼႆႉ ၵတိပြုပႃႇ ၼႆ တႅမ်ႈဝႆႉၸွမ်းၽႃၵႃး ၸိူဝ်းၼၼ်ႉ။ ၶႃႈပႆႇၼႆႉ ဝၢင်းပွင်ႇသင် ၶႃႈၼႆႉပဵၼ်ဢႅဝ် ဢႅင်ႈ၊ ပႆႇၼႆႉပဵၼ်ပုမ်၊ ၼႆႉၼႆႉ ပွင်ႇဝႃႈၸူၵ်း။ ပိူၼ်ႈၸၢင်ႈၸူၵ်းပုမ် ၸူၵ်းဢႅင်ႈ ၸူၵ်းထူင်ႁဝ်းဢႃႈ။ ပုမ်ႁဝ်းၸူၵ်းၶဝ်ဢႃႈ တၢင်းၼႂ်းၼႆႉၵေႃႈ ဢမ်ႇၸႂ်ႈ ဢမ်ႇၸၢင်ႈၸူၵ်းဢဝ်လႄႈ ၸူၵ်းဢဝ်ထူင်ႁဝ်း ၸူၵ်းဢဝ် ဢၼ်ငိုၼ်းၶမ်း ဢၼ်မီးၼႂ်းထူင်ႁဝ်းၸိူဝ်းၼၼ်ႉ။ ၶဝ်မေႃႁဵတ်းၼႃႇၼႃႇ မိုဝ်းၶဝ်ၼႆႉ သႂ်ႇဝႆႉမိတ်ႈထႃႁူဝ်လဵၵ်ႉလဵၵ်ႉၽၢႆႇၽၢႆႇ ပေႃးတႅင်ႈၶဝ်ၵႂႃႇပဵၼ် မိူၼ်ၼင်ႇၵိမ်းႁႆး ပွင်ႇၶဝ်ၵႂႃႇယဝ်ႉၶိုၼ်း မိူၼ်ၸိူင်ႉၵိမ်းႁႆး ၶိုၼ်းယိပ်းဢွၵ်ႇမႃး ငိုၼ်းႁဝ်း ဢဝ်ၵႂႃႇ ႁဝ်းဢမ်ႇႁူႉတူဝ်။ ပေႃးႁဝ်းၵုမ်ႇၶီႇၵႃး ယွပ်ႇယွၼ်း ယွပ်ႇယွၼ်း ဢဝ်ၵႂႃႇ ထူင်ပွင်ႇ ထူင်ပွင်ႇ ၽိုၵ်းႁႃလူင်းၵႃး ႁႃသိုဝ်ႉၵိၼ် ႁဵတ်းႁႃထူင်ဢဝ်ၵေႃႈပွင်ႇဢဝ်ၼႃႇ ထူင်ဢဝ်ၵေႃႈပွင်ႇဢဝ်မႃး ယႃႇပေဢဝ်ၵေႃႈဢမ်ႇႁၼ်ဢဝ်ဢေးၼႃႇ ၼႆၼေႃႈ။ ၵႂႃႇသုၵ်ႉၼႂ်းသႅင်ႇပိူၼ်ႈဢဝ်ၼႃႇ ၵမ်းၼႆႉ မႃးၼမ်တူၺ်းၼႃႇ ႁႃး တေဢဝ်တေႃးတႃးဝႆႉ ၼႆၼႃႇ။ ၵူၼ်းဝၢၼ်ႈၼွၵ်ႈၵၼ်ၼႆႉ ၶဝ်ဢမ်ႇပေႃးလႅတ်းပေႃးသႅဝ်း ၼႆၼေႃႈ။ ၺႃႇၸႃႉလိင်ႇၸႃႉမႃး ၽိတ်းမႄႈၼႆၵေႃႈ ၶဝ်ၵေႃႈလႅၼ်ၵိၼ်ၵဝ်းၵိၼ်ႁဵဝ်ႈၼႃႇ လႅၼ်ၵိၼ်ၵဝ်းၵိၼ်ငၢႆႈတႄႉဢႃႈ ၵူၼ်းမိူင်းၼွၵ်ႈႁဝ်းၼႆႉၵေႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၵူၼ်းမိူင်းၼၼ်ႉတႄႉ ၶဝ်ဢမ်ႇပေႃးၵူဝ်မုသႃႇလူး ဢမ်ႇၵူဝ်ၵေႃႈ ဢၼ်ၵႂႃႇၵွင်မိူင်းလၢႆးတႄႉ မၼ်းၶႂ်ႈၼမ်ၼႃႇ ဢေႃႈၵႃႈၼေႃႈ။ ၵွပ်ႈၼၼ်လႄႈ ၸိူဝ်းႁဝ်းႁႃးတင်းသဵင်ႈၼႆႉတႄႉၵေႃႈ ၼႆႉၵေႃႈ ယႃႇပေႁႂ်ႈပဵၼ်ၸိူင်ႉၼၼ်ၼႆ ႁဝ်းလၢတ်ႈၼႄလွင်ႈပိူင်တႅၵ်ႈမၼ်းၸိူဝ်းၼႆႉ။ ၵမ်းၼႆႉ သုရႃႇမေႇရယႃႇၼႆႉ မိူဝ်ႈၶမ်ႈဝႃးၵေႃႈ ႁဝ်းလၢတ်ႈၼႄၵႂႃႇပႃးလွင်ႈၼႆႉ။ ၵူၺ်းၵႃႈ မိူဝ်ႈၼႆႉလၢတ်ႈၼႄထႅင်ႈ။ မိူဝ်ႈၶမ်ႈဝႃး မီးၵူၼ်းထဝ်ႈလၢႆၵူႈလူး၊ ၵူၼ်းထဝ်ႈတႄႉ ၵမ်ႈၽွင်ႈၵေႃႈ ပဵၼ်ၵူၼ်းမဝ်းသေႇ၊ ၵမ်ႈၽွင်ႈၵေႃႈ ပဵၼ်ၵူၼ်းမဝ်းပေႇၼၼ်ႉၼႃႇၼေႃႈ။ ၵမ်ႈၽွင်ႈၵေႃႈ မဝ်းဢၢႆႈပေႇယဝ်ႉ ပႅတ်ႈယဝ်ႉ၊ ၵမ်ႈၽွင်ႈၵေႃႈ မဝ်းသေႇ မဝ်းတႃႇသေႇၵေႃႈ ဢမ်ႇၸၢင်ႈဝႃႈၼႃႇ။ ၵမ်ႈၽွင်ႈမဝ်းသေႇ ၵမ်ႈၽွင်ႈမဝ်းပေႇၼႆ ပေႃးဝႃႈပွင်ႇၸႂ်တြႃးတႄႉၵေႃႈ ပႅတ်ႈၵႂႃႇ ၼၼ်ႉလီဢေႃႈၼႃႇ။ ႁဝ်းၵေႃႈ ဢႃႇယုယႂ်ႇမႃး ထဝ်ႈမႃး ၼွၼ်းၵၢၼ်ႇၼွၼ်းၵျွင်း မီးသိၼ်မီးထမ်း လုၵ်ႈလၢၼ်မႃးၵၼ်ႇတေႃး ဢွၵ်ႇဝႃႇဢွၵ်ႇၵၢမ်ႇ လိူၼ်ႁႃႈ ၼႆၵေႃႈ ႁဝ်းလူဝ်ႇၶိုၼ်းပွင်ႇၶိုၼ်း ၼိူဝ်တူၼ်တူဝ်ႁဝ်း လူဝ်ႇမူၼ်ႉမႄးတူဝ်ႁဝ်းၸႂ်ႁဝ်း။ ႁဝ်းပဵၼ်ၵူၼ်းၼႆႉ ယႂ်ႇမႃးၵူႈမိူဝ်ႈၵူႈဝၼ်းၼႆႉ ၼႆႉတႃႇပဵၼ်တႃႇၵူၼ်းထဝ်ႈ ႁဝ်းလူဝ်ႇလႆႈပေႉၸႂ်ႁေ ပေႉဝၢင်းပႅတ်ႈလွင်ႈၵၢၼ်ဢမ်ႇလီ မဵဝ်းဢမ်ႇလီၵိၼ်လီႁဵတ်း ၼေႃႈ။ ၵမ်းၼႆႉ တႃႇၵူၼ်းၼုမ်ႇ တႃႇၵူၼ်းၼုမ်ႇႁဝ်းၼႆႉၵေႃႈ မိူဝ်ႈၼႆႉ ႁဝ်းတေလၢတ်ႈၼႄ သုရႃႇမေႇရယႃႇ ဝႃႈၼႆဢေႃႈ။ ဢၼ်ႁဝ်းၵႆႉဢဝ်ႁိူဝ်းႁဝ်းပွင်ႇၼႆႉ ပဵၼ်ဢၼ်ၼႆႉယဝ်ႉ ၵူၼ်းၼုမ်ႇတင်းသဵင်ႈတင်းလၢႆ။ ႁိူဝ်းဢၼ်ၼႆႉ မၼ်းၵႆႉပွင်ႇတႄႉတႄႉ။ သုရႃႇ ၵိၼ်လဝ်ႈ ဝႃႈၼႆၼႃႇ၊ ၵိၼ်လဝ်ႈ ၵိၼ်ယႃႈ ၵိၼ်ယႃႈၽိၼ်ႇ ၵိၼ်ယႃႈမႃႉ ၸိူဝ်းၼႆႉ မၼ်းၶဝ်ႈပႃးၼႂ်းသုရႃႇသဵင်ႈသဵင်ႈ။ ၵူၺ်းၵႃႈ လဝ်ႈဢၼ်ဝႃႈၼႆႉ ပိူၼ်ႈႁဵတ်းမႃး တႃႇၵူၼ်းၵိၼ်ယဝ်ႉၼႆ ၸႂ်ႈယူႇ၊ တႃႇၵူၼ်းၵိၼ်ဝႃႈၼႆသေ ၸႂ်ႈယူႇ။ ၵမ်ႈၽွင်ႈၼႆႉ မေႃၵိၼ်ပဵၼ်ႁႅင်း မေႃၵိၼ်ယွင်ၵႅင်း ဝႃႈမၼ်းမႃးပဵၼ်တီႈၼႆႈ။ ဢၼ်ပိူၼ်ႈမေႃၵိၼ်ၼၼ်ႉ မိူၼ်ၼင်ႇၶႄႇၶဝ်ၵိၼ်လဝ်ႈ၊ ၵူၼ်းလူင်ၶဝ် မိူင်းၼိုင်ႈမိူင်းၼိုင်ႈ ပိူၼ်ႈၵိၼ်လဝ်ႈ ဝႃႈၼၼ်တႄႉ ပိူၼ်ႈတေႃႇတေၵိၼ်ၼိုင်ႈၵွၵ်းၵႅဝ်ႈလဵၵ်ႉလဵၵ်ႉၵူၺ်းၼႆႉ၊ ၵွၵ်းၵႅဝ်ႈလဵၵ်ႉလဵၵ်ႉ တၢင်းၼႃႈမၼ်းမီးမွၵ်ႈႁၵ်းၼိုင်ႈၵူၺ်း မွၵ်ႈဢၼ်ၼၼ်ႉၵူၺ်း ပိူၼ်ႈၵိၼ်ၼႃႇ၊ ပိူၼ်ႈၵိၼ်မဝ်းလူး၊ ပိူၼ်ႈၵိၼ်ၼႆႉ ႁႂ်ႈမၼ်းၶၢမ်ႇၵတ်းလႆႈ ပိူၼ်ႈၵိၼ်ႁႂ်ႈၼိူဝ်ႉၼင်ၶွင်ႇၵႂႃႇ မွၵ်ႈဢၼ်ၼၼ်ႉၵူၺ်း။ ပေႃးၵိၼ်ယဝ်ႉၵေႃႈ ပိူၼ်ႈၵိၼ်ၽၵ်းၵပ်းမၼ်းၼမ်ၼမ် မွၵ်ႈဢၼ်ၼၼ်ႉၵူၺ်း။ ၵူၼ်းမိူင်းႁဝ်းၼႆႉ သမ်ႉၸႂ်ႈၸိူင်ႉၼၼ် တၢပ်ႈပဵၼ်ၼိုင်ႈတဝ်ႈသွင်တဝ်ႈ ဢလူဝ်ႇ ၵွၵ်းၼိုင်ႈယဝ်ႉၵွၵ်းၼိုင်ႈ ဢဝ်ထႅင်ႈၼႃႇ သြႃႇၵေႃႈ ႁဵတ်းၼႆၵႂႃႇမေႃႈ။ မိူင်းတႆးၼႆႉ မႂ်ႇသုင်ၵမ်းၼႆႉၵႂႃႇ မႂ်ႇသုင်ၵမ်းၼႆႉၼႆႉ မႂ်ႇသုင်ၵမ်းလႂ် မႂ်ႇသုင်ဢႃႈ ဢဝ်ထႅင်ႈ ဢဝ်ၵွၵ်းလေႃႇၵၼ် ၵွၵ်းယႃႉ ႁၢမ်း သဵင်ႈဢႃႈတဝ်ႈ ၼဵပ်ႈယႃႈ မၼ်းမီးထႅင်ႈတဝ်ႈ ဢဝ်မႃးထႅင်ႈဢႃႈ ဝႃႈထႅင်ႈၼႆၵႂႃႇ ၼႆ ၵမ်ႈၽွင်ႈသမ်ႉဝႃႈ ၽၵ်းၵပ်းမီးမႃး မၼ်းလူဝ်ႇၽၵ်းၵပ်း ဢထိၵပဵၼ်ၼႆ ၽၵ်းၵပ်း တေၵႂႃႇမိူဝ်းၵိၼ်တီႈႁိူၼ်းဢဝ်မႃး ႁဵတ်းၼႆဝႃႈ ဝတ်ႉၼိုင်ႈတဝ်ႈသွင်တဝ်ႈ ပေႃးဝတ်ႉၼမ်ၼႃလႃး ၼႂ်းႁွင်ႈၵမ်းၼႆႉ ႁွင်ႈမိုဝ်းသၢင်ၵႂႃႇသၢင်ၶိုၼ်း ၽႃၽိူဝ်းၵၼ်ၵႂႃႇ ၽႃၽိူဝ်းၵၼ်ၶိုၼ်း ၵမ်ႈၽွင်ႈပေႃးလႆႈဢဝ်ၵူၼ်းလွၼ်ႉဢဝ်ၼႃႇ ဢဝ်ၶူဝ်းဢီႈသင်ၵေႃႈ ဢမ်ႇႁူႉၼႃႇ။ ၼႃႇလီႇမီးၵေႃႈ ႁူင်ႈတူၵ်း ငိုၼ်းသႂ်ႇထူင် ႁူင်ႈတူၵ်း ဢီႈသိုင်ႈဢီႈသၢင်ႈ မႃးၸွမ်းႁူဝ်ၸွမ်းႁိူၵ်ႈၶွင်ၶဝ်ၵေႃႈမႆႈ ၵေႃႈပဵၼ်ၵူၼ်းသီႇၶႃ ၵႂႃႇလူမ်ႉပလေႃႉ ႁဵတ်းၼႆ ႁႂ်ႈပိူၼ်ႈၸၼ် ၵႂႃႇၽွၵ်ႈသိူင်လုၵ်ႈ လူမ်ႉပလေႃႉဢွၵ်ႇမႃး ၽုၺ်ႇလွၼ်ႉၵိူၼ်ႇၵေႃႈ ၽုၺ်ႇဢဝ်ၵမ်းလွၼ်ႉလွၼ်ႉ ဢမ်ႇလႆႈဢဝ် လူမ်ႉႁဵတ်းၼႆၵေႃႈ ပေႃးပဵၼ်ဢၼ်မႃး ၼႃႇ မၼ်းပဵၼ်ၸိူင်ႉႁိုဝ် လုၵ်ႈလၢင်းၼႃႈမေးႁဝ်းႁၼ်ႁဝ်းၼႆၵေႃႈ တေႁူမ်ၸူမ်း ပိူၼ်ႈႁပ်ႉတွၼ်ႈႁဝ်းႁႃႉ ဢမ်ႇၸႂ်ႈယဝ်ႉ တေႁပ်ႉႁူမ်ၸူမ်းတွၼ်ႈယူႇၼေႃႈ။ ပေႃးပဵၼ်ၼၢင်းယိင်းမေးလီဝႃႈတႄႉ ပေႃးပဵၼ်မေးမိူၼ်ၵၼ်ၼႆၵေႃႈ ဢမ်ႇၸၢင်ႈဝႃႈၵေႃႈ ပေႃးပဵၼ်ၵိုတ်းလိုတ်းလႄႈၵိုင်ႇလိုင်ႇ မၼ်းတိုၼ်းၵိုင်ႇၵၼ်မႃး ၵိုင်ႇလိုင်ႇလႄႈၵိုတ်းလိုတ်း မၼ်းတိုၼ်းၵိုတ်းၵၼ်ၵႂႃႇၼႆတႄႉၵေႃႈ ဢမ်ႇၸၢင်ႈဝႃႈ။ ၸိူင်ႉၼၼ်တႄႉ လုၵ်ႈလၢင်းၼၢင်းမေးႁဝ်း တႃႇတေပေႃးႁပ်ႉတွၼ်ႈႁဝ်းဝႃႈ ႁူမ်ၸူမ်းတွၼ်ႈႁဝ်းတႄႉ တေဢမ်ႇမီးလႆႈယဝ်ႉ ပေႃးပဵၼ်ၸိူင်ႉၼၼ်ၼႃႇ။ ၵွပ်ႈၼၼ်လႄႈ ဢၼ်ႁဝ်းၵိၼ်လဝ်ႈမဝ်းၵႂႃႇမွၵ်ႈဢၼ်ၼၼ်ႉၼႆႉ မၼ်းတိူဝ်ႉႁႃငၢႆႈ တိူဝ်ႉၸႂ် တိူဝ်ႉၸႂ်ၼၢင်းမေးႁဝ်း တိူဝ်ႉၸႂ်ပေႃႈႁဝ်းမႄႈႁဝ်း တိူဝ်ႉၵၢၼ်ပၢၼ်ပၢႆးမၢၵ်ႈမီးႁဝ်း တိူဝ်ႉမႃးပၢႆးယူႇလီႁဝ်း တိူဝ်ႉၼႂ်းတူဝ်ၼႂ်းၸႂ်ႁဝ်းမႃး ၼႃႇ။ ၵွပ်ႈပိူဝ်ႈႁဝ်းၵိၼ်ၼမ်ပေႃးၼႃႇလူး မၼ်းမႆႈယဝ်ႉၼႃႇ ၼႂ်းတူဝ်ၼႆႉ။ ပေႃးဝႃႈၼႂ်းတူဝ်ႁဝ်းၼႆႉမႆႈမႃးယဝ်ႉၼႆ ၵမ်းၼႆႉမၼ်းပဵၼ်မႃးႁႃၼႆ ယေႃးၵႃႇတေၸွႆးမႃးၼေႃႈ။ ယေႃးၵႃႇၸွႆးမႃးၼႆႉ ပဵၼ်သင် ယေႃးၵႃႇၼိူဝ်ႉလိူင်ဝႃႈ ၼိူဝ်ႉလိူင် မၼ်းၵေႃႈဝႃႈ ဢတဝႃႇယေႃးၵႃႇၼေႃႈ ဢတဝႃႇယေႃးၵႃႇ ဢတဝႃႇယေႃးၵႃႇၼႆႉ ၼိူဝ်ႉလိူင် ၵဵင်းငဵင်း ၵဵင်းငဵင်းၼႆႉၵေႃႈ မိူၼ်ၼင်ႇ မႅင်းသၢႆးၵိၼ်ယိူဝ်ႈၶၢဝ်းၼႆႉ ႁဝ်းၸဝ်ႈဝႃႈၼၼ်ႉ မႅင်းသၢႆးၵိၼ်ယိူဝ်ႈလိူင် ၵဵင်းငဵင်း ၵဵင်းငဵင်းမႃးၼႃႇ။ ၵမ်းၼႆႉ ပွတ်ႇႁဝ်းၵေႃႈတေလၢၼ်ႇမႃး သႆႈႁဝ်းၵေႃႈတေလၢၼ်ႇမႃး မၢၵ်ႇႁူဝ်ၸႂ်ၵေႃႈ တွတ်ႇမၢၼ်ႇမႃး တေမႆႈတေလၢၼ်ႇမႃး ႁဵတ်းၼႆ ဢဝ်ပဵၼ်တတ်းလၢၼ်ႇ ပွတ်ႇလၢၼ်ႇ သႆႈလၢၼ်ႇ ၼႂ်းတူဝ်ၼႂ်းၸႂ်ႁေ ၵမ်းၼႆႉ တေပဵၼ်ၵူၼ်းၵႂ်ႈလဝ်ႈၼေႃႈ ပဵၼ်ၵူၼ်းၵႂ်ႈလဝ်ႈ ၵႂ်ႈယွမ်ႁဵဝ်ႇႁဵဝ်ႇႁဵဝ်ႇ တိၼ်မိုဝ်းသၼ်ႇတိၼ် တိၼ်လၢတ်ႈၵႂၢမ်းၵေႃႈ ၶႂ်ႈၶႅင်ၶႅင်ဝႆႉ သူပ်းၵၢင်ႈၼႆႉၵေႃႈ ဢမ်ႇၶႂ်ႈပဵင်းဢၼ်လဵဝ် ၶႂ်ႈလဝ်ႈလဝ်ႈလဵဝ်လဵဝ်ဝႆႉ ပေႃးၵိၼ်ယႃႈမႃႉၶိုၼ်းၼႃႇၼေႃႈ သူပ်းပေႃးလႆႈမိတ်ႈဢႃႈ မိတ်ႈၶိုၼ်းၼႃႇ ၵမ်ႈၽွင်ႈ ပေႃးဢမ်ႇလႆႈၵိၼ် ၵူၼ်းၵိၼ်ယႃႈမႃႉ ၶႃႈၵဵင်းႁူႉၼႃႇ ပေႃးဢမ်ႇလႆႈၵိၼ် သူပ်းပေႃးလႆႈမိတ်ႈဢႃႈ မိတ်ႈၶိုၼ်းၼႃႇဝႃႈ ၵူၼ်းၵိၼ်ယႃႈ ၵူၼ်းၵိၼ်လဝ်ႈ ဢၼ်ၼႆႉ မၼ်းတိုၼ်းႁူႉ ၶႃႈၵဵင်းတူၺ်း ၵူၼ်းၵိၼ်လဝ်ႈၼႆႉၵေႃႈ ပေႃးဝႃႈမၼ်းလႆႈၵိၼ် ဢူၵ်းၸဵပ်း ၵေႃႈမႆႈပဵၼ်ၼႆမႃး တိၼ်သၼ်ႇမိုဝ်းသၼ်ႇမႆႈၼႆႉ ပေႃးလႆႈၵိၼ်ၼႆၵေႃႈ ပဵၼ်တိၼ်ပဵၼ်မိုဝ်း ပေႃးဢမ်ႇလႆႈၵိၼ်ၵေႃႈ သုၵ်ႉသုၵ်ႉမေႃးမေႃး မိူၼ်ၵူၼ်းၵိၼ်ယႃႈၼၼ်ႉၼႃႇ။ ၵူၼ်းၵိၼ်ယႃႈလမ်ၼၼ်ႉ ၵူႈပွၵ်ႈ ပေႃးဢမ်ႇလႆႈၵိၼ်ၼႆတႄႉ မေႃးၽႂ်မႃးယူႇၸမ်မၼ်း ဢမ်ႇလႆႈၼႃႇ။ ပေႃးလႆႈၵိၼ် ပေႃးၼႆတႄႉ ၶႂ်ႈဢပုမ်ႇၼႄလုၵ်ႈဢွၼ်ႇ ႁဵတ်းၼႆလူင်ၼႃႇ ၸႂ်ႈမႆႈ။ ဢၼ်လူင်မႃးၼႆႉ လုၵ်ႈဢဝ်လၢၼ်ၶဝ် မႃး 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 ၵဝ်ၶႂ်ႈၼႄဢပုမ်ႇသူ ႁဵတ်းၼႆၵေႃႈ သူယႃႉထွတ်ႈ ထွတ်ႈတႄႉ ၽူၼ်တူၵ်းသိၵ်ႉသိၵ်ႉ ႁႂ်ႈမႅၼ်ႈၼႃႇ။ ၼမ်ႉၼဵင်ႈၶူမ်ႇတမ်း ယူႇယူႇ ၼမ်ႉၼဵင်ႈၶူမ်ႇ လိုပ်ႈၼႄ မႂ်း မိူဝ်ႈပၢၼ်ၼၼ်ႉၼႆႉ ႁဵတ်းၼႆႁိုဝ် ပၢၼ်ၼၼ်ႉ ဢလွင်းဢယႃႇပိူၼ်ႈ ႁဵတ်းၼႆ ႁဵတ်းၼႆ မႂ်းၼႆႉ ၶဝ်ယႃႉၼၼ်ႉမႃး ဢလွင်းႁဵတ်းႁၢင်ႈဝူဝ်းဢွၼ်ႇ ႁၢင်ႈၵႂၢႆးဢွၼ်ႇ ပႃႈလုၵ်ႈဢွၼ်ႇၼႆႉ လုၵ်ႈဢွၼ်ႇပႂ်ႉ ႁဵတ်းၼၼ်ၼႃႇ။ ဢၼ်ၶိင်းႁဝ်းပူႇႁဝ်း ၵူႈပွၵ်ႈႁဵတ်းၼၼ် ပူႇႁဝ်းၵိၼ်ယႃႈ ပူႇလႆႈၵေႃႉဝႃႈၼႃႇ။ ၶိင်းႁဝ်းၵေႃႈဝတ်ႉယႃႈၼႃႇ ၵူႈပွၵ်ႈဢႆႈ ၶိင်းသႂ်ႁဝ်းၼႆႉ ႁၼ်လီၼႃႇ လုၵ်ႈႁဝ်းပဵၼ်လုၵ်ႈပဵၼ်လၢၼ်ၼႃႇ ယူႇယူႇဢဝ်ဢယႃႈမႃးၽူႇပၼ်ႁဝ်းႁေ ၸင်ႇၶႂ်ႈႁွမ်မႆႈၵေႃႈ ဢယႃႈၶဝ်ၵေႃႈ မၢင်ပွၵ်ႈၼႃႇ ဢယႃႈမႃးၽူႇပၼ်ႁဝ်း ႁဵတ်းၼႆဢေႃႈ။ ၼၼ်ႉမၼ်းပဵၼ်ၵၢၼ်သမထၶဝ် ၵူႈပွၵ်ႈႁဵတ်းမႃး ၵၢၼ်သမထၵူၼ်းၵူႈပွၵ်ႈဢၼ်ၼၼ်ႉၼႃႇ။ ပေႃးမၼ်းပဵၼ်ဢၼ်မႃးၼႆႉ မၼ်းငၢႆႈငၢႆႈဢေႃႈ။ ၵူၺ်းၵႃႈ ယႃႈလမ်ၼႆႉတႄႉ မၼ်းၼၢင်းၶႅၼ်းၼႆႉ ယႃႈၽိၼ်ႇယႃႈမႃႉ မၼ်းပေႃးၶူပ်း မၼ်းၸွႆႈဢဝ်လွႆးလွႆး မၼ်းပဵၼ်ၸိူင်ႉၼၼ်ၵူၺ်းဢႃႈ။ ယႃႈၽိၼ်ႇယႃႈမႃႉၼႆႉ ၶူပ်းဝႆႉၼႃႇ ၼႃႇ လဝ်ႈၸိူဝ်းၼႆႉၵေႃႈ မၼ်းႁၢဝ်ႈႁႅင်းၼႃႇ ပေႃးၸွႆႈၵႂႃႇတိၵ်းတိၵ်းတႄႉ ဢမ်ႇလႆႈ။ ၵွပ်ႈၼၼ်လႄႈ ဢီႈသင်ဝႃႈ ပေႃးၸွႆႈမႃး မၼ်းလီမိူၼ်ၼင်ႇ ၸွႆႈသင်ဝႃႈ တိုၼ်းလီလူး ၸွႆႈသၢဝ်ၵေႃႈ မၼ်းမႃးလီ ပေႃးၸွႆႈသၢဝ်ၼႆၶဝ် လူဝ်ႇၼွၼ်းပေႃးဢမ်ႇလႆႈလႃႇ ဝႃႈၼႆ ၶဝ်ပွင်ၸွႆႈသၢဝ် တေဢမ်ႇယၢမ်ႈၸွႆႈသင်ၵေႃႈလႄႈ ၶဝ်ပွင်ၼွၼ်းပေႃးဢမ်ႇလႆႈဝႃႈ ၸႂ်ႁႂ်ႈၼမ်ႉတႃတူၵ်း ၼင်ႈတြႃးၵေႃႈ ႁၼ်ၼႂ်းၸႂ် ႁၼ်ဢဝ်ဢီႈၼၼ်ႉဢီႈၼၼ်ႉၼႃႇ ၶူင်းၼိုင်ႈၸိူင်ႉၼႆ သိၼ်ၼိုင်ႈၸိူင်ႉၼႆ တီႈတၢင်းမုၼ်ၸိူင်ႉၼႆ ႁၼ်ၼႂ်းတႃၼၼ်ႉၼႃႇ။ တၵႃႇၶဝ်ယၢမ်ႈတူၺ်း ယၢမ်ႈႁေႃး ၸၢင်ႈပဵၼ်မၢၵ်ႇပဵၼ်သၢဝ် ယၢမ်ႈႁေႃးၸိူင်း မၢၵ်ႇ တၢင်းႁၵ်ႉမၢၵ်ႇၵႅမ်ႈၶွင်ႇ ဝႃႈၼၼ် ယၢမ်ႈႁေႃး ဢမ်ႇၸႂ်ႈႁႃႉ။ ဢၼ်ႁႅင်းသိူဝ်ၶႅင် ၸဝ်ႈသုၶမ်း တၢင်ႉယၢၼ်းတႅမ်ႈဢွၵ်ႇမႃး တၢင်းႁၵ်ႉမၢၵ်ႇၵႅမ်ႈၶွင်ႇ ဝႃႈၼၼ်ၼႃႇ။ ႁၵ်ႉၵၼ်ၼႃႇ ဢႃႇလႃႇသေ ပေႃႈမႄႈသမ်ႉပၼ်ဢဝ်ၵၼ်ၼၼ်ႉၼႃႇ။ ပေႃႈမႄႈသွင်ၽၢၵ်ႇၼႆႉ ပၼ်ဢဝ်ၵၼ်ႁႂ်ႈလႄႈ ထိုင်တီႈၵမ်းလိုၼ်းမႃး မိူဝ်းယူႇၼႂ်းလုၵ်ႈႁႂ်ႈၶတ်းသေႃးပႅတ်ႈ ၼေႃႈ တေႃႇၵေႃႉတေႃႇၵေႃႉ ၵူၼ်းၸၢႆးၵေႃႈႁဵတ်းၼၼ် ၼၢင်းယိင်းၵေႃႈႁဵတ်းၼၼ်ၼႃႇ ပၼ်ထူပ်းၵၼ်ဢဝ်ၼႆ ၶတ်းသေႃးပႅတ်ႈယဝ်ႉ။ ၶဝ်ႈဢမ်ႇၵိၼ် ၼမ်ႉဢမ်ႇၵိၼ် ပျႃးသၼ်ႇတႃႉတေႃႇပေႃႈမႄႈယဝ်ႉ ၵမ်းၼႆႉၼႃႇ။ ဢမ်ႇၵိၼ် ၶဝ်ႈၵေႃႈဢမ်ႇၶၢမ်ႇၵိၼ် ၼမ်ႉၵေႃႈဢမ်ႇၶၢမ်ႇၵိၼ် ၵၼ်ႉပႅတ်ႈၼႆၼႃႇ။ တၢင်းႁၵ်ႉႁႂ်ႈဝႃႈပဵၼ်ၼၼ်ႉ ငၢႆႈငၢႆႈၼၼ်ႉၼႃႇ။ မိူၼ်ၸိူင်ႉဝႃႈ မႄႈသူႇႁဵတ်းၵႂၢမ်းဝႆႉၼႃႇ ဢၶိတ်ႉၵေႃႇၼႆႉၵထႃးတေ ၵေႃႇၼႆႉၵထႃးတေၼႆ ဢၶိတ်ႉၵေႃႇၼႆႉၵထႃးတေ တၢင်းႁၵ်ႉဝႃႈၼႆ မိူၼ်ၼင်ႇ ဢဝ်ယၢင်ၵေႃႇမႃးတိတ်းၸပ်းဝႆႉဝႃႈ။ မၼ်းငၢႆႈတႄႉၵေႃႈ ပေႃးဢဝ်ယၢင်ၵေႃႇတိတ်းၸပ်းတီႈဝႆႉၼႆ ပေႃးဢဝ်ၵႂႃႇၵွၵ်းၼႆ မၼ်းတီႈႁဝ်းၼၼ်ႉ မၼ်းတေၶၢတ်ႇ မၼ်းတေလႅဝ် မၼ်းတေၼုၵ်ႉဝႆႉတီႈၼၼ်ႈသေ ဢမ်ႇဢီးယဝ်ႉၼႃႇ။ ၸင်ႇဝႃႈ ၵူၼ်းယိင်းၵူၼ်းၸၢႆးႁၵ်ႉၵၼ်ၼႆႉ ပေႃးဝႃႈၸၼ်ငၢင်ႉၽၢၵ်ႇၵၼ်ပႅတ်ႈမႃးၼႆၵေႃႈ ၶဝ်ၼႆႉ မၢၵ်ႇႁူဝ်ၸႂ်ၶဝ်ၼႆႉ မိူၼ်ၸိူင်ႉဝႃႈ မၢင်ႇၽၢၵ်ႇၶွင်ၶဝ်ၼႃႇ။ ၸိူင်ႉၼႆ မၼ်းၸွႆႈႁၢင်ႈ ၸွႆႈတၢင်းႁၵ်ႉ မဝ်းတၢင်းႁၵ်ႉဢႃႈ ပိူၼ်ႈႁွင်ႉၼႆၼၼ်ႉ။ ၵူၼ်းၼႆႉၵေႃႈ ပေႃးၸွႆႈလဝ်ႈၵႂႃႇမိူၼ်ၼၼ်ၼႃႇၵေႃႈ ပေႃးတိုတ်ႉပႅတ်ႈလဝ်ႈမႃးၼႆၵေႃႈ တေတၢႆဢႃႈ ၵမ်ႈၽွင်ႈၼႆႉၼႃႇ။ ယႃႈမႃႉၼႆႉ ပေႃးၸွႆႈမႃးၼႆၵေႃႈ ပေႃးတိုတ်ႉပႅတ်ႈၼႆၵေႃႈ တၢႆဢႃႈ။ မီးၼႃႇၼႄႇ သရၵမၼ်း ဢမ်ႇၶႂ်ႈႁေႃးၼမ်ဢိတ်းၵၼ်ၼေႃႈ ၽူႈႁွင်ႉၽႂ်မၼ်းၼႃႇ။ ဢၼ်တိုတ်ႉယႃႈမႃႉႁႂ်ႈတၢႆၵႂႃႇပဵၼ်ၽႂ် မီးဢေႃႈ ၼေႃႈ။ ဢၼ်တိုတ်ႉလဝ်ႈႁႂ်ႈတၢႆၵႂႃႇပဵၼ်ၽႂ် မီးဢေႃႈ တိုတ်ႉလႆႈၼႃႇ။ ပေႃးတိုတ်းၵေႃႈ တိုတ်းပႃးသၢၵ်ႈၶဝ်။ ၸင်ႇဝႃႈ ၵမ်ႈၽွင်ႈ မၼ်းၸၢင်ႈတိုတ်းလႄႈ ပွႆႇမူထူမႃထႃၵႂႃႇယဝ်ႉ ၸၢတ်ႈပၢၼ်ၶဝ် မၼ်းၸၢင်ႈႁိုဝ်ယဝ်ႉ မၼ်းၸၢင်ႈမူတ်းမႄးပၼ်ၶဝ်ၼႆ။ သင်ဝႃႈ ၶဝ်ပွင်ႇၸႂ်တြႃး ဢၼ်ၽြႃးပဵၼ်ၸဝ်ႈႁေႃးမႃး ယူႇတီႈတူၼ်တူဝ်ၶဝ် ပေႉၸႂ်ႁႂ်ႈတိုတ်းၵႂႃႇ တိုတ်းၵႂႃႇတႄႉလႆႈဢႃႈၼႃႇ။ ၵူၺ်းၵႃႈ လၢႆးတိုတ်းႁဝ်းၼႆႉ သမ်ႉဢမ်ႇမီးပိၺ်ႇၺႃႇလူး၊ တႆးႁဝ်းၼင်ႇၵၼ် တိုတ်းၵၼ်ၼႆႉ မၼ်းပဵၼ်လၢႆးတၢႆၵူၺ်းၼႃႇ။ တိုတ်းပၼ်ၵိၼ်ၶႄႇဢိတ်းၼႆႉ မဵဝ်းတၢႆဢေႃႈ မဵဝ်းၼၼ်ႉၼေႃႈ။ မၼ်းလၢႆးတိုတ်းၼႆႉ ပိူၼ်ႈတေႁဵတ်းၼၼ်လူး။ ပိူၼ်ႈမီးၼႃႇ ႁွင်ႈတိုတ်းလဝ်ႈ ႁွင်ႈတိုတ်းယႃႈ ပိူၼ်ႈမီး။ လၢႆးမီးမၼ်းပဵၼ်ႁိုဝ်ၼႆ ပိူၼ်ႈဢဝ်တၢင်းၵိၼ် ဢၼ်တေပဵၼ်ဢဵၼ်ပဵၼ်ႁႅင်း မႃးပၼ်ၶဝ်ၵိၼ်။ ၵူၺ်းၵႃႈ ၵူၼ်းၵေႃႉၼႆႉ မၼ်းမၵ်ႉယႃႈမႃႉၼႆလႄႈ တီႈတႅၵ်ႈမၼ်း။ ၼိုင်ႈဝၼ်းၼႆႉ မၼ်းယၢမ်ႈၵိၼ်လၢႆလုင်း၊ မၼ်းယၢမ်ႈၵိၼ်ယူႇႁႃႈလုင်းၼႆလႄႈ ပေႃးႁဝ်းဢဝ်မၼ်းမႃးၼႆ ႁဝ်းမိူဝ်ႈတႄႇၸႂ်ႉ ႁဝ်းပၼ်ၵိၼ်သီႇလုင်း။ ပေႃးပၼ်ၵိၼ်သီႇလုင်းဢႃႈၼႆ ယူႇယူႇယွမ်းပၼ်ထႅင်ႈ ပၼ်ၵိၼ်သၢမ်လုင်း။ ယူႇယူႇမႃး ႁိုင်မႃး ယွမ်းပၼ်ထႅင်ႈ သွင်လုင်း၊ ႁိုင်မႃးထႅင်ႈဢိတ်း ယွမ်းပၼ် ၼိုင်ႈလုင်း၊ ယွမ်းမႃးထႅင်ႈဢိတ်း ၽၢၵ်ႇၼိုင်ႈ၊ သႂ်ႇသႂ်ႇမႃးပၼ်ၶိတ်ႇၼိုင်ႈ၊ သႂ်ႇသႂ်ႇမႃးပၼ်ဢိတ်းၼိုင်ႈ ႁဵတ်းၼႆ။ သမ်ႉဢဝ်တၢင်းႁူႉတၢင်းႁၼ် ပပ်ႉလိၵ်ႈဝႃႈ မႃးပၼ်မၼ်းတူၺ်း၊ သမ်ႉဢဝ်ငဝ်းတူင်ႉဢၼ်လီတူၺ်း ဢၼ်လီၶဝ်ႈၸႂ်မႃးပၼ်တူၺ်း၊ သမ်ႉဢဝ်တၢင်းၵိၼ်တၢင်းယမ်ႉ ဢၼ်ပဵၼ်ႁႅင်းမႃးပၼ်မၼ်း ႁဵတ်းၼႆလႄႈ မႃးပျေႃႇမႃးမူၼ်ႈပၼ်မၼ်း လီလီ ႁႂ်ႈမၼ်းလိုမ်းပႅတ်ႈ လွင်ႈယႃႈမႃႉမၼ်း။ ပိူၼ်ႈႁဵတ်းလၢႆးပိူၼ်ႈတိုတ်းလႆႈ ပိူၼ်ႈႁဵတ်းၼႆၼႃႇ။ ၵူၼ်းမိူင်းႁဝ်း သမ်ႉႁူႉဢဝ်ၶင်ဝႆႉ ပၼ်ၵိၼ် တိုၼ်းပၼ်ၵိၼ်ဢိတ်းမႃး။ ဝၢႆးမႃး လူမ်းၽႆးသႂ် ႁိုဝ်မီးႁဝ်းယဝ်ႉၼႃႇ ပေႃးပၼ်ၵိၼ်ဢိတ်းၵေႃႈ သၼ်ႇသၼ်ႇ တူင်ႉယၢပ်ႇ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  ပႆတၢႆၵႂႃႇယဝ်ႉ။ ၶွင်လၢႆးတိုတ်းတႆး ပဵၼ်မဵဝ်းၼၼ်ႉၼႆလူး။ ၸိူင်ႉၼၼ်ၼႆ မၼ်းလႆႈ။ ၵူၼ်းတိုတ်းလဝ်ႈ ၸိူင်ႉၼၼ်ဢေႃႈ မၼ်းယၢမ်ႈၵိၼ်ၼိုင်ႈတဝ်ႈ ၼိုင်ႈဝၼ်းၼႆႉ ပၼ်ၵိၼ်ၼႆႉ တႃႇဝၼ်းလဵဝ်တဝ်ႈ။ ၵူၺ်းၵႃႈ ထႅင်ႈဝၼ်းၼႆႉ ယွမ်းဢိတ်း ယွမ်းၵႂႃႇ ယွမ်းၵႂႃႇ ယွမ်းၵႂႃႇၼၼ်ႉၼႃႇ။ မၢင်ဝၼ်းၼႃႇ ပၼ်သုတ်းဢဝ်ဢၢႆၼႃႇ လၢႆၵေႃႉလၢႆဢဝ်ၼၼ်ႉၼႃႇၼႃႇ။ ထႅင်ႈဝၼ်းၼႆႉၵေႃႈ ဢဝ်တၢင်ႇမဵဝ်းမႃးပၼ်ၵိၼ်ၼႆႉ တိုတ်းၵႂႃႇ တိုတ်းၵႂႃႇၵမ်းဢိတ်းၼႆႉ လၢႆးပိူၼ်ႈတိုတ်းလႆႈ ပိူၼ်ႈလႆႈ ပဵၼ်ၵူၼ်းလီမႃး လၢႆးပိူၼ်ႈတိုတ်းၼႆႉ ပိူၼ်ႈမီးပိၺ်ႇၺႃႇ မေႃတိုတ်းလူး။ ၵူၼ်းမိူင်းႁဝ်းၼႆႉ မီးပိၺ်ႇၺႃႇ တိုတ်းၵၼ်ၼႆႉ တၢႆတႄႉ။ သင်ဝႃႈ ၼၢင်းယိင်းၶဝ်ၼႆႉၵေႃႈ ၵမ်ႈၽွင်ႈ မေႃတိုတ်းလုၵ်ႈ တၢႆၼၼ်ႉၼႃႇ မီးပိၺ်ႇၺႃႇၼႃႇ ၶႂ်ႈတိုတ်းလုၵ်ႈ မေႃတိုတ်း ဢမ်ႇႁူႉလၢႆးမၼ်း မီးပိၺ်ႇၺႃႇလႄႈ ဢမ်ႇၵႂႃႇၸူးႁူင်းယႃ တိုတ်းဢဝ်ၵူၺ်း တၢႆတင်းမႄႈတင်းလုၵ်ႈ တိုတ်းတႄႉယဝ်ႉဝႃႈ ၼၼ်ႉၵေႃႈ မၼ်းလၢႆၼႃႇ။ မၼ်းမီးပိၺ်ႇၺႃႇ မၼ်းယၢပ်ႇတႄႉတႄႉ။ သင်ဝႃႈ ပိူၼ်ႈႁဵတ်းမႃး လိၵ်ႈလၢႆးပၢႆၵမ် ၵူႈမဵဝ်းမဵဝ်းၼႆႉ ပေႃးႁဝ်းမီးပိၺ်ႇၺႃႇၼႆ တူၺ်းဢဝ်ၼႂ်းလိၵ်ႈၼႂ်းလၢႆးသေ ႁဵတ်းသၢင်ႈၵႂႃႇၵူၺ်း ႁဝ်းၵေႃႈ မၼ်းပွင်ႇၸႂ်။ မိူၼ်ၸိူင်ႉဝႃႈ လၢႆးႁုင်ၶဝ်ႈႁုင်ၽၵ်းၵေႃႈ ပိူၼ်ႈႁဵတ်းမႃး၊ လၢႆးႁုင်ၽၵ်းၵၢတ်ႇၵႅင်တီႈ လၢႆးႁဵတ်းၽၵ်း ပၵ်းၵႅင်တီႈ ပိူၼ်ႈႁဵတ်းမႃး မီးပပ်ႉမႃး မိူဝ်ႈလဵဝ်ၼႆႉၼႃႇ။ ပေႃးႁဝ်းမေႃႁုင်တူၺ်းၼႂ်းပပ်ႉၼႆႉ ႁဵတ်းဢီႈသင်သေမႃး၊ ပေႃးႁဝ်းမေႃႁဵတ်း ႁဝ်းတူၺ်းၼႂ်းပပ်ႉၼႆႉ ႁဵတ်းၼႆ ပေႃးမေႃလိၵ်ႈၼႆႉ မၼ်းၵျႃႉတႄႉၵျႃႉဝႃႈ။ သင်ဝႃႈလိၵ်ႈဝႃႈၼႆႉ မၼ်းငၢႆႈၼႆ။ ၼႆႉ ၵူၼ်းမိူင်းႁဝ်းၼႆႉ ၵႆႉဢဝ်ယႃႉ ႁိူဝ်းၸဝ်ႈၵဝ်ႇၵႂၢင်ႈဝၢင်း ပဵၼ်ဢၼ်ၼႆႉၼႃႇ သုလႃႇ။ လွင်ႈၸိူဝ်းၼႆႉၵေႃႈ ၵူၺ်းၵႃႈ ၸိူဝ်းဢၼ်မီးႁိၼ်ႉမၼ်းၼႃႇဢလႃးၼႆႉ သင်ဝႃႈယိူၼ်ႉလႆႈတႄႉလီ ယိူၼ်ႉလႆႈၼႆၵေႃႈ ယွမ်းပၼ်ၼႆဢိတ်းၼိုင်ႈၼေႃႈ။ ဢၼ်ၼႆႉတႄႉ ၽြႃးပဵၼ်ၸဝ်ႈဝႃႈတႄႉၵေႃႈ ယႃႇပေႁႂ်ႈလႆႈၵိၼ်ၼႆ ၽြႃးပဵၼ်ၸဝ်ႈႁေႃးမႃး။ ၵူၺ်းၵႃႈ ႁဝ်းၼႆႉ မၼ်းလႆႈၸပ်းဢဝ်လူင်မေႃး ပေႃးဢမ်ႇၵိၼ်ၵေႃႈတၢႆ ႁဝ်းၼႆႉ ၸၢႆးႁိုဝ်လူးၼႆၵေႃႈ ႁဝ်းလူဝ်ႇမေႃပွင်ႇၸႂ် ယိူၼ်ႉၵႂႃႇ ယိူၼ်ႉၵႂႃႇ ႁဵတ်းၵႂႃႇ ယႃႇႁႂ်ႈမၼ်းတုမ်ႉတိူဝ်ႉပၢႆးယူႇလီႁဝ်း ယႃႇႁႂ်ႈမၼ်းတုမ်ႉတိူဝ်ႉ လွင်ႈၼႃႈႁိူၼ်းၽိူၼ်ၵိၼ်ႁဝ်း။ ႁဝ်းပဵၼ်ၵူၼ်းမႃးၼႆႉ မွင်းၵိူဝ်းလီ ၸၢတ်ႈၼႆႉဢိၵ်ႇၸၢတ်ႈၼႃႈၼႆႉ ႁဝ်းပဵၼ်ၵူၼ်း ပဵၼ်ၽူဝ်ပဵၼ်မေး ၵဵၼ်ႇၼႃႈႁိူၼ်းၽိူၼ်ၵိၼ်ၵၼ်မႃးၼႆႉၵေႃႈ ႁႂ်ႈပေႃးမီးမဵတ်ႉတႃႇၼိူဝ်ၵၼ် ၽူဝ်မေးႁၼ်ၼႃႈၵၼ် ႁႂ်ႈယုမ်ႉတေႃႇၵၼ် ႁႂ်ႈလႆႈပူၵ်းပွင်ၵၼ် လေႃးၵလေႃးၵီႇၶိုၼ်ႈယႂ်ႇမႂ်ႇသုင် တင်းမေးတင်းလုၵ်ႈ တင်းပေႃႈတင်းမႄႈ လႆႈပျေႃႇလႆႈမူၼ်ႈ လႆႈႁႃၸီးပွႆးယေး ဢုၵ်ႉၸႃႇၶူဝ်းၶွင် ပၢႆးမၢၵ်ႈမီးၶိုၼ်ႈၸွမ်းၵၼ်ၼႆၵေႃႈ ပေႃးမီးငိုၼ်းမီးၶမ်းမႃး လႆႈၵိၼ်လႆႈလူႇ ပဵၼ်ပေႃႈသၢင်ႇမႄႈသၢင်ႇ ပေႃႈၸၢင်းမႄႈၸၢင်း လႆႈယူႇၵႂႃႇသဝ်းၵႂႃႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ႁႃလေႃးၵီႇဢုၵ်ႉၸႃႇတဵမ်ထူၼ်ႈ ပျေႃႇမူၼ်ႈသိူဝ်းၼူဝ်ၵႂႃႇသေၼႆတႄႉ ပၢၼ်ၵူၼ်းဢၼ်ႁဝ်းၼႆႉ မၼ်းပျေႃႇၵႂႃႇၸိူင်ႉၼၼ်ဢေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ၼႂ်းႁိူၼ်းႁဝ်းၼႆႉ မီးၵူၼ်း သိၼ်လုသိၼ်လႅဝ် မီးၵူၼ်းၸိူင်ႉၼႆၸိူင်ႉၼႆ ၼႆၵေႃႈ ႁဝ်းလႆႈမႆႈၸႂ်ၸွမ်း သုၵ်ႉႁူမႆႈၸႂ်ၸွမ်း မူႇတႃႇသေႇ လုၵ်ႈလၢင်းၼၢင်းမေးႁဝ်းၵေႃႈ ဢမ်ႇလႆႈမီးတၢင်းၵတ်းယဵၼ်၊ ပေႃႈႁဝ်းမႄႈႁဝ်းၵေႃႈ ဢမ်ႇမီးတၢင်းၵတ်းယဵၼ် ၼႆ ၵုမ်ႇပဵၼ်ၽေးၶဵင်ႇတေႃႇၵၼ် ဝၼ်းဝၼ်းၶိုၼ်းၶိုၼ်း ပဵၼ်ၽိုၼ်းပဵၼ်ၽႆး။ ပေႃးၼႆတႄႉၵေႃႈ မၼ်းႁိုဝ်လႆႈတၢင်းၵတ်းယဵၼ်တီႈလႂ်လႃႇၼေႃႈ။ ၵွပ်ႈၼၼ်လႄႈ မွၵ်ႇပၢၼ်ၵူၼ်း ပၢၼ်ၵူၼ်းဝႃႈၼၼ်ႉ ႁႂ်ႈမၼ်းပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼႆႉ ႁဝ်းတႄႉ ႁဝ်းၸွၼ်ႈၸူမ်းၸိူင်ႉၼၼ်တႄႉတႄႉ။ ပေႃးႁၼ်ၼႃႈႁိူၼ်းၽိူၼ်ၵိၼ်ပိူၼ်ႈ ယုင်ႈယုင်ႈယၢင်ႈယၢင်ႈၼႆ ႁဝ်းဢမ်ႇၶႂ်ႈႁၼ် ပဵၼ်မႄႈႁၢင်ႉဝႃႈ ပေႃႈႁၢင်ႉဝႃႈ ပဵၼ်မႄႈမၢႆႈဝႃႈ ပေႃႈမၢႆႈဝႃႈ ၼႆဢႃႈ။ ၵမ်ႈၽွင်ႈ ႁဝ်းၵေႃႈထၢမ်ၶဝ်ဢႃႈၼေႃႈ၊ မႄႈႁၢင်ႉမၼ်းၼမ်ၼႃႇၼႃႇဝႃႈ၊ တီႈယူႇတီႈသဝ်း မၢင်တီႈပဵၼ်မႄႈႁၢင်ႉ ႁွပ်ႈဢမ်ႇမူတ်းဢႃႈ မႄႈမၢႆႈၸိူဝ်းၼႆႉ။ ဢႃႈ ယၢင်ႇ မႄႈႁၢင်ႉၵေႃႉၼၼ်ႉ တုၵ်ႉလဝ်ႈဢႃႈၼၼ်ႉၼႃႇ၊ တုၵ်ႉမီးလုၵ်ႈၵေႃႉသွင်ၵေႃႉ ဢမ်ႇဢဝ်ၼႃႇ ဢမ်ႇတေၼႃႈႁိူၼ်းၽိူၼ်ၵိၼ်ထႅင်ႈဢႃႈ။ မႄႈမၢႆႈၵေႃႉၼၼ်ႉၼႆႉၵေႃႈ တင်းတိုၵ်ႉလဝ်ႈႁၢင်ႈလီယူႇၼၼ်ႉ ဢမ်ႇတေၼႃႈႁိူၼ်းၽိူၼ်ၵိၼ်ထႅင်ႈလႃႈ။ ႁဝ်းယဝ်ႉၶဝ်မႃးပွၵ်ႈ ဢလူဝ်း မၼ်းၸႃႉတေၵိုၵ်းၽႃၶႃႈၸဝ်ႈ၊ ယႃႇဝႃႈမႄႈႁၢင်ႉမႄႈမၢႆၸိူင်ႉႁဝ်းဢႃႈ၊ သၢဝ်ယင်းႁႃၽူဝ်ယၢပ်ႇၶႃႈၸဝ်ႈ ဝႃႈၼႆႁႅင်းလူး။ ၸိူင်ႉၸဝ်ႈၶဝ်သမ်ႉ ထၢၵ်ႈလူင်းၵျွင်းလူင်ၼႆႉ သမ်ႉမႃးယိုဝ်းယၢပ်ႇဢဝ်ၶဝ်ၼေႃႈ။ ဢေႃႈ ၸၢင်ႈႁိုဝ်ၶဝ်ၼႃႇ။ ၸၢင်ႈႁိုဝ်ဝႃႈ ၶဝ်ၵေႃႈဝႃႈ ၶဝ်ၵေႃႈဝႃႈၶဝ် ၶဝ်ၵေႃႈဝႃႈၶဝ်ၼၼ်ႉၼႃႇ။ ၸိူင်ႉၼႆ ႁဝ်းၸၢမ်းတူၺ်းၵၼ်ၵႃႈ ယုၵ်ႉတူၺ်းၼမ်ႉၽၵ်းၵၢတ်ႇ ႁၢတ်ႇတူၺ်းၼမ်ႉၽၵ်းသူမ်ႈ ဝႃႈၼၼ်ၼႃႇၼေႃႈ။ ႁဝ်းႁၢတ်ႇၵႂႃႇတူၺ်းၸိူင်ႉၼၼ် ၶဝ်တေႁၢတ်ႇမႃးၸိူင်ႉႁိုဝ်ၼႆ ဝႃႈၸိူင်ႉၼၼ်ၵူၺ်းၵေႃႈ ၵဝ်းၵၼ်တႄႉ ဢမ်ႇၸႂ်ႈမဵဝ်းၼၼ်ႉတႄႉၼႃႇ။ ထၢမ်ၵၼ်တူၺ်းၵေႃႈ ႁဝ်းဝႃႈ ၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၵႂႃႇၼႆ။ ၵွပ်ႈပိူဝ်ႈႁဝ်းဢဝ်သိၼ်လူႉသိၼ်လႅဝ်ၼႃႇလႃႈလႄႈ တႄႉဝႃႈ ၼႃႈၵၢၼ်တႃၵျွင်း ၼႃႈႁိူၼ်းပိူၼ်ႈၵိၼ် ၼႃႈဝၢၼ်ႈတႃၼႃးႁဝ်း ဢမ်ႇႁိူင်းဢမ်ႇပိူင်းသႂ် ဝႃႈၼၼ် မၼ်းပဵၼ်မဵဝ်းၼၼ်ႉၼႆ။ ႁဝ်းပဵၼ်ၵူၼ်းၵႂႃႇၶၢဝ်းတၢင်းသမ်ႇသရႃႇၼႆႉ ၼႆႉပဵၼ်ႁိူဝ်းႁဝ်းယဝ်ႉ သိၼ်သီႇလႁဝ်းၼႆႉ ယႃႇပေႁႂ်ႈမၼ်းလူႉမၼ်းလႅဝ်ပူၼ်ႉၼႃႇ ဝႃႈၼၼ်တႄႉ လူဝ်ႇလႆႈၽၢင်ႉတူဝ်ၽၢင်ႉၸႂ်ၵၼ်ၵႂႃႇၽွင်ႈၼေႃႈ။ ၼႆႉမိူၼ်ၼင်ႇႁိူဝ်းႁဝ်းဢႃႈ သိၼ်သီႇလ။ ၵမ်းၼႆႉ ၽႃႇဝၼႃႇ ဝႃႈၼႆသမ်ႉ ပဵၼ်မႆႉလၢမ်ႈၵၢၵ်ႇၽၢႆးႁဝ်း ဝႃႈၼႆ။ တႃႇၼ ႁေႃၶဝ်ႈၸဝ်ႈၽၵ်းၵေႃႈမီးယဝ်ႉ ၸႂ်ႈႁႃႉ၊ သီႇလ ႁိူဝ်းၵေႃႈမီးယဝ်ႉ ႁဝ်းၶီႇၼိူဝ်ႁိူဝ်းဝႆႉယဝ်ႉၼႆ၊ ႁေႃၶဝ်ႈၵေႃႈပႃးယဝ်ႉၼႆ။ ၵူၺ်းၵႃႈ မီးႁိူဝ်းလၢႆလၢႆ မီးႁေႃၶဝ်ႈလၢႆလၢႆ ၵူၺ်းႁိူဝ်းၼၼ်ႉ မၼ်းတေၵႂႃႇၵူၺ်းႁႃႉ ဢမ်ႇၸႂ်ႈ။ ဢၼ်ႁဝ်းၶဝ်ႈ ၶဝ်ႈၽႅဝ်ၼၼ်ႉၼႆႉ ပေႃးဢမ်ႇမီးမႆႉလၢမ်ႈၵၢၵ်ႇၽၢႆးမၼ်းၼႆ မၼ်းတေဢမ်ႇႁွတ်ႈလႆႈ။ မိူၼ်ၼင်ႇၵူၼ်းၶီႇႁိူဝ်းၶီႇပေႉၼႆႉၼႃႇ ႁဝ်းၶၢမ်ႈပႅတ်ႈၼမ်ႉမၼ်းတၢင်ႇၼႆၵေႃႈ ႁူႉလူး။ ပေႃးဢဝ်ႁိူဝ်းဢဝ်ပေႉၵႂႃႇတႃႈတူၺ်း ပေႃးႁဝ်းဢမ်ႇၶတ်း ဢမ်ႇမီးမႆႉလၢမ်ႈမႆႉၶတ်းၼႆ တေလွင်ႈၵႂႃႇတႄႉတႄႉ ၵႂႃႇပွင်ႇၼမ်ႉပွၼ် ၵမ်းၵႂႃႇလေႃႇၸွမ်းမၢၵ်ႇႁိၼ်မၢၵ်ႇၽႃၵေႃႈ ဢဝ်ပေႉဢဝ်ႁိူဝ်းဢဝ်ပေႉၼႆ ၸူမ်ၼမ်ႉၼႆၵေႃႈ တၢႆၵႂႃႇၵူၺ်းယဝ်ႉၼႃႇ။ ပေႃးႁဝ်းမီးမႆႉလၢမ်ႈၵၢၵ်ႇၽၢႆးမၼ်း ပေႃးၼႆၸိုင် ၵဝ်တေၶတ်းၵႂႃႇၶၢမ်ႈႁွတ်ႈၽင်ႇၽၢၵ်ႇပုၼ်ႉ တီႈၼၼ်ႈ ၼႆၵေႃႈ ႁဝ်းၶတ်းတေၶၢမ်ႈၵႂႃႇၼႆ မၼ်းတေႁွတ်ႈလႆႈယူႇဢႃႈ။ ၵွပ်ႈၼၼ်လႄႈ ၵၢၵ်ႇၽၢႆးမၼ်းၼႆႉ သမ်ႉပဵၼ်သင်လႃႇၼႆ ပဵၼ်ၽႃႇဝၼႃႇဝႃႈ။ ၵၢၼ်ၽႃႇဝၼႃႇ မိူၼ်ၼင်ႇ ပေႃႈသိၼ်မႄႈသိၼ် ၵူၼ်းထဝ်ႈၵူၼ်းၵႄႇၶဝ် လႆႈမႃးႁဵတ်းမႃးသၢင်ႈ ဢဝ်တီႈၵၢၼ်တီႈၵျွင်း ၵူႈသိၼ်ၵူႈသိၼ်ၼႆႉၼႃႇ။ လိူဝ်သေၼၼ်ႉၵေႃႈ ဢၼ်ႁဝ်းလႆႈၵႂႃႇၶဝ်ႈၵမ်ႇမထၢၼ်းတြႃးမႃး တီႈလၢင်းၶိူဝ်းဝႃႈ တီႈပၢင်လူင်ဝႃႈ တီႈလၢႆးၶႃႈဝႃႈ ၸိူဝ်းၼႆႉၼႆၵေႃႈ မၼ်းပဵၼ် ဢၼ်ႁဝ်းၵႂႃႇႁႃမႆႉလၢမ်ႈၵၢၵ်ႇၽၢႆးႁဝ်းလၢႆလၢႆၼၼ်ႉ။ တႃႇၼၵေႃႈႁဝ်းမီး သီႇလၵေႃႈႁဝ်းမီး ႁိူဝ်းၵေႃႈႁဝ်းလႆႈၶီႇယဝ်ႉ ႁေႃၶဝ်ႈၸွၵ်းၽၵ်းၵေႃႈ ၼမ်ၼမ်ၵႄႇၵႄႇၵႄႇ လႆႈႁေႃတွတ်ႇထူင်တွတ်ႇထွင်းဝႆႉယဝ်ႉ။ ၵူၺ်းၵႃႈ မႆႉလၢမ်ႈၵၢၵ်ႇၽၢႆးႁဝ်းၼႆႉ ပႆႇမီး ၼႆၵေႃႈ ဢွၼ်ၵၼ်ႁႃဝႆႉဢႃႈၼႃႇ။ ပေႃးႁဝ်းလူႉလၢႆ လူႉႁၢႆတၢႆၵႂႃႇၼႆၵေႃႈ တႃႇၼ ႁေႃၶဝ်ႈၸွၵ်းၽၵ်းၵေႃႈႁႂ်ႈမီး၊ သီႇလ ႁိူဝ်းႁဝ်းတေၶီႇၵႂႃႇၵေႃႈႁႂ်ႈမီး၊ ၽႃႇဝၼႃႇ မႆႉလၢမ်ႈၵၢၵ်ႇၽၢႆးႁဝ်း ဢၼ်ႁဝ်းၶႂ်ႈၵႂႃႇၶႂ်ႈၽႅဝ်ၼၼ်ႉၼႆၵေႃႈ သမ်ႉလူဝ်ႇလႆႈမီး။ ပေႃးႁဝ်းမီးသၢမ်ပိူင်ၼႆႉ တဵမ်ထူၼ်ႈယဝ်ႉၼႆ ဢၼ်ၵမ်းလိုၼ်းသုတ်းမႃး ႁဝ်းမုင်ႈမွင်းဝႃႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၵတ်းယဵၼ် ဢၼ်ဝႃႈၼၼ်ႉ ၸင်ႇတေၵႂႃႇႁွတ်ႈလႆႈၼႆ။ ၼႆႉမၼ်းမိူၼ်ၼင်ႇ ၶၢဝ်းတၢင်းၼေႃႈ ၵၢၼ်လီလႄႈ ၶၢဝ်းတၢင်းၼႆႉၵေႃႈ ႁူဝ်ၶေႃႈတြႃးႁဝ်း ၵၢၼ်လီၼႆႉပဵၼ်တႃႇၼ တႃႇၼပဵၼ်ႁေႃၶဝ်ႈၸွၵ်းၽၵ်း သီႇလပဵၼ်ႁိူဝ်းႁဝ်း ၽႃႇဝၼႃႇၼႆႉပဵၼ်မႆႉလၢမ်ႈၵၢၵ်ႇၽၢႆးႁဝ်းၼႆ ၶၢဝ်းတၢင်းဝႃႈၼၼ်ႉတႄႉ ပဵၼ်သမ်ႇသရႃႇမိူဝ်းၼႃႈၼႆ။ ၵွပ်ႈၼၼ်လႄႈ ၵၢၼ်လီလႄႈ တင်းၶၢဝ်းတၢင်းသမ်ႇသရႃႇၼႆႉ ထုၵ်ႇလီဢိင်ပိုင်ႈၵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ မိူဝ်ႈၼႆႉဝၼ်းၼႆႉ ႁဝ်းၸဝ်ႈလႆႈဢဝ်မႃးတေႃႇတႆႇၶႆႈၼႄၽႄပၼ် တၢမ်တီႈပီႈၼွင်ႉၸဝ်ႈတႃႇၼ ၸဝ်ႈဝေႇယႃႇဝဵတ်ႉၸဝ်ႈၶဝ် တင်းသဵင်ႈတင်းလၢႆ လႆႈႁူႉလႆႈႁၼ်ယဝ်ႉၼေႃႈ။ ထမ်ႇမတြႃးၸဝ်ႈၼႆႉၵေႃႈ လီပဵင်းပေႃးၵိုတ်းလိုဝ်ႈယဝ်ႉၼႆလႄႈ ႁေႃးမႃးၵေႃႈ ၶၢဝ်းယၢမ်းၼႃႇယိူင်းၸမ်ၸမ်ယဝ်ႉၼႆ ၵမ်းၼႆႉ ႁဝ်းယွၼ်းသူးပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝဵတ်ႉၸဝ်ႈၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီမီးငိုၼ်း ဢႃႇယုယၢဝ်းယိုၼ်း ႁၢင်ႈၽၢင်မၼ်းၼႆ ႁဝ်းၸဝ်ႈတေဢဝ်လင်ႇၵႃႇ ၵပ်းယႃႇသေလႄႈ လူပ်းလင်ပၢႆတြႃးႁဝ်းၵႂႃႇတီႈၼႆႈၵွၼ်ႇ။ သင်ဝႃႈ မိူဝ်ႈၼႆႉဝၼ်းၼႆႉ မီးမႃးၸဝ်ႈတႃႇၼ ဝၢၼ်ႈပၼ်တၢင်ၼမ်ႉငိုၼ်း တိုၼ်းၽွမ်ႉၵၼ်ယဝ်ႉသေၶႃႈ ၸင်ႇလႆႈမႃးႁၢင်ႈႁႅၼ်းပွင်ပဵၼ်ပၢင်ပွႆး သတ်ႉထႃႇၸႃႇၵ ၵႃႇလၼႂ်းဝႃႇတပီၼႆႉ ဝႆႉႁႂ်ႈႁဵတ်းပဵၼ်ၵၢၼ်တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ လေႃႇလူၺ်ႈတြီသုၶ တွင်ႈတႃႇၸႂ်ၽႂ် သဵမ်ယႂ်ႇသဵမ်လဵၵ်ႉ ၵူတ်းဝႄႈၵူမ်ႈၽုၼ်ႇ ၶႂၢင်ဝႆႉၶေႃးၵုၼ်ႇၼိပ်ႉပၢၼ်ႇ မွင်းပူၼ်ႉၽေးယၢၼ်တုၵ်ႉၶ သင်ႇသႃႇရထူင်ထဵဝ်ႈ လိမ်ၵဵဝ်ႇၸၼ်တိုၼ်းၽႂ် ၶဝ်ႈၼႂ်းထွင်ႇ မႆႈႁုပ်ႈလွင်ႈ ပေႃးမဝ်မီးတီႈသုတ်းသွမ်ႇ သူဝ်းၵႃႈယုၵ်ႉၼမ် သိင်ႇသေႃးသၽေႃး ပႂ်ႉပႆမူၺ်ႉ တၵ်းၵျုင်ႇတူၺ်း ဢမ်ႇၵၢတ်ႇ ႁႂ်ႈတူၵ်းလၢတ်ႈႁႃ တီႈမၼ်းငိင်ႇ သိင်ႇသိင်ႇသိင်ႇ ဝဵင်းသတၢင်းၼၼ်ႉ ၶၢင်ႁွမ်ၼၼ်ႉလႄႈ ၵူၺ်းၵႃႈ ၸွႆႈလူလႃး သုင်သၢၼ် ၵိင်ႇပၢၼ်မျႃးပွင် ဢွင်ႈၼႂ်းမိူင်းၵူၼ်း လူၺ်ႈၼႂ်းမိူင်းၽီၼႆႉ လီၵႂႃႇလီလႆႈသေ ၼႂ်းၵႃႇလသမႃႇတိ ၸိရတွင်း ပဵၼ်ၼၢင်းၵေႃႈ လႆႈပဵၼ်ၼၢင်းမီးမုၼ် ပဵၼ်ၶုၼ်ၵေႃႈ ႁႂ်ႈလႆႈပဵၼ်ၶုၼ်ၽုင်မျႃး ၶၢဝ်ႇငၢဝ်းၼၼ်ႉ ၸႃႉႁွမ်ၼူ ဢၼ်ဝႃႈ ၽီၶူဝ်ၵူၼ်းသွမ်း ယုပ်ႈယုပ်ႈယွမ်းယွမ်းသေၼၼ်ႉ ႁႂ်ႈမၼ်းယၢၼ်ယၢတ်ႇၽၢတ်ႇၵႂႃႇ သၵ်ႉၵျဝႃႇရ မိုၼ်ႇသႅၼ်ၽေႃး မၵ ယၵ်ႉၶု တၵ်ႉၶၼ ဢႃႇၶႃႇ မဵဝ်းယွႃႇ ပတ်ႉလႄႇ ၵၼေႇ ၵဢိူင်ႇ ၵသဵင်ႇ ၵတိူင်း ၵမိူင်း ၸိုင်ႈတႆး ႁႂ်ႈမၼ်းၽူင်းဝႆၵႂႃႇၵႆတသဵင်ႈသဵင်ႈ ၵဵင်ႈပၢင်သွင်ႇသိူဝ်း ႁူမ်သိူဝ်း တီႈဝၢၼ်ႈတီႈၼႃး ႁူမ်ပႃးတီႈႁိူၼ်းတီႈယေး တီႈတူဝ်တီႈၸႂ် ႁႂ်ႈသႂ်သိုၼ်းသၢၼ်း ယိူင်းပၢၼ်မွၵ်ႇမူဝ်းၵီႈ ယၢၼ်လွတ်ႈမၼ်း ၶိူင်ႈၽေး ဢရေႇၵမ်ႇလမ် သမ်ႉဢဝ်မီးၼၼ်ႉတႃႉ။ သင်ဝႃႈလီၵေႃႈ လႆႈလီတၢင်ႇလီ ပဵၼ်ၽီၵေႃႈလူၼ်ႉ ပဵၼ်ၵူၼ်းၵေႃႈၵႄႈ တၢင်းၼႆႉၵႆတူဝ် ႁူဝ်မေႃလမ်မၼ်း ၽယႂ်ႇၼႂ်းၵၢင် သၢင်ႈပၢင်ပိူင် လိူင်ႈမိူင်းၶမ်းၶုၼ်ၶိတ်ႉသေ ႁႅင်းၵႄႈ ၸဵတ်းတူဝ်ပၢႆပီ ၽုင်မီးမိူၼ်ၵုၼ်မၢင်ၵျၢမ်း ၵူၼ်းဢၢမ်းဝႆႉၼႆဝႃႈ ၵူၼ်းဢၢမ်းဢၼ်သၢႆသမႆ ထူဝ်းတွင်း ႁၼ်တၢင်းတင်းမိူဝ်း ဝဵင်းသိုၵ်းႁႃႈၶၢၼ် သေႃးလၢၼ်ႇငၢင်ႈ ဢီးသေမၼ်းလူမ် ႁွတ်ႈၼႃႈယၢမ်းဢတွင်း ၸဝ်ႈမႃးပွင်ႇၼႂ်တႂ်ႈလမ်ၶူမ်ၽူၺ် ၵမ်းၵေႃႈၼေႃႈလီၼုမ်ႇ သေမယိင်းလေႃးၸႃႉ သေမသႂ်ႇလေႃးၼၢင်း ပႃႇၸၢင်ႈပေႃႈလုင်း ၵႃႈသိုဝ်ႈၽူႈမႃးလႆႈထွမ်ႇလႆႈတူင်ႇ လႆႈလူႇလႆႈတၢၼ်း မိူဝ်ႈယၢမ်းလဵဝ် ၽွမ်ႉဢၼ်တႅပ်းလၢၼ်ႇ ၽၵ်းၽၼ်းပႅတ်ႈ ၶိူဝ်းၸိူဝ်းယႂ်ႇၼဵဝ် သွမ်းၸဝ်ႈၵႂႃႇမႃး ၼိပ်ႉပၢၼ်ႇပိၵ်ႈမၼ်ႈသုင် ၵူၺ်းၵႃႈ ၵျႃႉၽြႃးပဵၼ်ၸဝ်ႈ ပႆႇပေႃႇၵွင်ႈ သေႃးပႆႇႁူၼ် ပွႆးမူၼ်ႈပႆႇတႅၵ်ႇ ၽူင်းၶႅၵ်ႇယၢင်ႇလဵၵ်ႉၼႆႉ ႁႂ်ႈလႆႈပွင်ႇဝဵၵ်ႈၵုသူဝ်ႇ လေႃးလွႆး ဢႃႇယု ဝၼ်ႇၼ သုၶ ပလ ပရိၽႃႇၼ ယသ ၵိတ်ႉတိ သီႇရိ တေႇၸမ်ႇ ဢမ်ႇၶျေႃး ႁႂ်ႈလႆႈႁဵတ်းၵေႃႉၵူၼ်းၵျေႃႇ ပွင်ၽေႃႇၵူၼ်းမျၢတ်ႈ ႁႂ်ႈလႆႈႁဵတ်းၵေႃႉသူႇတေႃႇ ပွင်ၽေႃႇသူႇမျၢတ်ႈ တီႈတီႈလႆႈလၢတ်ႈၼၼ်ႉ ၸင်ႇႁႂ်ႈလႆႈလၢတ်ႈ မဝ်ႇတတ်းမဝ်ႇမီး မဝ်ႇႁူႉၸူးၼၼ်ႉ ႁႂ်ႈလႆႈယၢၼ်ယၢတ်ႇၽၢတ်ႇပႅတ်ႈသဵင်ႈသဵင်ႈ ႁႂ်ႈလႆႈယိင်ႈတဵင်ႈသိူဝ်ပျေႃႇ ပွင်ၵေႃႇသပုင်ႇၺႃႇယႂ်ႇၶိုၼ်ႈ ဢမ်ႇတိုၼ်းမီးၺၢၼ်ႇပိင်ႇၺႃႇ ႁၼ်တြႃးလူင်လႅဝ်လႅင်း ပဵင်းႁၵ်ႉသိၼ်ထမ်း လမ်ၵုသူဝ်ႇ ပွင်ႇသုင်ၶိုၼ်ႈယွႆႈယွႆႈ သၢင်ႇသၢင်ႇၵေႇၵေႇ လွတ်ႈငၢၼ်းယေး မိူၼ်ယိူင်ႈမၼ်းၼမ်ႉသႅင်သူၺ်ႇ ၽႂ်လႅၼ်ႈၵေႃႈ ယိူင်ႈပဵင်းမႃး ဝႃႈလီတူၺ်း ဝႃႈလီတူၺ်း ဝႃႈၼႆတႃႉ။ သင်ဝႃႈ မိူဝ်ႈလႂ်ထိုင်ၶိင်ႇ ဢလိၼ်ႇ သီႇသိင်ႇ ထွတ်ႈၶွင် မၼ်းဢွင်ႇ ဢႃႇပျႃႇ မႁႃႇပုတ်ႉထင်ႇၵုလ သူဢၼ်လႆႈၸိုဝ်ႈဝႃႈ လိမိတ်ႉတေႇယ လူင်ၶႂႃႉပိူင် ၽိုတ်ႇၼဵၼ်ႈၽိုတ်ႇတႂႃႇလႃႇ သၸ်ႉၸႃႇလႄႈလီ မိူဝ်ႈၸဝ်ႈၶဝ်ၸိုဝ်ႈဝႃႈ ၵေႇတုမႃႇတီႇ၊ ပေႃႈၸဝ်ႈလႆႈၸိုဝ်ႈဝႃႈ သုပျႃႇမႃႇ၊ မႄႈၸဝ်ႈလႆႈၸိုဝ်ႈဝႃႈ ပျႃႇမႃႇၼဝတီႇ၊ မႄႈၼၢင်းၸဝ်ႈၶဝ်ၸိုဝ်ႈဝႃႈ သၼ်ႇတမုၵ်ႉၶီႇ၊ လုၵ်ႈၸၢႆးၸဝ်ႈၶဝ်ၸိုဝ်ႈဝႃႈ ပျႃႇမႃႇဝမ်ႇသႃႇ။ တုၵ်ႉၵရၸရိယႃႇ 7 ဝၼ်း ၺႃးတၼ်းပွင်ႉႁိူဝ်ႈ မႅၼ်ႈမိူဝ်ႈမွၵ်ႇၼူႉၵူႉၵူင် ၽိူဝ်ႇၵူင်ၵမ်ႉၵေႃႈ ၼွၼ်းဢဝ်ယွတ်ႈၼုမ်ႇသုမ်ႇသင် ယၢင်ႈလႆတီႈလႆႈသေတူဝ် ပႃႉႁူဝ်ၼႃႇလီႇ 14 တႅင်ႇ တိုတ်ႉၸွင်ႇၸိူၵ်ႈႁိူဝ်း သႃႇပဝ်ႇတွင်ႇ ပုၵ်ႉၵႁူဝ်ၵုၼ် မႃးလဵင်ႉဢိင်သၼ်ႇ မျွၵ်ႉလၼ်ႇထူဝ်းၸၼ်ႇ တုမ်ႉလၼ်ႇႁူၼ်ထူဝ်းထိပ်ႇ ၽွင်းၼမ်းၼွင်လူႇၼၼ်ႉ ၵမ်းၼၼ်ႉ ၸင်ႇႁႂ်ႈၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသႃႇၶဝ် တင်းသိူဝ်းတင်းသုင် တိုတ်ႉသေၶိူဝ်းယုမ်ႇပၢၼ် ၵဵင်ႇႁဵင်ၵေႃႈ ၸဵတ်းႁဵဝ်ႈ ၸဝ်ႈၸဵဝ်းမၼၢၼ်း သင်ႇၵၢၼ်းပႂ်ႉတူဝ် ထႃႁူဝ်မူၺ်း ထုင်ႉထုင်ႉသွမ်းသွမ်း တင်းၵျၢင်ႉႁတ်းလတ်း တမ်ႇလမ်လိၼ် ငုၵ်းလဵဝ် တၶူဝ်းႁူၵ်းပိူင် ႁႂ်ႈလႆႈၶဵၼ်းမႂ်ႇ ၽႃႈလိူင်ၵၢၼ်ၶမ်း တိၼ်တမ်ဝၢင်းတၢၼ်း ငႃးၶၢၼ်းပၢင်တူႇ သိုဝ်ႈႁိုဝ်ႈလႅင်း ၵႃႈသႅင်ၵႃႈသိူင်ႇ ႁႂ်ႈလႆႈဢွၼ်ၵၼ် မိူဝ်းၽႅဝ်ၼႂ်းမိူင်း သၢမ်ၸႃႇမုၼ်လႄႈ ႁုပ်ႈလႄႈ ပိၺ်ႇၺၢၼ်ႇ ၶျွၵ်ႉတၢၼ်ႇ သၼ်ႇဝႃႇသီႇၽေႃႇ ၸဝ်ႈယဵၼ်ၵျေႃႇမိၼ် ထၢၼ်ႇပေႃးငၢႆႈ မိၼ်ပၢႆးမၼ်း မွၵ်ႈႁဵင်ႁႃႈ တႃႇၶွင်ဢွင်ႇလမ်ၶမ်း ပွႆးသမ်ႉႁွႆၽႃႇတိၼ်ၸဝ်ႈ ဢွၼ်ၶဝ်ႈမိူဝ်းမူၼ်ႈသိူဝ်း တီႈမူၺ်ဝဵင်းယၢၼ်တႃႇၶဝ်ၸဝ်ႈ တီႈဝဵင်းလႆႈၵိူတ်ႇတၢႆထဝ်ႈ တီႈဝဵင်းမွၵ်ႇၵေႃႈၵဝ်ႈ ၵူႈၼုမ်ႇၵူႈထဝ်ႈ ပုၼ်ႈတႃႇသူႇသူႇသူႇၼေႃႈ။ သႃႇထု သႃႇထု သႃႇ